ၶႃႈ။ ၶႃႈ ဢၼ်ဝႃႈ လူႇၶူဝ်းလူႇၼၼ်ႉလႄႈ မီးၶူဝ်းလူႇၶူဝ်းတၢၼ်း မိူၼ်ၼင်ႇၼမ်ႉလႄႈသင် ၶဝ်ႈသၢၼ်ၵၼ်လႄႈသင် လႄႈၵေႃႈ ဢဝ်ၶိုၼ်ႈမႃးတီႈ မႃးလူႇတီႈၸဝ်ႈၶူးဝႃးႁဝ်းၼႆႉ လႆႈၼႆၶႃႈၼေႃႈ။ ဢေႃႈ ပေႃးမႃးယဝ်ႉၼႆၵေႃႈ ၶွင်ၸင်ႇသွၼ်းၼမ်သွၼ်း ၽြႃးယုမ်ႇၸဝ်ႈသေယဝ်ႉၼႆ ၸင်ႇဝႃႈ တတ်းတႃႇၸဝ်ႈတႃႇၼ ၽြႃးၵူႈၵူၼ်းလဵဝ်ၶဝ် ၸင်ႇဝႃႈ လႆႈလူႇလႆႈတၢၼ်း 100 ဝၢတ်ႇလႄႈသင်ၼႆ ၸိူဝ်းၼႆႉၼႆၵေႃႈ တတ်းတေလႆႈမၢၵ်ႇၶွၼ်ႇပႃးလႄႈ မိူဝ်းဝႆႉ မိူဝ်းၵိၼ်ၼမ်ႉၵိၼ် မိူဝ်းတႅပ်းလႆႈ မိူဝ်းၵိၼ်ယဝ်ႉၼႆၶႃႈၼေႃႈ။ ၸင်ႇဝႃႈ လႆႈလူႇလႆႈတၢၼ်း 1,000 ဝၢတ်ႇၼႆၵေႃႈ လႆႈလူႇလႆႈတၢၼ်း 1,000 ဝၢတ်ႇၼႆ ၸဝ်ႈၸေႇတၼႃႇ ၸဝ်ႈတႃႇၼ ၸဝ်ႈၵူႈၵူၼ်းလီၵေႃႈ လႆႈၸဵမ်ဝႃႈ ၸင်ႇဝႃႈ လႆႈလူႇလႆႈတၢၼ်း 1,000 ဝၢတ်ႇ ပုၼ်ႈတႃႇတေၶၢမ်ႈၸႅင်ႈၸွႆႈထႅမ် ပုၼ်ႈတႃႇတေတၢင်ႇတီႈၵွင်းမူးႁဝ်းၶႃႈ ၼႂ်းဝၼ်းလိူၼ် 6 ၶူဝ်းၼၼ်ႉၼႆၵေႃႈ တတ်းတေလႆႈႁပ်ႉဢဝ် ဢၼ်ပဵၼ် ၸဝ်ႈၶူးဝႃး ၸဝ်ႈၶူးဝႃး ႁဝ်းလူႇၸွမ်းၵၼ်ၵွၼ်ႇ ၼင်ႇႁိုဝ်ႁဝ်းတေလႆႈဢၢပ်ႇၼမ်ႉမၢၵ်ႇၶွၼ်ႇၵၼ် ဝၼ်းၼႆႉပဵၼ်ဝၼ်းလီ ဝၼ်းၽွတ်ႈဝၼ်းမႅၼ်ႈ တႃႇၵဝ်ၶဝ် မီးၸႂ်ၽိူင်ႇထုၼ်ႈၶဝ်ႈၸႂ် တေလႆႈမႃးလူႇမႃးတၢၼ်း မႃးဝၢင်းမႃးဝႆႈ ပဵၼ်တႃႇၼၵုသူဝ်ႇတၢင်းလီ တႄႉ ဢဝ်မႅၵ်ႉတီႈၼၼ်ႈၵေႃႈလႆႈ ဢဝ်မႅၵ်ႉတီႈၼၼ်ႈၵေႃႈလႆႈ ၶဵင်ႇၵႂႃႇလႆႈလင်ၼိတ်ႉၼိုင်ႈ။ ၽႂ်လူႇၵႂႃႇတၢၼ်း ပေႃးလူႇတၢၼ်းတီႈၵွင်းမူးဝႃႈၼႆ 1,000 ဝၢတ်ႇ မႃးႁပ်ႉဢဝ်ႁႅင်းမိူၼ်ၸဝ်ႈႁဝ်းလႆႈၼိုင်ႈၸူးၼေႃႈ။ ဢၼ်ၼႆႉလူး ပေႃးလူႇတၢၼ်း 1,000 ဝၢတ်ႇၼႆၵေႃႈ တၵ်းတေလႆႈႁပ်ႉဢဝ် ဢၼ်ပဵၼ်ၶွင်တူဝ်ႁဝ်းၶႃႈ ၼိုင်ႈၸူးၼႆၶႃႈၼေႃႈ။ ပုၼ်ႈတႃႇတေမိူဝ်းၵၢင်ၸႅင်ႈ ပုၼ်ႈတႃႇတၢင်ႇတီႈၵွင်းမူးႁဝ်းၶႃႈ ၼႂ်းဝၼ်းလိူၼ် 6 ၶူဝ်းၼၼ်ႉၼႆၶႃႈ။ ဢွၵ်ႇၸၢႆးပၢၼ်း လူႇတၢၼ်း ၼၢင်းၶမ်း ပေႃးဢွၵ်ႇၸၢႆးပၢၼ်း လႆႈဢွၵ်ႇၼၢင်းၶမ်း လူႇတၢၼ်း တီႈၵွင်းမူး 1,000 ဝၢတ်ႇ ယွၼ်းသႃႇထုၶႃႈလႄႈ သႃႇထု။ မႃးဢဝ်ႁၢင်ႈမိူၼ်ၸဝ်ႈႁဝ်းၼႆႉ လုၼ်ႈလႅၵ်ႈ လႄႈ လုၼ်ႈလဵဝ် မီးယဝ်ႉၼႃႇ။ သင်ဝႃႈၵႃႈ ပေႃးၸဝ်ႈႁဝ်းလူႉႁၢႆတၢႆၵႂႃႇၼႆ မႃးႁႃၼႆ လႆႈယဝ်ႉဝႃႈ။ ဢၼ်ၼႆႉ လူႇတၢၼ်းတီႈၵွင်းမူး 1,000 ဝၢတ်ႇ ဢၢပ်ႈပၼ်ၼိုင်ႈသူႇ။ ဢေႃႈ ပေႃးလူႇတၢၼ်း 1,000 ဝၢတ်ႇၼႆၵေႃႈ တေလႆႈလုၼ်ႈလႅၵ်ႈလုၼ်ႈလႅဝ် ၼိုင်ႈသူႇၼႆၵေႃႈ တေလႆႈမိူဝ်း ပုၼ်ႈတႃႇတေတၢင်ႇတီႈၵွင်းမူးႁဝ်းၶႃႈ ၼႂ်းဝၼ်းလိူၼ် 6 ၶူဝ်းၼၼ်ႉၼႆ တီႈၶႃႈၼေႃႈ ၸင်ႇဝႃႈ ၸဝ်ႈတႃႇၼ ၸဝ်ႈၵူႈၵူၼ်းလဵဝ်ၶဝ် ၵေႃႉလႂ်ၽႂ်ၸိူဝ်းဝႃႈ ၸင်ႇဝႃႈ လႆႈလူႇလႆႈတၢၼ်း ဢၼ် 1,000 ဝၢတ်ႇၼႆၵေႃႈ တၵ်းတေလႆႈပဵၼ် ဢၼ်ပဵၼ်ၶွင်ၶူးဝႃးၶႃႈ ၼိုင်ႈဢၼ်ၼႆၵေႃႈ ပုၼ်ႈတႃႇတေမိူဝ်းတၢင်ႇတီႈၵွင်းမူးဝႆႉတီႈၼႂ်း ဝၼ်းလိူၼ် 6 ၶူဝ်းၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸဝ်ႈၸေႇတၼႃႇၶဝ် ဢၼ်လႆႈၶဝ်ႈပႅပ်ႇ ပႅပ်ႇမႃးၼႂ်း သထၢၼ်ၵွင်းမူးႁဝ်းၶႃႈ မိူဝ်ႈယၢမ်းၼၼ်ႉၼႆၵေႃႈ သုမ်းမႃးလႄႈ သုမ်းမႃးလႄႈ ဢွၼ်ၵၼ်မိူဝ်း ႁဝ်းၶႃႈ ၵေႃႈထိုင်မႃးၶၢဝ်းယၢမ်း 1 မူင်းၼႆ ႁဝ်းၶႃႈ တေဢၢပ်ႇၼမ်ႉမၢၵ်ႇၶွၼ်ႇယဝ်ႉၼႆၶႃႈၼေႃႈ။ တႃႇၵေႃႉ ၵေႃႉလႂ်လႂ် ၸင်ႇဝႃႈၵေႃႈ ဢွၼ်ၵၼ်ယူႇပၢႆးၼႆ ယႃႇပေလႅၵ်ႈမိူဝ်း ၵၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၼႆႉ 100 100 ၸႅၵ်ႇၵႂႃႇလူၺ်ႈၼႆႉ။ ၵေႃႈ ၶႂ်ႈပႆလူႇတၢၼ်း 100 100 မွၵ်ႇမႃး။ ဢေႃႈ ပေႃးလူႇတၢၼ်း 100 လႄႈသင် 200 လႄႈသင်ၼႆၵေႃႈ တေလႆႈပဵၼ် ဢွၵ်ႇၵၼ် မၢၵ်ႇၶွၼ်ႇတႃလႅဝ်ၼႆၶႃႈၼေႃႈ။ ၶႂ်ႈတေလႆႈၵေႃႈ ယုၵ်ႉမိုဝ်းမႃးၶႃႈ။ ဢဝ်ၼမ်ႉမၢၵ်ႇၶွၼ်ႇ ၸဝ်ႈႁဝ်းမူၼ်းပၼ်ႁဵပ်ႇလွႆးယဝ်ႉ။ ၽြႃးပဵၼ်ၸဝ်ႈ ဢဝ်မႅၵ်ႉတႅင်ႇတူဝ်ၵေႃႈလႆႈ မႅၵ်ႉတႅင်ႇတူဝ် တီႈတိင်ႇပွတ်းတၼေႇၼႃႇ။ လဵဝ် မႄႈဢွၵ်ႇ ၸိုဝ်ႈဝႃႈႁိုဝ်ၵေႃႈ မႄႈဢွၵ်ႇ မျၢတ်ႈဢူး။ လူႇတၢၼ်းထီး ၸႂ်ႈဢေႃႈ ၶႃႈ 1,000 ဝၢတ်ႇ ၼႆၶႃႈၼေႃႈ။ ယွၼ်းသႃႇထု မႄႈဢွၵ်ႇမႄႈဢူး လူႇတၢၼ်းထီး တွင်းမူး တႃႇ 1,000 ဝၢတ်ႇ မႃးႁပ်ႉဢဝ် ၶူဝ်းသွင်ႇၶွင်လီ ပဵၼ်ႁၢင်ႈမိူင်း တူဝ်ၸဝ်ႈၵဝ်ႇၼႆႉ။ ပီႈၸၢႆးထူးဢွင်ႇ ၼၢင်း လူႇတၢၼ်းထီး တွင်းမူး ထႅင်ႈ 1,000 ဝၢတ်ႇ ယွၼ်းသႃႇထုၸွမ်းၶႃႈၼေႃႈ။ မႃးဢဝ်ႁၢင်ႈမိူင်းၸဝ်ႈႁဝ်း မိူဝ်ႈၸဝ်ႈႁဝ်းယင်းပႆႇတၢႆၼႆႉ ပေႃးၸဝ်ႈႁဝ်းသဵင်ႈပၼ်ၼႆၵူၺ်း။ သင်ဝႃႈ မိူဝ်ႈၼႆႉ ဝၼ်းတႃႇ ပေႃးၸဝ်ႈႁဝ်းလွၼ်ႈၵႂႃႇယဝ်ႉၵေႃႈ ဢၼ်တီႈၸဝ်ႈႁဝ်းသဵင်ႈ မၼ်းမီးယဝ်ႉဢႃႈ။ မၼ်းမီးၵႃႈၼႆႉၵူၺ်းဢႃႈ။ ၽႂ်ၶႂ်ႈလူႇၵေႃႈ လူႇဝႆႉၵွၼ်ႇၼေႃႈ။ ထီးၵွင်းမူး ႁဝ်းတေတၢင်ႇ ထီးၵွင်းမူး လိူၼ် 6 မူၼ်းၶႃႈၼႃႈ။ တေတၢင်ႇ ထီးၵွင်းမူး လိူၼ် 6 မူၼ်း တၵႃႇႁဝ်းပႆၵမ်းၶႃႈၼႃႈ တေဢဝ်ၵွၼ်းၽွမ်ႉၵၼ်။ ဢဝ် ၵမ်းၼႆႉ မႃးႁပ်ႉပွၼ်းၵွၼ်ႇၶႃႈၼေႃႈ။ ၽႂ်တေလူႇၵေႃႈ လူႇထႅင်ႈၵမ်းၼိုင်ႈၼေႃႈ။ ဢဝ်မႃးႁပ်ႉပွၼ်းၵွၼ်ႇ။ อิจฉิตัง ปัตถิตัง ตุมหัง ขิปปัง ขิปปะเมวะ สะมิชฌะตุ สัพเพ ปูเรนตุ สังกัปปา จันโท ปัณณะระโส ยะถา มะณิ โชติระโส ยะถา นุ ตัง วัตถี ၶေႃႈၼႆႉ ၸၢင်ႈပဵၼ်ဝၼ်းလီ ဝၼ်းၽွၼ်း ဝၼ်းလႄႈ တၵႃႇၶဝ် လႆႈမႃးလူႇမႃးတၢၼ်း ဝၼ်းမႃးဝႆႈ တႃႇတေမႃးပၼ်ၵၼ်ၶဝ် ပၼ်ၶွင်ၼမ်ႉ တီႈၸွမ်းၶွင်ႁဝ်း တီႈၼႆႈ ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ လႄႈ ၸိူဝ်းၼႆႉ ၼႆႉ ၸိူဝ်းၼႆႉ ဝၼ်းတၢင်းတီႈၶဝ် မႃးၵုမ်းၵဝ်ႇ ယူႇတီႈဝၢၼ်ႈ တႃႇတေသမ်ႉတႃႇၵၼ်ၼႃႇ တီႈတၢင်းလၢၵ်ႈၵၢၼ် တၢင်းၸိူဝ်းၼႆႉ တၢင်းပၼ်ႇၺႃႇ မီးၼမ်ႉမီးသၢၼ် ၵေႃႈလႆႈပူၼ်ႉၵႂႃႇ ပႃႇရမီႇမႃးလၢႆသႅၼ်ၵမ်ႇၽႃႇ တၢင်းသဵင်ႈတၢင်းလူင်လၢႆ ၸဵမ်ပီၸဵမ်ၶၢၼ်ၸဵမ်ၸၢတ်ႈ မေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလႃႇ ဢၼၼ်ႇတၸၵ်ႉၵဝႃႇလႃႇ တင်းသဵင်ႈ ၶႅၼ်းတေႃႈ ဢူၵ်းဢူၵ်းၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇပွၼ်းလီ ပဵၼ်ပဵၼ်ၵၼ်သဵင်ႈသဵင်ႈ သေၵမ်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ ႁႂ်ႈတၵႃႇၶဝ်လႆႈပဵၼ်သထေးၵူႈၵေႃႉၶႃႈၼႃႈ။ သႃႇထုႁႅင်းႁႅင်းၵေႃႈလႆႈပဵၼ်သထေးၵေႃႈၼႆႉ။ ပေႃးပဵၼ်သထေးဝႃႈၼႆ ႁဝ်းမႅင်ႇၶိုင်ႈၸွမ်းၸဝ်ႈႁဝ်းၼႃႈ။ ဢၼ်ၸဵမ် ႁဝ်းၶဝ်ၵိၼ်ၶဝ်ႈၵွၼ်ႇလုၵ်ႈ။ ဢေႃႈ မႄႈဢွၵ်ႇ လူႇထီးၵွင်းမူးထႅင်ႈ 1,000 ဝၢတ်ႇ။ တၵႃႇသြႃႇၶဝ်ၶႃႈ ႁၢင်ႈမိူၼ်ၸဝ်ႈႁဝ်းၼႆႉၼႃႇ တႃႇႁဵတ်းသၢင်ႈမႃး 101 သူႇၼႆၶႃႈၼေႃႈ။ ၸဝ်ႈႁဝ်းသဵၵ်ႇပၼ်လဵပ်ႈလွႆႉ မိူဝ်ႈၸဝ်ႈႁဝ်းယင်းပႆႇတၢႆၼႆႉ သဵၵ်ႇပၼ်။ သင်ဝႃႈမိူဝ်းၼႃႈဝၼ်းလုၼ်းမႃးၼႆႉ ၸဝ်ႈႁဝ်းသဵင်ႈၵမ်သုတ်းမုၼ်တၢႆၵႂႃႇ ဢမ်ႇမီးယဝ်ႉၶႃႈ။ ဢမ်ႇမီးယဝ်ႉ တေမိူဝ်းႁႃသိုဝ်ႉၼႆႉ ဢမ်ႇႁၼ်ယဝ်ႉ။ ၸိုဝ်ႈဝႃႈႁိုဝ်။ ဢွၼ်ၵၼ်ပႂ်ႉဢၢပ်ႇၼမ်ႉမၢၵ်ႇၵွၼ်ႇၼမ်ႉမုၼ်းၸွမ်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်တၢင်ႇၼင်ႈသီၶဵဝ်ၶဵဝ် ပေႃးဢွၵ်ႇၼၼ်ႉၵေႃႈ ဢဝ်ၼမ်ႉလႆႈၼႆၶႃႈၼေႃႈ။ ဢၼ်ပဵၼ်တၢင်ႇၼင်ႈသီၶဵဝ်ၶဵဝ်ၼၼ်ႉၼႆၵေႃႈ ၼမ်ႉၸိင်ႇ လူႇတၢၼ်းထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇ လူႇတၢၼ်းထီးၵွင်းမူး သႃႇထုၶႃႈလႄႈ သႃႇထု။ ဢေႃႈ ၵေႃႈ လူႇတၢၼ်း တီႈၵွင်းမူး 1,000 ဝၢတ်ႇၼႆႉၵေႃႈ တၵ်းသႅပ်ႇတၵ်း တေလႆႈပဵၼ် ၶွင်ၵူဝ်းႁဝ်းၶႃႈ မိူင်းၶီႇၶႃႈၼႆၶႃႈၼေႃႈၶႃႈ။ တေလႆႈမိူဝ်း ဢဝ်မိူဝ်းၵူၼ်းၵႂႃႇဝႆႉတီႈႁိူၼ်းတီႈဝဵင်းၼႆၶႃႈၼေႃႈ။ ယဝ်ႉ ဢၼ်တေတီႈၵွင်း ဢၼ်ၼႆႉ ပိူၼ်ႈၵေႃႈတေတၢင်ႇဝႆႉ ၼႃႈတီႈၵွင်းမူး ဢၼ်ၼႆႉပဵၼ်ၽႂ် ၵွင်းမူးၼႆႉ တီႈၶဝ်သင်ဝႃႈ ၸၢႆးဝိၸေႇယ ၼၢင်းယၢင်ႇၵေႃႈ ၼၢင်းသႅင် လူႇတၢၼ်း တီႈၵွင်းမူး ထႅင်ႈ 1,000 ဝၢတ်ႇၼေႃႈ။ မႃးႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်းၼႆႉၼႃႇ။ ၼႆႉ ဢဝ်ၵႂႃႇမိူဝ်ႈႁဝ်းယင်းပႆႇတၢႆၼႆႉ ႁဝ်းသဵၵ်ႇပၼ်လဵပ်ႈလွႆႉ ပေႃးႁဝ်းတၢႆမိူဝ်ႈလႂ်ၼႃႇ ဢမ်ႇမီးၽႂ်သဵၵ်ႇပၼ်ၼေႃႈၼႃႇ။ ဝႃႈဝႆႉၵွၼ်ႇၼေႃႈ တၢႆႁူဝ်။ လႆႈယူႇၼႆၶႃႈၼေႃႈ။ သင်ဝႃႈ ၸေႇတၼႃႇႁဝ်းၶႃႈ မီး 1,000 ၼႆၵေႃႈ လူႇတၢၼ်း 1,000 ၼႆၵေႃႈ တေလႆႈ ဢၼ်ပဵၼ်လဵၼ်ႈၶွင်ၵူဝ်းႁဝ်းၶႃႈ မိူဝ်းၵူႈၵႂႃႇယဝ်ႉ တီႈႁိူၼ်းတီႈဝဵင်းၼႆ ပုၼ်ႈတႃႇတေမိူဝ်း ဢၼ်ပဵၼ်ႁဝ်းၶႃႈ တီႈပုၼ်ႈတႃႇတေၵမ်ႉထႅမ်ထႅမ်ၸွႆႈ ဢၼ်ပဵၼ်တီႈၵွင်းမူးႁဝ်းၶႃႈၼၼ်ႉၼႆၵေႃႈ မိူဝ်းၼႃႈတေဢမ်ႇမီးယဝ်ႉၼႃႇ။ ပေႃးမူတ်းၼိုင်ႈပၢၵ်ႇၶမ်ႈၼႆႉၵေႃႈ တေမူတ်းၶမ်ႈၼႆႉဢႃႈၼေႃႈ။ ပေႃးမူတ်းၼိုင်ႈပၢၵ်ႇၶမ်ႈၼႆႉ ပဵၼ်ႁၢင်ႈမိူၼ်ၸဝ်ႈႁဝ်းၼႃႇ တၢင်းသုင်မီး 9 ၼိဝ်ႉၶႃႈ။ ပဵၼ်ႁၢင်ႈမိူၼ်တၢင်းသုင်မီး 9 ၼိဝ်ႉၼႆၶႃႈၼေႃႈ။ သွင်ပွၵ်ႈၵေႃႈ ၶႂ်ႈတႅၵ်ႇၵႂႃႇၼႆၵေႃႈဝႃႈတႄႉ မၼ်းပႄႉသဵင်လႆႈၼေႃႈ။ ပေႃႈသၢင်ႇၵႃႇလိင်ႇ ၼၢင်းပီး လူႇတၢၼ်းတီႈၵွင်းမူး ထႅင်ႈ 1,000 ဝၢတ်ႇၼႆၼေႃႈ။ ယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈၼႃႈ။ မႃးဢဝ်ၸဝ်ႈပိၺ်ႇၺႃႇၼၼ်ႇတ မိူဝ်းဝႆႉႁေႃဝႆႉႁိူၼ်းသူၼႃႈ။ မႃးဢဝ်ၶူးဝႃးႁဝ်း မိူဝ်းဝႆႉႁေႃဝႆႉႁိူၼ်းသူ ၸႂ်ႁဵတ်းႁိုဝ်ၼေႃႈ။ ဢဝ်ပဵၼ်လၵ်းသွင်ၶွင်လီ ဢဝ်ပဵၼ်တီႈမၢတ်ႈမၢႆတွင်း။ ဢေႃႈ ၵေႃႈဝႃႈ လူဝ်ႇယဝ်ႉတၢင်းယဝ်ႉၼႆၵေႃႈ ယႃႇပေၼႆႉ ဢွၼ်ၵၼ်မိူဝ်းၼႆၶႃႈၼေႃႈ။ ႁဝ်းၶႃႈ ဢွၼ်ၵၼ်ယူႇႁိူၼ်းယူႇၸႂ် ၵတ်းၵတ်းယဵၼ်ယဵၼ်သေယဝ်ႉ ၵေႃႈဢွၼ်ၵၼ်ၼႃႈ ပႂ်ႉဢၢပ်ႇၼမ်ႉမၢၵ်ႇၵၼ်ၼမ်ႉမုၼ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈ ယဝ်ႉၵေႃႈ ၵၢၼ်ၼင်ႈ ဢၼ်တီႈၵဵဝ်ႇၵေႃႈ မီးယူႇတၢင်းၼႃႈ ၵေႃႈမီးဢွၵ်ႇၵႂႃႇမႃးၼႆၵေႃႈ ဢဝ်ၼင်ႈလႆႈၼႆၶႃႈၼေႃႈ။ ဢေႃႈ ၼင်ႈတီႈလႂ်ၵေႃႈလႆႈၼႆ ပဵၼ်ၵၢၼ်ၼင်ႈတီႈၵဵဝ်ႇၵေႃႈၼၼ်ႉ ဢေႃႈ ၸိုဝ်ႈဝႃႈႁိုဝ် ၸၢႆးၶတ်ႉတိယ ၼၢင်းဢွၼ်ႇ လူႇတၢၼ်းတီႈၵွင်းမူးထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်း။ ယႃႇပေလိုမ်းၼႃႈ ဝၼ်းတၢင်ႇတီႈၵွင်းမူး ဝၼ်းထီႉယၢင်ဢႃႈ လိူၼ် 6 မူၼ်းဢႃႈ လိူၼ် 6 မူၼ်းၼေႃႈ ဝၼ်းထီႉယၢင် ၵေႃႈမႃးႁၢမ်ႈတၼ်းတူၺ်းဢႃႈၼေႃႈ။ လူႇတၢၼ်း 100 ဝၢတ်ႇ ၸိုဝ်ႈၼႆႉၶႃႈ ၵေႃႈမီး မႄႈၶၢၼ်ႇ ၼၢင်းၵေႃႈ ၶဝ်တင်းငိုၼ်း လူႇတၢၼ်း 200 ဝၢတ်ႇ ၸိုဝ်ႈၼႆႉၶႃႈ ၵေႃႈမီးမႃးထႅင်ႈ ၸၢႆးဝၼ်းၶိူဝ်း ၼၢင်းၼူၼ်းၶမ်း ၶဝ်တင်းငိုၼ်း တင်းလုၵ်ႈတင်းလၢၼ် လူႇတၢၼ်း 100 ဝၢတ်ႇ ၸိုဝ်ႈၼႆႉၶႃႈ ၵေႃႈမီးမႃးထႅင်ႈ ၸၢႆးၵူႈ ၼၢင်းႁူဝ် ၶဝ်တင်း ယွၼ်းသႃႇထု ဢၼုမေႃးတၼႃႇၸွမ်း ၼႆၶႃႈၼေႃႈ။ ဢတၵ်ႉၵ သတ်ႉထႃးႁဝ်းၶဝ် လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ သင်ႇၽိထီႇ မႁႃႇၸဝ်ႈႁဝ်းၵမ်ႉလုၵ်ႈ လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ မႃးပဵၼ်ၸဝ်ႈတႃႇၼ တီႈၵွင်းမူး သင်ဝႃႈမႃးလူႇမႃးတၢၼ်း ဢဝ်ပွင်ပဵၼ်လႆႈဝႃႈ မႃးလူႇမႃးတၢၼ်း သင်ဝႃႈမႃးလူႇမႃးတၢၼ်း 1,000 ဝၢတ်ႇၼႆၵေႃႈ မႃးႁပ်ႉဢဝ် ႁၢင်ႈမိူၼ်ၸဝ်ႈႁဝ်းၼႆၶႃႈၼေႃႈ။ ဢဝ်မိူဝ်းၵေႃႉၵႆႇ တီႈႁေႃတီႈႁိူၼ်း သင်ဝႃႈဢဝ်တၢမ်ၸေႇတၼႃႇဝႃႈ 5 ဝၢတ်ႇ 10 ဝၢတ်ႇ 100 ဝၢတ်ႇ 100 ဝၢတ်ႇ 1 ဝၢတ်ႇၵေႃႈ လႆႈယူႇၼႆၶႃႈၼေႃႈ။ လဵဝ်ၵွၼ်ႇ လဵဝ်ပၼ်ပွၼ်းၵွၼ်ႇၼေႃႈ။ ႁပ်ႉပွၼ်းၵၼ်။ မိူဝ်ႈတၢၼ်ႇဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွၼ်ႈဝၼ်းမျၢတ်ႈ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ လုၵ်ႉတီႈၵႆတီႈပႆတီႈယၢဝ်း မႃးပၼ်ႇပွႆးၵၼ်ႇတေႃး လူတ်းၼမ်ႉတမ်းႁူဝ် ၵႃႇရဝ သုမႃႇ ၵႃႇရဝ တူၼ်တူဝ် ဢဵင်ႇပူႇၵႃႉ တင်းလၢႆ မိူဝ်ႈတၢၼ်ႇဝၼ်းလီ မိူဝ်ႈၼႆႉ တၵႃႇႁဝ်းၶဝ် ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သၢင်းသႃႇ ဢၼႃႇပေႇၵၢင်ႇလၢၼ်ႇၵၢင်ႇ တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းဢမ်ႇလီသႅၼ်းပိူၼ်ႈၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသေပိူၼ်ႈ မႅၼ်ႈၶလႃႇ မီးမႃး ပေႃးၵိူတ်ႇၼႂ်းၽဝ ၸၢတ်ႈလႂ်ပၢၼ်လႂ်သေ ၵႆႉၵိူတ်ႇတူဝ် ပူၵ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလူၺ်ႈ ဢႃႇယု ဝၼ်ႇၼ သုၶ ၽလ ပတိပၼ်ႇၼ ၸူဝ်ႈၵဵင်းဢမ်ႇပႃႇ ပေႉဝႃႈပေႉသုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သေႃးၵမ်းလူၺ်ႈတၢင်းၼိပ်ႉပၢၼ်ႇ ပိသယေႃး ႁေႃးတု။ ဢၼ်ၼႆႉ ပေႃးဢွၵ်ႇယဝ်ႉ။ ၸၢႆးၼႃႇလိင်ႇတႃႉ ၼၢင်းလွႆး ဢဝ် ၼၢင်းဝၼ်း ဢူဝ်ႈ ပႆပဵၼ်မေးပၼ်ပိူၼ်ႈလူးၼႆႉ လူႇတၢၼ်းတီႈၵွင်းမူး ထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်းၼႆၶႃႈၼေႃႈ။ မႃးဢဝ်တီႈမၢတ်ႈမၢႆတွင်းဝႆႉ ၵပ်းႁေႃၵပ်းႁိူၼ်းၶႃႈၼႃႈ။ ၸႂ်ယူႇၵႆၵၼ်ႁိုဝ်ၵေႃႈယဝ်ႉဢႃႈ ပေႃးႁၼ်ႁၢင်ႈမိူၼ်ၸဝ်ႈႁဝ်းၵေႃႈ မိူၼ်ၸဝ်ႈႁဝ်းယူႇၸမ်ၸမ်ၼၼ်ႉၼႃႇ။ ဢၼ်ၼႆႉ ပိူၼ်ႈမႃးလူႇတၢၼ်း တီႈၵွင်မူး တႃႇ 1,000 ဝၢတ်ႇ ၼႆၶႃႈၼေႃႈ။ သမ်ႇပိတ်ႉၸီး မႁႃႇၸဝ်ႈႁဝ်း ၵမ်းလုၵ်ႈ သွင်ပွၵ်ႈႁူၺ်ၼႆႉ မၼ်းတႅၵ်ႇ မၼ်းပႄႉသဵင်ႁဝ်းလႆႈ။ တၵႃႇသတႃးၶဝ် တၵႃႇသတႃးၶဝ် ၶႃႈမႃးယဝ်ႉ ယႃႇပေလိုမ်းသွၼ်းၼမ်ႉၽြႃးၶႃႈၼႃႈ။ ဝၼ်းၼႆႉ ပဵၼ်ပွႆးသွၼ်းၼမ်ႉၽြႃး ႁဝ်းသွၼ်းၼမ်ႉၽြႃး။ ပေႃးသင်ဝႃႈ သွၼ်းၼမ်ႉၽြႃးယဝ်ႉ ႁဝ်းသႂ်ႇသပိတ်ႉ ၸဝ်ႈသီႇဝလီး ၼင်ႈသုမ်းသွမ်းၼႆၶႃႈၼေႃႈ။ တၢင်းၶဝ်ႈတၢင်းဢွၵ်ႇၵေႃႈ တေမၼ်းၵိၼ်။ ၼေႃႈ ၸၢႆးသူၺ်ႇဢွင်ႇ ၼၢင်းၸၢမ်ႇ ၼၢင်းသႅၼ် လုၵ်ႈယိင်းၼၢင်းသူၺ်ႇဢွင်ႇ လႆႈမႃးလူႇတၢၼ်း ၼၼ်ႉၵေႃႈ မၼ်းမူၺ်ၸၢမ်ႇ လႆႈမႃးလူႇတၢၼ်း တႃႇတေႁဵတ်းသၢင်ႈတီႈၵွင်မူးထႅင်ႈ 1,000 ဝၢတ်ႇ ၸဝ်ႈယွၼ်းသႃႇထု ဢၼုမေႃးတၼႃႇၸွမ်း ႁႂ်ႈလႆႈၵုသူဝ်ႇၼမ်ႉမုၼ် လႆႈငိုၼ်းလႆႈၶမ်း မီးသိၼ်မီးထမ်း။ ဢဝ်လူႇတီႈလႂ်မႃး။ ၵေႃႈ ၶႃႈ လူင်းၶႃႈ မီးၵႂႃႇတၢင်းၼႃႈသုတ်းလႆႈၼႆၶႃႈၼေႃႈ။ ယွၼ်းႁႂ်ႈ ၵႂႃႇတၢင်းၼႃႈလႆႈသုတ်းၵွၼ်ႇၼိတ်ႉၼိုင်ႈၼႆၶႃႈၼေႃႈ။ ႁဝ်းၶႃႈလူင်း ၽၢၵ်ႇမိူဝ်းဝႆႉ ဢီႈႁိူၼ်းၸွမ်းၼႃႈ။ ပေႃးၸႂ်ထိုင်ၵၼ်ၵေႃႈ တူၺ်းဢဝ်။ သႃႇထုၶႃႈ သႃႇထုၼႃႈ လႆႈမႃးလူႇမႃးတၢၼ်း။ ႁပ်ႉပွၼ်းၵွၼ်ႇ။ ဢိတ်ႉၸိတင်ႇ ပတိတ်ႉတင်ႇ တုမ်ႁင်ႇ ၶိပ်ႉပမေႇဝ သမိတ်ႉၸၼ်ႇတု သပ်ႉပေႇ ပူႇရဵၼ်ႇတု သင်ႇၵပ်ႉပႃႇ ၸၼ်ႇတေႃး ပၼႃႇရသေႃး ယထႃႇ မၼိ ၸေႃးတိရသေႃး ယထႃႇ။ မိူဝ်ႈတၼ်းဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွတ်ႈဝၼ်းမျၢတ်ႈ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ ပွႆးၵၼ်ႇတေႃး ပွႆးသွၼ်းၼမ်ႉ လႄႈ ပွႆးတင်ႈပိုၼ်ႉၶူး ပွႆးဢၢပ်ႇၼမ်ႉမၢၵ်ႇၶွၼ်ႇ ပရၸမ်ပီ။ ဢဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်သမ်ႇသႃႇၼႃႇ ပဵၼ်ၵၢင်လၢၼ်ႇၵၢင် တၢင်းၸဵပ်းယႃႈလႆႈ တၢင်းၶႆႈယႃႈမီး တၢင်းလီသႅၼ်ပိူၼ်ႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသႅၼ်ပိူၼ်ႈ မဵင်ႇၵလႃႇ မီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ် သေၵႂ်ႈၵိူတ်ႇတူဝ်ပူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလႆႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈၶဵင်ႇဢမ်ႇပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵမ်းလူၺ်ႈတၢင်းၼိပ်ႉပႃႇၼ ပိတ်ႉသယေႃး ႁေႃးတု။ ပီႈၸီးမႃးၼႆႉ ၵမ်းၼၼ်ႉ လုၵ်ႈၼႃႈၵႃႈလႆႈ သွင်ပွၵ်ႈၵမ်း ဢဝ်ႁူၺ်ႇလီလီ မႃးပဵၼ်တီႈၼႆႈ။ သႃႇထု သႃႇထု။ ၼႆႉၵေႃႈ သတၼ်ႇၼ မႃႇမႃႇသႃႇ ၸိုဝ်ႈဝႃႈ ၼၢင်းသႅင်ထွၼ်း ဢဝ်ၶဝ်တင်းႁိူၼ်းတင်းယေး ၼႆႉယူႇမိူင်းလႃႈသဵဝ်ႈ လႆႈမႃးလူႇတၢၼ်း ဢၶၢၼ်းငိုၼ်း 100 ဝၢတ်ႇ ၼႆသေၼႆႉ ၵႃႈသမ်ႉမီးမႃးထႅင်ႈ ၼၢင်းသူၺ်ႇသႃႇ ၶဝ်တင်းႁိူၼ်းတင်းယေး ယူႇဝၢၼ်ႈၼႃးပၢင် တိူင်ႇႁၢဝ်ႈဝၢၼ်ႈ မိူင်းၵေးသီး ၼႆႉၵေႃႈ လႆႈမႃးလူႇတၢၼ်း ဢၶၢၼ်းငိုၼ်း 100 ဝၢတ်ႇ ၼင်ႇၵၢၼ်ၼမ်ႉတွၼ်း ၽွၼ်းလီသႃႇသေႇ ၼႃႇ ၶဝ်လႆႈလူႇလႆႈတၢၼ်း ဝၼ်းမိူဝ်ႈၼႆႉ ၸိုင်ႁႂ်ႈသတၼ်ႇၼႃႇ ၶဝ်လူႇလူၼ်ႉပူၼ်ႉသေ ၵႃႈပဵၼ် ၵႃႇယၵၢမ်ႇသမ်ႇပ ဝၸီႇၵၢမ်ႇသီႇပ မၼေႃးၵၢမ်ႇသမ်ႇပ ၵၢမ်ႇသမ်ႇပ ယၢၼ်ႇသူႇ ဢပႃႇဝိပတိတႃႇသီႇပ ပဵၼ်သၼတႃႇ ပတႃႇသီႇပ ဢုပတူင်ႇသီႇ ဢဝိၸ်ႉၸႃႇ ဝႃႇၸႃႇ ပၸ်ႉၸႃႇ 30 ပႃး သၼႃႇ ၵေႃႈဢွၵ်ႇမႃးလူႇတီႈၵွင်းမူးၼႆႉၶႃႈ ဝႃႈပေႃႈပၺ်ႇၺႃႇၶဝ် ဢဝ် 50,000 မႃးတဵမ်ဝႆႉၼေႃႈ။ 50,000 ၸဝ်ႈႁဝ်းတႄႉ တေမူတ်းယဝ်ႉၼေႃႈ ႁႂ်ႈမၼ်းမူတ်းၶမ်ႈၼႆႉ ပေႃးၶမ်ႈၼႆႉမူတ်းၼႆ ၸၢင်ႈႁဵတ်းထိုင် ပီႈၼွင်ႉႁဝ်းမႃးၵၼ်ၼႃႇ ပၼ်ဢမ်ႇၼႆၼေႃႈ။ ႁႂ်ႈလႆႈပျေႉၸုမ်ႇတဵမ်တၼ်း ဝၼ်းလႂ် ၽြႃးပဵၼ်ၸဝ်ႈ ပူၵ်းပွင်ပၢင်းမႃးၼႆၵေႃႈ ႁႂ်ႈၸဝ်ႈတၼ်းၼၢဝ်းၶိူဝ်း လူင်းမႃးၼႂ်းတၼ်း လူင်းမႃးသေ ၸၢႆးၵလမ်ႇမႃႇ ၼၢင်းယုင်ႇ လူႇတၢၼ်းတီႈၵွင်းမူး တႃႇတေတင်ႈတီႈၵွင်းမူး ၼႂ်းဝၼ်းထီႉ လိူၼ် 6 မူၼ်း ၼေႃႈ တီႈသူၼ်ထမ်းပုတ်ႉထရၢတ်ႈသီႇမုၼိၼႃႇ လူႇတၢၼ်းမႃးထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇ မီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇ ပဵၼ်ၵၢင်လၢၼ်ႇၵၢင် တၢင်းၸဵပ်းယႃႈလႆႈ တၢင်းၶႆႈယႃႈမီး တၢင်းလီသႅၼ်းပိူၼ်ႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသႅၼ်းပိူၼ်ႈ မဵင်ႇၵလႃႇ မီးမႃး ပေႃးၵိူတ်ႇၼႂ်း ၽဝၸၢတ်ႈလႂ်ပၢၼ်လႂ်သေ ၵႂ်ႈၵိူတ်ႇ လူၵ်ႈပုင်ႇၺႃႇ သႃႇသၼႃႇ ၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလႆႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈၶိယ ၼမ်ႉပႃႇ ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵမ်းလူၺ်ႈတၢင်းၼိပ်ႉပႃႇၼ ပိတ်ႉသယေႃး ႁေႃးတု။ ယွၼ်းၶႃႈ ႁူမ်ႈမိုဝ်းၼိုင်ႈၼႆၶႃႈၼေႃႈ ၸင်ႇဝႃႈ ၶဝ်ႈမႃးႁပ်ႉတႃႇၼ ၸႃႇၵ လူင်းထၢၼ်းႁႃႉယဝ်ႉၼႆၵေႃႈ ၶႅၼ်းတေႃႈ ၶိုၼ်းလဵင်ႉထႅဝ် ဢွၵ်ႇၵႂႃႇပၼ်တၢင်းၼႃႈၼႆႉ ၼႆ ၶဝ်ႈမႃးတၢင်းလင် ၶိုၼ်းဢွၵ်ႇၵႂႃႇပၼ်တၢင်းၼႃႈၼႆၶႃႈၼေႃႈ။ ႁဝ်းၶႃႈ မၼ်းၵေႃႈၵႅပ်ႈၼႃႇၼႆ သင်ဝႃႈဢဝ်ယဝ်ႉၼႆၵေႃႈ ပူၼ်ႉၵႂႃႇတၢင်းၼႃႈ ယႃႇပေၶိုၼ်းၶႃႈၼေႃႈ။ ႁဝ်းၶႃႈ လူင်းၼႃႈ ႁဝ်းၶႃႈ တီႈယူႇတၢင်းၼႃႈၼႆႉ ၼမ်ႉသူမ်ႈၼမ်ႉဝၢၼ်ၼႆႉ ၸၢင်ႈဢၼ်ပဵၼ် ၾႆးလၢမ်း။ ထမ်းလဵဝ် မၢၵ်ႇမူၼ်ႈ ၸိူဝ်းၼႆႉၼႆႉၵေႃႈ မီးၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတူၺ်းၾႆးၼၼ်ႉ လုၵ်ႈၼႃႇ ၾႆးတီႈသဵပ်ႇပၵ်ႉ တီႈၸွင်ႈၶႃးၼၼ်ႉၼႃႇ။ ႁဝ်းၶႃႈ ၸဝ်ႈၶႃႈ ႁဝ်းသႃမၢတ်ႈ ၸႃႇၵႃႇလူင်းၶႃႈ ႁဝ်းၼႆၶႃႈ ထမ်းလဵဝ် မၢၵ်ႇမူၼ်ႈ ဢသင် မၼ်းၼမ် ၼမ်ႉၸူမ်ႈ ၼမ်ႉဝၢၼ် ၸိူဝ်းၼႆႉၼႆႉၵေႃႈ မီးၼႆၶႃႈၼေႃႈ။ သင်ဝႃႈ ႁဝ်းသႃမၢတ်ႈ ၸႃႇၵႃႇႁဝ်းၶႃႈယဝ်ႉၼႆၵေႃႈ ၶိုၼ်းၵၢဝ်ႇပၼ်တၢင်းႁႃၼႆ ယႃႇပေၶႂ်ႈလၢမ်းမႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၵေႃႈ မၼ်း ၶဝ်ႈၼဵဝ်မၢၵ်ႇမူင်ႈၵေႃႈမီးၼႃႇ ဝၼ်းၼႆႉ ၶဝ်ႈၼဵဝ်မၢၵ်ႇမူင်ႈၵေႃႈ 400 ၼမ်ႉမၢၵ်ႇဢုၼ် 400 ဢႃႁၢၼ်ဝၢင်ႉထႅင်ႈ 400 တၵႃႇသတႃးၶဝ် ၵိၼ်တဵမ်တီႈၼႃႇ ၵိၼ်ဢေႇဢေႇ ပဵၼ်ယႃ ၵိၼ်ၼမ်ၼမ် ပဵၼ်ပဝ်ႇဝၢၼ် လိူၵ်ႈဢဝ်။ ပီႈၶတိယ ပရၵၢတ်ႇပၼ်ၸဝ်ႈသၢင်ႇၽီႇၸီႇမႃးၼႆၵမ်းလူး။ ၵေႃႈၶႃႈ ၸဝ်ႈသၢင်ႇၽီႇၸီႇၼႆႉ ၶႃႈဢဝ်မႃးတင်းၸဝ်ႈၶူးဝႃးႁဝ်းၵမ်းၼိုင်ႈၼႆႉ ၶႃႈမီးတင်းလၢႆၼႆႉၵေႃႈ ၵျၢမ်းတေႃႇယိပ်းၸူင်ႇယွၵ်ႇၵိၼ်မႃး တေႃႈလဵဝ်ၼႆႉ သေၵမ်းသေၶႃႈ။ တၢင်ႇၼင်ႈၼၼ်ႉ တၵႃႇၵေႃႈ ဢဝ်ၵႂႃႇၼင်ႈတၢင်းၼွၵ်ႈ ၼင်ႈတၢင်းၶၢင်ႈၼႆႉၵေႃႈလႆႈၶႃႈၼႆႉ၊ တၢင်းၶၢင်ႈၸွင်ႈၶႃႈ တၢင်းၶၢင်ႈၸွင်ႈၶႃႈ တၢင်းၽၢႆႇၼႆႉၵေႃႈလႆႈ၊ မႃးၼင်ႈတၢင်းၼႂ်းၼႆႉၵေႃႈလႆႈၶႃႈ ၼေႃႈ။ လႄႈၵေႃႈ ပွၵ်ႇၶၢဝ်ႇပွင်ႇထိုင် တၵႃႇသတႃးၶဝ် ဢၼ်လႆႈပဵၼ်ၸဝ်ႈတႃႇၼ ထီးၵွင်းမူးၼႆႉၶႃႈၼေႃႈ၊ ၼိုင်ႈၵွင်ၵုသူဝ်ႇ ၼိုင်ႈၵွင်မုၼ်ၼႆႉၵေႃႈ 1,000 ဝၢတ်ႇ မႃးႁပ်ႉဢဝ် လၵ်းသွင်ၶွင်လီ တီႈမၢတ်ႈမၢႆတွင်း တီႈၸဝ်ႈႁဝ်းလႆႈယူႇ တီႈၼႆႈ သေၼၼ်ႉဢမ်ႇၵႃး ႁဝ်းတေတင်ႈထီးၵွင်းမူး ၸႂ်ႉထီးယူဝ်းၵၼ် ၼႂ်းဝၼ်းလိူၼ် 6 မူၼ်းၼႆႉၶႃႈၼေႃႈ။ ၽိတ်ႈမွၵ်ႇထိုင် ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵေႃႉ ၵူႈၵူၼ်းၵူၼ်း လႆႈႁူမ်ႈလူႇႁူမ်ႈတၢၼ်းၸွမ်းၵၼ်။ ဢမ်ႇၼၼ်ၵေႃႈ တီႈလူႇတီႈတၢၼ်းၵႃႈႁိုဝ် ဢဝ်ၵၢင်ၸႂ်ၸေႇတၼႃႇဝႃႈ 5 ဝၢတ်ႇ 10 ဝၢတ်ႇ 100 ဝၢတ်ႇ 1,000 ဝၢတ်ႇၼႆႉၵေႃႈလႆႈယူႇ။ ယွၼ်းၽိတ်ႈမွၵ်ႇ တၵႃႇသတႃးၶဝ်ၶႃႈၼႃႈ။ လႄႈၵေႃႈ ပေႃးၶမ်ႈၸူဝ်ႈမႃးၼႆႉၵေႃႈ တေမီးၶၢဝ်ႇငၢဝ်းမႃးပရၵၢတ်ႇလၢတ်ႈၼႄထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢဝ်ၼႆႉ อิจฉิตัง ปัตถิตัง ตุมหัง ขิปปัง ขิปปะเมวะ สะมิชฌันตุ สัพเพ ปูเรนตุ สังกัปปา จันโท ปัณณะระโส ยะถา มะณิ โชติระโส ยะถา พุทโธ กะระโว จะ ธัมโม กะระโว จะ สังโฆ กะระโว จะ เอตัมมังคะละมุตตะมัง မိူဝ်ႈတၼ်းဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းၽြႃးဝၼ်းမႄႈ တၵႃႇၶဝ်လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ မိူဝ်ႈၼႆႉ ၵႂႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် လီဢွၼ်တၢင်းသေၵဝ်ႇ မၢၵ်ႈမူၼ်ႈထူၼ်ႈၵဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်သၢင်ႇသႃႇၼႃႇ ဝေႇၵင်ႇလင်ႇၵင်ႇ တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းလီသဵၼ်ႈပိူၼ်ႈလႆႈ ပူၼ်ႉၵႂႃႇပူၼ်ႉၵႂႃႇ တၢင်းလီသေပိူၼ်ႈ မၢၵ်ႇၶလမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ်သေ ၵႆႉၵိူတ်ႇပဵၼ်မူၵ်းၺႃး သႃႇသၼႃႇၵမ်ႇၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ႁႂ်ႈလႆႈယူႇလႆႈဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸုၵျႃႇငၢမ်းပႃး ၽေးဝႃးပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသၢမ်သႅၼ်းပိူင် သၵမ်း လူၺ်ႈတၢင်းၼိပ်ႉပႃႇၼ ပိတ်ႉသယေႃး ႁေႃးတု။ ၵေႃႈလႆႈၶႃႈ တီႈၼၼ်ႈမႃး သင်ဝႃႈလႆႈလူႇလႆႈတၢၼ်း 1,000 ဝၢတ်ႇၼႆၵေႃႈ ၶႃႈၸဝ်ႈတေလႆႈၶႃႈ ဢေႃႈ ၼိုင်ႈၶူးၶႃႈ မႄႈၶူးၶႃႈ ယႃႇၵိၼ်ႁိူၼ်းၵိၼ်ယေးၼႆၶႃႈၼေႃႈ။ ၸိူဝ်းၼၼ်ႉၼႃႇၶႃႈ သင်ဝႃႈလႆႈလူႇလႆႈတၢၼ်း 100 ဝၢတ်ႇလႄႈသင် ၸွမ်းၼင်ႇၵွင်ပဵၼ်လႆႈ 10 ဝၢတ်ႇ 5 ဝၢတ်ႇ 1 ဝၢတ်ႇ 1,000 ဝၢတ်ႇ ၸိူဝ်းၼႆႉၼႆၵေႃႈ ပဵၼ်သင် ၸွမ်းၼင်ႇမၼ်းၵေႃႈ ပဵၼ်ၶႃႈ ဢဝ်ၶႃႈ ၸွမ်းၼင်ႇတီႈသုင်ၵေႃႈ ဢဝ်သုင်ၼႆၵေႃႈ ၸွမ်းၼင်ႇၸေႇတၼႃႇႁဝ်းၶႃႈ မီးၼၼ်ႉၼႆၵေႃႈ ဢွၼ်ၵၼ်လူႇ ဢွၼ်ၵၼ်တၢၼ်း ၼႂ်းဝၼ်းသႃႇသၼႃႇ မုၼ်ၸဝ်ႈၶႃႈ ဝႃႈပဵၼ်ၸဝ်ႈၶႃႈ ဝႃႈတေယိုၼ်းယၢမ်းၶၢဝ်းႁိုင် ပိူၼ်ႈသႃႇသၼႃႇ ၼႂ်းၶၢဝ်းတၢင်းဢၢႆႈ ထိုင်မိူဝ်ႈၼၼ်ႉၼႆသေၵေႃႈ ၼင်ႈယူႇၵၼ်လႆႈမူတ်းလူၺ်ႈ။ ထၢင်ႇၼႆႉၵေႃႈလႆႈ ထၢင်ႇၼႆႉၵေႃႈလႆႈ လိူၵ်ႈဢဝ်။ သႃႇထု သႃႇထု။ ယဝ်ႉၵေႃႈ ၵႃႇၵရသမယ ယၢမ်းလဵဝ် ထိုင်မႃးယၢမ်းၵတ်းယၢမ်းယဵၼ် ယၢမ်းမီးမၢၵ်ႇတႃသေလႄႈ သင်တင်းမီးတင်း ၸဝ်ႈတႃႇၼမႃႇမႂ်ႇသႂ်ႇသိုဝ်ႈဝႃႈ မႄႈပႃႈသၢင်း ပီႈၼွင်ႉၶဝ် တင်းႁိူၼ်းတင်းယေး ယူႇဝဵင်းမိူင်းၼၢႆးၼႆႉၵေႃႈ လႆႈမႃးလူႇတၢၼ်း ဢၶႂၢင်ႉငိုၼ်း 100 ဝၢတ်ႇ သေလႄႈ ၵႃႈသမ်ႉမီးမႃးထႅင်ႈ ၸၢႆးသူၺ်ႇၶမ်း ၼၢင်းယိင်းႁဝ်းၶဝ် တင်းႁိူၼ်းတင်းယေး ယူႇမိူင်းယွၼ်ႇၼႆႉၵေႃႈ လႆႈလူႇတၢၼ်း ဢၶႂၢင်ႉငိုၼ်း 100 ဝၢတ်ႇ သေလႄႈ ၵႃႈသမ်ႉမီးမႃးထႅင်ႈ ၸၢႆးသၢၼ်လိၼ် ၼၢင်းသိုဝ်ႉႁဝ်းၶဝ် တင်းႁိူၼ်းတင်းယေး ယူႇမိူင်းၼၢႆးၼႆႉၵေႃႈ လႆႈမႃးလူႇတၢၼ်း ဢၶႂၢင်ႉငိုၼ်း 100 ဝၢတ်ႇ သေလႄႈ ၵႃႈသမ်ႉမီးမႃးထႅင်ႈ ၸၢႆးပၼ်ႇတႃႉ ၼၢင်းသႅင်ႁဝ်းၶဝ် တင်းႁိူၼ်းတင်းယေး ယူႇမိူင်းလၢႆး ယူႇမိူင်းၼၢႆး မိူင်းလၢႆးၶႃႈ လႆႈမႃးလူႇတၢၼ်း ဢၶႂၢင်ႉငိုၼ်း 200 ဝၢတ်ႇ သေလႄႈ ၵႃႈသမ်ႉမီးမႃးထႅင်ႈ ၸၢႆးလႃႉႁၢၼ် ၼၢင်းၶမ်းဢဵၼ်ႁဝ်းၶဝ် တၢင်းဢၼ်တၢင်းယိူဝ်း ယူႇမိူင်းလႃႈသဵဝ်ႈၼႆႉၵေႃႈ လႆႈမႃးလူႇတၢၼ်း ဢၶၢၼ်းငိုၼ်း 100 ဝၢတ်ႇ လိူဝ်သေၼႆႉ တႃႇသမ်ႉမီးမႃးထႅင်ႈ ၸၢႆးသၢင်ႇလၢဝ် ၼၢင်းမူဝ်းၶဝ် တၢင်းဢၼ်တၢင်းယိူဝ်း ယူႇမိူင်းသူႈၼႆႉၵေႃႈ လႆႈမႃးလူႇတၢၼ်း ဢၶၢၼ်းငိုၼ်း 100 ဝၢတ်ႇ ၼင်ႇၵၼ် ၼမ်ႉတၢင်းၵွၼ်း တီႈၸဝ်ႈၸဵင်ႇၼၢဝ်ၶဝ် လႆႈလူႇလႆႈတၢၼ်း ဝၼ်းမိူဝ်ႈၼႆႉ သေဢၼ်ပဵၼ်ဢၵျူဝ်းတၢင်းလီ ၽၢႆႇသတ်ႉတၼႃႇၶဝ် လီသေဝၼ်း တွၼ်းသေၵဝ်ႇ တႃႇပေႃးတူဝ်တႃႇမၢင်ႇမီးလီ ပဵၼ်ၵႃႈယဵၼ်ၵျၢမ်းယႂ်ႇ လူႇယႂ်ႇ သတ်ႉတႃႇၵၢၼ်တေႃႇ သႂ်ႇၵႃႈလႆႈၵႃႈပဵၼ်ၵႃႈမီးၸိူဝ်းၼၼ်ႉ ႁႂ်ႈလႆႈပျေႉၸုမ်ႇတဵမ်တၼ်း ဝၼ်းၼႃႈ ၽြႃးပဵၼ်ၸဝ်ႈ ပေႃးပၢင်ႇပၢင်ႇမႃးၼႆၵေႃႈ ႁႂ်ႈသတ်ႉတၼႃႇၶဝ် ပေႃးလႆႈတူၵ်းပဵၼ်ၽေးပႃး မီးဝႃႈ ၵူႈၵူႈၸၢင်ႈ ၽြႃးၵေႃႈၸၢင်ႈ ႁႂ်ႈငၢႆႈငၢႆႈ ၽြႃးၵေႃႈလႆႈငၢႆႈငၢႆႈ ဢွၵ်ႇပၢႆႈပဵၼ်ၵိလေႇသႃႇ ပၢႆႈဢပၢပ်ႇသေလႄႈ ၸုမ်းၵပ်းတပ်ႉၶဝ် ဢၼ်ပဵၼ်မၢၵ်ႈသိင်ႇၸၼ်ႉ ၽူႈသိင်ႇၸၼ်ႉ ယႃႇႁၢႆႉ ယႃႇႁၢႆႉ ယႃႇၵႃႉ ယႃႇၵႃႉ ႁဝ်းမႃးၼမ်ပႃႇထၼႃႇၵၢၼ်သူးၵၢၼ်ယွၼ်း သတ်ႉတၼႃႇၶဝ် ၶႂ်ႈလႆႈၶႂ်ႈပဵၼ် ၶႂ်ႈမီး ၵူႈၵေႃႉၵူႈၵူၼ်း တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈလႆႈ ၶူးပႃးပုၼ်ၶျုမ်ႇၼႆႉ။ ဢေႃႈၶႃႈ ႁဝ်းၶႃႈယွၼ်းပၼ်ၸႅဝ်းၵၢင်ၼႆႉဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈယွၼ်းပၼ်ၸႅဝ်းၵၢင်ၼႆႉဢိတ်းၼိုင်ႈၼႆၶႃႈ။ ႁဝ်းၶႃႈတေဝႆႉတၢင်းၵၢင်ၼႆႉ ၸဝ်ႈႁဝ်းၶႃႈၵေႃႈ ၶႂ်ႈၶိုၼ်းၼၢင်းၼႆၶႃႈၼေႃႈ။ ႁဝ်းၶႃႈယွၼ်းပၼ်ၸႅဝ်းၵၢင်ၼႆႉဢိတ်းၼိုင်ႈၼႆၶႃႈ။ ႁဝ်းၶႃႈယွၼ်းၶွၼ်ႈၶူဝ်မိုဝ်းၼႆၶႃႈၼေႃႈ။ ႁဝ်းၶႃႈယွၼ်းပၼ်ၸႅဝ်းၵၢင်ၼႆႉဢိတ်းၼိုင်ႈၼႆၶႃႈ။ ႁဝ်းၶႃႈယွၼ်းၶွၼ်ႈၶူဝ်မိုဝ်းၼႆၶႃႈၼေႃႈ။ ႁဝ်းၶႃႈယွၼ်းပၼ်ၸႅဝ်းၵၢင်ၼႆႉဢိတ်းၼိုင်ႈၼႆၶႃႈ။ ပၼ်ၸႅဝ်းၵၢင်ၼႆႉဢိတ်းၼိုင်ႈၼႆၶႃႈ။ ႁဝ်းၶႃႈယွၼ်းၶွၼ်ႈၶူဝ်မိုဝ်းၼႆၶႃႈ။ သုတ်းၵၢင်ၼႆႉ သုတ်းၵၢင်ၼႆႉ ႁဝ်းၶႃႈယွၼ်းၶွၼ်ႈၶူဝ်မိုဝ်းၼႆၶႃႈၼေႃႈ။ သုတ်းၵၢင်ၼႆႉၼိုင်ႈၼႆၶႃႈ။ ႁဝ်းၶႃႈမီးတၢင်းၶႂႃၼႆၶႃႈ။ ႁဝ်းၶႃႈၵေႃႈ မႃးယဝ်ႉ မႃးယဝ်ႉၼႆ သုတ်းၵၢင်ၼႆႉၼႆၶႃႈ။ သုတ်းၵၢင်ၼႆႉၶႃႈ။ သုတ်းၵၢင်ၼႆႉၶႃႈၼေႃႈ။ ယွၼ်းတေႃႇဢိတ်းဢိတ်းဢွၼ်ႇဢွၼ်ႇၼႆၶႃႈၼေႃႈ။ ယွၼ်းတေႃႇဢိတ်းဢိတ်းဢွၼ်ႇဢွၼ်ႇၼႆၶႃႈၼေႃႈ။ မႃး မႃး ႁဝ်းၶႃႈယွၼ်းတေႃႇဢိတ်းဢွၼ်ႇဢွၼ်ႇၼႆၶႃႈၼေႃႈ။ သုတ်းၵၢင်ၼႆႉၼိုင်ႈၼႆၶႃႈ။ ႁဝ်းၶႃႈယွၼ်းတၢင်းၵႂႃႇတၢင်းသၢႆၼႆၶႃႈၼေႃႈ။ ယွၼ်ႉဝႃႈတၢင်းသၢႆႁဝ်းၶႃႈမၼ်းၶႅပ်ႇၼႃႇ ၶႃႈယွၼ်းတေႃႇဢိတ်းၼိုင်ႈၼႆၶႃႈ။ ၸူးၵႂႃႇတၢင်းၼႃႈၼိတ်ႉၼိုင်ႈၶႃႈ။ ဢဝ်တီႈၶေႃၸႂ် ၸူးတၢင်းလင် ဢေႃႈ ၸူးတၢင်းလင် ဢၼ်ၼၼ်ႉၵေႃႈ ဢၼ်ၼၼ်ႉ ၸူးတၢင်းလင် ၼၼ်ႉ ဢၼ်ၼၼ်ႉပဵၼ် ဢၼ်ၼၼ်ႉပဵၼ်တၢင်းလင်ၼႃႇၶႃႈ ပဵၼ်တၢင်းလင်။ ဢူဝ်ႇၶေႇ ၶႃႈ ဝႆႈတၢင်းၼႆႉၶႃႈၼေႃႈ။ ဢူဝ်ႈ။ ส่งได้เลย น้ำมีหลาย น้ำมีหลายปุ๊บ ส่งได้เลย တၢင်းလင်ၵေႃႈ ၸိူဝ်းဢွၵ်ႇဝၢၼ်ႈၼိတ်ႉၼိုင်ႈ ၼႆၶႃႈၼေႃႈ။ ႁဝ်းၶႃႈယွၼ်းတၢင်း ႁဝ်းၶႃႈယွၼ်းတၢင်းၵႂႃႇပဵၼ်မႃး ၼႃႈလူင်းၶၢဝ်းတၢင်း ၼႆၶႃႈၼေႃႈ။ ႁဝ်းၶႃႈယွၼ်းတၢင်းၵႂႃႇတၢင်းၽၢႆႇဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉသုတ်းယဝ်ႉၶႃႈ။ ဢေႃႈ ဢူဝ်ႇၶေႇ။ ႁႄႇလူဝ်ႇ။ ဢေႃႈ ၵမ်းၼႆႉ ၸဝ်ႈတႃႇၼၶဝ် ၸိူဝ်းဢၼ်လႆႈသႂ်ႇသိုဝ်ႉသၢႆမၢႆၼၼ်ႉၼႃႇ ဢဝ်ၵေႃႉသူင်ႇၸၢင်ႈၵမ်းၵွၼ်ႇၼႃႇ ႁႂ်ႈမႅၼ်ႈၵၼ် မႅၼ်ႈၵၼ်ၵွၼ်ႇၶႃႈ ပီႈၼွင်ႉၶဝ်။ ၸိူဝ်းဢၼ်မႃးႁိုင် ၵေႃႈဝႃႈ ဢလူင်းၸိူဝ်းၼႆႉၼေႃႈ ၼင်ႈတီႈတီႈၸမ်ပိူၼ်ႈၵေႃႈ ဢမ်ႇၶႂ်ႈၶၢၼ်ႁႃၼႆႉ။ လႆႈၵႂႃႇ သႃႇထု သႃႇထု ဢၼုမေႃးတၼႃႇ ၸဝ်ႈတၢင်းမီးတၢင်း ၸဝ်ႈတႃႇၼ မႃးတႃႇသႂ်ႇသိုဝ်ႈဝႃႈ ၸၢႆးယွၼ်ႉသူၺ်ႇ ၼၢင်းပီႈလႃႈၵေႃႈ တၢင်းၼၢင်းယႂ်ႇယူႇ မၼ်းသူႈၼၼ်ႉ ယူႇတၢင်းၼႃႈၶမ်း 100 ဝၢတ်ႇ ပႆသေလႄႈ ၵႃႈသမိမႃးတႄႉ ၸၢႆးဢွင်ႇ ၼၢင်းလူဝ်ႇ ဢဝ်ၶဝ်တၢင်းယႂ်ႇယူႇ မိူင်းၼမ်ႉၸၢင်ၼႆႉၵေႃႈ လူႇတၢင်း 100 ဝၢတ်ႇ ပႆသေလႄႈ ၵႃႈသမိမႃးတႄႉ ၸၢႆးသု ၼၢင်းသၢမ်ၶမ်း လုၵ်ႈယိင်း ယိင်းမူၺ်သႅင်ၸႅတ်ႈ ယူႇမိူင်းသူႈ လႆႈမႃးလူႇတၢၼ်းၼႃႈၶမ်း ငိုၼ်း 100 ဝၢတ်ႇ ၵႃႈသဵင်ႈၼၼ်ႉ ၵႃႈသဵင်ႈမီးမႃးထႅင်ႈ လုင်းသိင်ႇပၢင်မူၼ်း ဢဝ်ၶဝ်တင်းငိုၼ်းတင်းယႂ်ႇ ယူႇမိူင်းသူႈ လႆႈၶဝ်လူႇတၢၼ်းၼႃႈၶမ်း ငိုၼ်း 100 ဝၢတ်ႇ ၵႃႈသဵင်ႈၼၼ်ႉ ၵႃႈသဵင်ႈမီးမႃးထႅင်ႈ ၸၢႆးဢွၼ်ႇ ၼၢင်းဢုင်ႇ ဢဝ်ၶဝ်တင်းငိုၼ်းတင်းယႂ်ႇ ယူႇမိူင်းသူႈ လႆႈလူႇတၢၼ်းၼႃႈၶမ်း ငိုၼ်း 100 ဝၢတ်ႇ ၵႃႈသဵင်ႈၼၼ်ႉ ၵႃႈသဵင်ႈမီးမႃးထႅင်ႈ ၸၢႆးသၢင်ႇမွင်ႇ ၼၢင်းသူၺ်ႇသိင်ႇ ဢဝ်ၶဝ်တင်းငိုၼ်း ယူႇမိူင်းသူႈ လႆႈၶဝ်လူႇတၢၼ်းၼႃႈၶမ်း ငိုၼ်း 100 ဝၢတ်ႇ လိူဝ်သေၼၼ်ႉ ၵႃႈသဵင်ႈမီးမႃးထႅင်ႈ ၸၢႆးမွင်ႇ ၼၢင်းသူင်ႇ လႅတ်ႇ ၼၢင်း ၸၢႆးလႅတ်ႇ ၼၢင်းလမ် ၶဝ်တင်းႁိူၼ်း ယူႇမိူင်းၼၢႆး လႆႈလူႇတၢၼ်း ဢၶၢၼ်းငိုၼ်း 100 ဝၢတ်ႇ လူၺ်ႈသေၼႆႉ ၵႃႈသမ်ႉမီးမႃးထႅင်ႈ ပႃႈတူႈလုင်းဝီႇႁဝ်းၶဝ် ႁူမ်ႈလူၺ်ႈၼႃးလႅတ်ႇ ၼႃႇ ယူႇမိူင်းၼၢႆး လႆႈလူႇတၢၼ်း ဢၶၢၼ်းငိုၼ်း 100 ဝၢတ်ႇ။ ၼမ်ႉၵၼ်ၼမ်ႉတွၼ်း ၽွၼ်းလီ သဝ်းသေၼေႃႈ ၶဝ်လႆႈမႃးလူႇမႃးတၢၼ်း ဝၼ်းမိူဝ်ႈၼႆႉ ၸိုင်ႈဢၵျူဝ်းတၢင်းလီ ႁႂ်ႈဢွၼ်ၸဝ်ႈတၼ်းၼႃးၶဝ် လုလူၼ်ႉပူၼ်ႉသေ မႃးလီတၢင်းလူင် မႃးႁူမ်ႈတင်းလၢႆ တီႈပိူၼ်ႈၶႃႈ ပိူၼ်ႈၶၢႆ ပိူၼ်ႈတူၵ်း ပိူၼ်ႈတၢင်ႇ ပိူၼ်ႈၵျၢမ်ႇ ပိူၼ်ႈလွၼ်ႉ ၵႃႈပဵၼ်ၶေႃးၶဵဝ်ၵျၢမ်ႇမႃး ၶေႃးတၢင်းလူႇ ၶေႃးတၢင်းလႃႇ ၶေႃးလႅင်ၵႃႇ ၶေႃးၵူႈႁူး ၶေႃးသႅၼ်တဵင်း ၶေႃးသွၵ်ႈၵျႃႇ ၶေႃးယႃႇႁူႉ ၶေႃးဢၼ်သၢင်ႈလူႉသၢင်ႈသုမ်း ၸိူဝ်း ၼၼ်ႉ တႃႇ တႃႇသထေးၶဝ်ၶႃႈ ဢဝ်တၢင်ႇမႃးၼင်ႈတၢင်းၵျွင်းၶႃႈ ၼႆႉၵေႃႈလႆႈၶႃႈဢေႃႈ။ ဢဝ်တၢင်ႇမႃးၼင်ႈတၢင်းၵျွင်းၶႃႈ ၼႆႉၽွင်ႈၼေႃႈ။ ဢဝ်ဝႃႈတၢင်းၼႃႈမၼ်းတဵမ်ၼႆၶႃႈ။ ဢဝ်တၢင်ႇၵႂႃႇၼႃႈတၢင်းလင် တၢင်းၵျွင်းၶႃႈၼႆႉၵေႃႈလႆႈၶႃႈၼေႃႈ။ ဢဝ်တၢင်ႇသိုပ်ႇသိုပ်ႇၸိူဝ်းၼၼ်ႉၵေႃႈ ဢဝ်ၵႂႃႇလႆႈၼႆၶႃႈၼေႃႈ။ ဢဝ်ၼင်ႈလႆႈၼႆၶႃႈၼေႃႈ။ ၶႃႈ တၢင်းၼႃႈၼႆႉ ယႃႇပေသႂ်ႇၶႃႈ မၼ်းပဵၼ်တၢင်းၼႃႈၶႃႈ မၼ်းပဵၼ်တၢင်းၼႆၶႃႈၼေႃႈ။ ဢဝ်ၵႂႃႇၼင်ႈၵၼ်တၢင်းလင်ပုၼ်ႉၼႆၶႃႈ။ ၶႃႈ ယွၼ်းၵႂၢမ်းႁူမ်ႈမိုဝ်းၼိုင်ႈၼႆၶႃႈၼေႃႈ။ ၶႃႈ ယွၼ်းၵႂၢမ်းႁူမ်ႈမိုဝ်းၼိုင်ႈၼႆၶႃႈ။ သႃႇထု သႃႇထု မီးလူတ်ႉမီးၵႃး ဝၼ်းထီႉ 16 တၢင်းၼႃႈၼႃႇ။ ဢေႃႈၶႃႈ ဢေႃႈ ပဵၼ်ၼႆၵူႈၵေႃႉၼႆၶႃႈၼေႃႈ။ ဝႆႉၸႂ်ၶတ်းၶတ်း ဝႆႉၸႂ်ယဵၼ်ယဵၼ်ၼႆၶႃႈၼေႃႈ။ ဢေႃႈၶႃႈ ဝႆႉၸႂ်ၶတ်းၶတ်း ဝႆႉၸႂ်ယဵၼ်ယဵၼ်ၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ဢဝ်မႃးၵၢပ်ႈလုၵ်ႈ ဢဝ်မႃးၵၢပ်ႈၼေႃႈ။ ဢဝ်မႃးၵၢပ်ႈ လႄႈၵေႃႈ မိူဝ်ႈၵႆႈ တၵႃႇၵေႃႉလႂ် လူႇတၢၼ်းၽီမႃး 1,000 ဝၢတ်ႇၼၼ်ႉ မိူဝ်ႈၵႆႈ လႆႈဢဝ်ႁၢင်ႈမိူၼ်ၸဝ်ႈႁဝ်းၵႂႃႇ ၼႆၶႃႈၼေႃႈ။ ပေႃးဝႃႈ လူႇတၢၼ်းၽီ တႃႇ 1,000 ဝၢတ်ႇ ပဵၼ်ၸဝ်ႈတႃႇၼၽီ 1,000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်းလႆႈ တီႈၼႆႈၶႃႈၼႃႈ။ တေလူင်းဢၢၼ်းပၼ် ႁႂ်ႈမၼ်းၶႅမ်ႉလႅပ်ႈလီငၢမ်း တေႃႇၸူဝ်ႈဢၼ်ၸဝ်ႈႁဝ်း ယင်းပႆႇလူႉႁၢႆတၢႆၵႂႃႇၼႆၵေႃႈ မႃးႁပ်ႉဢဝ်ၵပ်းမိုဝ်းၵမ်းလဵဝ်။ သင်ဝႃႈ တေပဵၼ်လုၼ်ႈရႅၵ်ႈ လႄႈၵေႃႈ တေပဵၼ်လုၼ်ႈလဵဝ် ဢၼ်ၸုၵ်းၼႆၶႃႈၼႃႈ၊ လုၼ်ႈရႅၵ်ႈ လႄႈ လုၼ်ႈလဵဝ်။ ပေႃးဝႃႈ လႆႈပဵၼ်ၸဝ်ႈတႃႇၼ ဝၼ်းၼႆႉၵေႃႈ ထႅင်ႈႁိုင်ၼႃႇလႄႈ ပေႃးမၼ်းမူတ်းၵေႃႈမူတ်းယဝ်ႉ ၸင်ႇႁဵတ်းႁိုဝ်ၼေႃႈ၊ ပဵၼ်ၸဝ်ႈတႃႇၼ ၽီၵွင်းမူး 10,000 ဝၢတ်ႇ ႁိုဝ်ဝႃႈ 1,000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်းလႆႈတီႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽိတ်ႈမွၵ်ႇထိုင် တၵႃႇသတ်ႉထႃးၶဝ် ၵူႈၵေႃႉၵေႃႉၼႆၶႃႈၼေႃႈ။ ၵမ်းၼႆႉ ႁပ်ႉပွၼ်းၵွၼ်ႇၼေႃႈ၊ ၸွင်ႇတေဢဝ်ပွၼ်း ဢဝ်ယူႇ။ ပိူၼ်ႈဢဝ်ၶဝ်ႈၼဵဝ်မၢၵ်ႇမုင်ႈၵၼ်ၼမ်ၼႃႇၼေႃႈၼႆႉ၊ ပွၼ်းပိူၼ်ႈၶႂ်ႈလႆႈၼႃႇ တွင်ႉၵႆဢဝ်ၼႆႉၼေႃႈ။ ပီႈၼွင်ႉတႆးဝၼ်းၶဝ် ဢဝ်ၶဝ်ႈၼဵဝ်မၢၵ်ႇမုင်ႈမႃးလူႇတၢၼ်း လၢင်းမႃးၵႃႈ 400 ၵွင်ႇဝႃႈ။ ဢူဝ်ႈ ၸဝ်ႈႁဝ်းဝႃႈ ဢဝ်မႃးၼမ်ၵႄႈၼမ်ဝႃႈ ၵူၼ်းၵိၼ်ၼႆႉ မိူဝ်ႈၸဝ်ႉၵူၼ်းၵေႃႈမႃးၼမ် ၵၢင်ၶမ်ႈတဵမ်မီးဢဝ်ယူႇ ဝႃႈၼႆၼေႃႈ။ လႄႈၵေႃႈ ဢဝ်ၼမ်ႉမၢၵ်ႇဢုၼ်မႃးထႅင်ႈ 400 ဝႃႈ။ ဢဝ်ၶဝ်ႈမုၼ်း ပိူၼ်ႈႁွင်ႉဝႃႈ ဢႃႇႁၢၼ်ပဵၵ်ႇၼေႃႈ၊ ႁွင်ႉဝႃႈဢီႈသင်ၵေႃႈ ႁူႉ ႁဝ်းၵေႃႈဢမ်ႇယၢမ်ႈၵိၼ်သေပွၵ်ႈ။ ဢဝ်မႃးထႅင်ႈ 400 ဝႃႈ။ ပီႈၼွင်ႉလုၵ်ႈသိတ်ႇလုၵ်ႈႁႃ တႆးဝၼ်းၶဝ် မၼ်းၼႃႇ ဝၼ်းတၢႆ ဢဝ်မႃးႁဵင်ၼႃႇ ဢဝ်မႃးႁဵင် 1,000 ၼႃႇ မႃး 400 မၼ်းၵေႃႈၼေႃႈ။ ပီႈၼွင်ႉၶဝ်ၵေႃႈ ဢွၼ်ၵၼ်ႁပ်ႉဢဝ်ၸႃႇၵ တင်းၼမ်ႉတင်းၵိၼ်ၼႃႇ။ ၸႃႇၵၶဝ် ႁူင်းထၢၼ်းၵေႃႈ မီးၼမ်ၵႂႃႇၼမ်ၶႃႈ။ ၸဝ်ႈႁဝ်းယွၼ်းသႃႇထု ဢၼုမေႃးတၼႃႇ ၸွမ်းပီႈပီႈၼွင်ႉၼွင်ႉၶဝ် မႃးၶဝ်ႈႁူမ်ႈပၢင်ပွႆးသွၼ်းၼမ်ႉ မႃးယဝ်ႉ ယႃႇပေလိုမ်းသွၼ်းၼမ်ႉၽြႃး ယႃႇပေလိုမ်းသွၼ်းၼမ်ႉႁၢင်ႈမိူၼ်ၶူးဝႃးပေႃႈ ယႃႇပေလိုမ်းလူႇလိုမ်းတၢၼ်းၸွမ်းၵၼ်။ လိူၼ်မူၵ်းမူၼ်းၼႃႈၼႆႉ ၸဝ်ႈႁဝ်းတီႈတၢင်ႇထီးၵွင်းမူးၸႂ်ႉထီးယူဝ်း တီႈသူၼ်ထမ်းမႄႈဝၢင်း ၵွပ်ႈၼၼ်လႄႈ မိူဝ်ႈလဵဝ် ၸဝ်ႈတႃႇၼမၼ်းဢမ်ႇမီးၼႆၶႃႈၼေႃႈ။ ၸဝ်ႈတႃႇၼမၼ်းဢမ်ႇမီး ၵွပ်ႈၼၼ်လႄႈ ၸဝ်ႈႁဝ်းၵေႃႈ ဢဝ်ၵုသူဝ်ႇၼမူဝ်ၼႃႇၼႆႉ လုၵ်ႈၵေႃႈၼႆႉၵေႃႈ သုၵ်ႉသၵ်ႉၼႆ ၸဝ်ႈႁဝ်းၵေႃႈ ဢဝ်ၵုသူဝ်ႇၼမူဝ်ၼႃႇၼႆႉ မႃးၽၢၵ်ႇမႃးတွၼ်ႈ သင်ဝႃႈၽႂ်တေပဵၼ်ၸဝ်ႈတႃႇၼထီးၵွင်းမူး 1,000 ဝၢတ်ႇ တူၺ်းၶႃႈၼႃႈ တူၺ်းမႃးတၢင်းၼႆႉၶႃႈလႄႈ ၶူဝ်းသၼႃးဢိတ်းၵၼ်ၼေႃႈ။ တေလႆႈႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်း ႁၢင်ႈမိူၼ်ၽႂ်ၵႃႈၵေႃႈ ၸဝ်ႈႁဝ်း ၸဝ်ႈၶူးဝႃးပိၺ်ႇၺႃႇၼၼ်ႇတ လႆႈႁဵတ်းသၢင်ႈသွၼ်းဝႆႉ တႃႇ 101 သူႇ ပဵၼ် 101 သူႇ တႃႇ 1,000 ဝၢတ်ႇ တႃႇတေႁဵတ်းသၢင်ႈထီးၵွင်းမူး လႆႈၵုသူဝ်ႇထီးၵွင်းမူးသေဢမ်ႇၵႃး လႆႈပႃးဢဝ်ၸဝ်ႈပၢင်း ဢဝ်ၸဝ်ႈႁဝ်းမႃးဝႆႉတီႈႁေႃတီႈႁိူၼ်း ၵမ်းၼႆႉဢမ်ႇတွင်ႈၵူဝ်။ လၢတ်ႈသိုဝ်ႈသိုဝ်ႈ ၸဝ်ႈႁဝ်းယူႇတီႈလႂ် ၽီပၢႆႈပေႃးလႂ် ၶဝ်ၵူဝ်ႁဝ်း။ မီးၵႃႈၵူၼ်းဝႆႉ ပၢႆႈတႄႉမႃးတိၵ်းတိၵ်း။ မိူဝ်ႈလဵဝ် ၸဝ်ႈသၢင်ႇၸဝ်ႈၸၢင်း ၸဝ်ႈႁဝ်းမီး 70 ဢႃႈ ၸွင်ႇၼမ်ၶႃႈ။ 70 ၸွင်ႇၼမ်။ ၵွပ်ႈၼၼ်လႄႈ ပီႈၼွင်ႉၶဝ် မႃးလူႇမႃးတၢၼ်းဝၼ်းၼႆႉ တႃႇတေလဵင်ႉလူၸဝ်ႈသၢင်ႇတင်း 70 ပႃးၼႆၶႃႈဢေႃႈ။ ပႃးဢၢႆႈတူဝ်လဵၵ်ႉလဵၵ်ႉၸွမ်းၼႆႉၼႃႇ ၼႆႉတိတ်းႁဝ်းပဵၼ်ၸႂ်ပဵၼ်ၶေႃးၼႆႉ ဢၢႆႈလူင်ႁဝ်းၼႆႉ လႆႈ 4 ၶူပ်ႇပၢႆၼႆႉ။ ၵွပ်ႈၼၼ်လႄႈ သင်ဝႃႈ ၽႂ်တေပဵၼ်ၸဝ်ႈတႃႇၼ ထီးၵွင်းမူး 1,000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်းလႆႈတီႈၼႆႈ ၸဝ်ႈႁဝ်းတေသဵၼ်းဢၢင်ႈပၼ် ၸူဝ်ႈၸဝ်ႈႁဝ်းယင်းပႆႇလွၼ်ႈတိူဝ်ႉၼႆႉ ၸဝ်ႈႁဝ်းလႆႈသဵၵ်ႇပၼ်ဝၼ်းၼႆႉတင်းဝၼ်း။ ပေႃးမူတ်းဢၼ်ၼႆႉယဝ်ႉ ႁဝ်းဝူၼ်ႉၸႂ်လႆႈ ၶႂ်ႈၸႂ်ထိုင် မိူဝ်းၼႃႈဝၼ်းတႃမႃး ၸဝ်ႈႁဝ်းဢမ်ႇယူႇယဝ်ႉၼႆၼေႃႈ။ ဢသၢၵ်ႈၵူၼ်းႁဝ်း မၼ်းပွတ်းလူင်းပွတ်းလွင်း လိူၼ်ၼႃႈလိူၼ်ၼႆႉ ပီၼႃႈပီၼႆႉ မူတ်း ၸဝ်ႈႁဝ်းလွၼ်ႈၵႂႃႇယဝ်ႉ။ ႁဝ်းၶႂ်ႈလႆႈႁၢင်ႈမိူၼ်ၸဝ်ႈႁဝ်းမႃးဝႆႉၵေႃႉၵႆႇၼႃႇ မီးဢဝ်ဢႃႈ။ မီးၵေႃႈမီးဝၼ်းၼႆႉၵူၺ်းဢႃႈ ၼႃႇ။ ၸဝ်ႈႁဝ်းၽိတ်ႈမွၵ်ႇထိုင် ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵေႃႉၼႆႉၶႃႈၼေႃႈ။ ၼႆႉ တၢင်းသုင်မီး 9 ၼိဝ်ႉ ႁၢင်ႈတူဝ်ၸဝ်ႈၵဝ်ႇၼႆႉၼႃႇ။ တၢင်းသုင်မီး 9 ၼိဝ်ႉ ဢၼ်ၼႆႉ ၽႂ်ပဵၼ်ၸဝ်ႈတႃႇၼ။ ၸၢႆးသေႃးၼၼ်ႇတႃႇ ၼၢင်းၸိင်ႇဢူႉ လူႇတၢၼ်း ထီးၵွင်းမူး 1,000 ဝၢတ်ႇ ယွၼ်းသႃႇထုၸွမ်းၶႃႈၼႃႈ။ ႁႄႇလူဝ်ႇ ၸွမ်းၶႃႈၼႃႈ။ ႁႄႇလူဝ်ႇ။ ႁႄႇလူဝ်ႇ ဢေႃႈ တၵႃႇသၶႃး ပေႃႈမႄႈယွင်ႇႁဝ်းၶဝ် ဢၼ်လႆႈၶဝ်ႈၸႂ်ထိုင်မႃး ၵွႆးႁဝ်းၶႃႈ မိူဝ်ႈတၢင်းၼၼ်ႉ မိူဝ်ႈၼႆႉ ၼႆၶႃႈၼေႃႈ သင်ဝႃႈ လႆႈလူႇလႆႈတၢၼ်း 1,000 ဝၢတ်ႇၼႆၵေႃႈ ပီႈသွၼ် ဢဝ်မႃးလဵင်ႉၼိုင်ႈၵေႃႉလူး။ ဢဝ်ၶဝ်ႈမႃး ဢဝ်ၶဝ်ႈမႃး။ ဢၼ်ၼႆႉ ႁဝ်းၵႂႃႇၶူဝ်းလူႇၵွၼ်ႇၼေႃႈ။ ၵမ်းဝႃႈ ၽႂ်တေလူႇတၢၼ်း ၵွင်ပဵၼ်လႆႈ 100 200 တႃႇတေႁဵတ်းတီႈၵွင်းမူး တႃႇတေႁဵတ်းၵွင်းမူး တႃႇ 1,000 ၼႆၵေႃႈ ၶဝ်ႈမႃးၵမ်းလဵဝ်ၼႆၶႃႈၼေႃႈ။ တေလႆႈသဵၼ်းၽွမ်ႉလဵဝ်ၵၼ်မူတ်းမူတ်းၼႆၶႃႈဢေႃႈ။ တွၼ်ႈတႃႇၵႃႇၸဝ်ႈႁဝ်းၸူမ်းၶႃႈႁိုဝ် ဝၼ်းၼႆႉ ၸွင်ႇၸူမ်း။ ႁဝ်းတေလႆႈဢၢပ်ႇၼမ်ႉမၢၵ်ႇၶွၼ်ၵၼ် ၶမ်ႈၼႆႉၶႃႈၼႃႈ။ ၸွင်ႇၸူမ်းၶႃႈ။ ပေႃးၽႂ်မႃးဝၼ်းၼႆႉ ပႂ်ႉထႅင်ႈပီၼႃႈ 365 ဝၼ်း ႁပ်ႉဢၼ်လႂ်လုၵ်ႈ ယူႇၸမ်ၵေႃႈ ၼႃႈ ၵေႃႈလႆႈႁပ်ႉပွၼ်းၵွၼ်ႇၼေႃႈ။ ပေႃးပႂ်ႉၵၼ်ၵေႃႈ တေတဵမ်ၶွၼ်ႈတိၵ်းတိၵ်းၼေႃႈ။ ပီႈၼွင်ႉၶဝ် ဢဝ်တၢင်ႇမႃးၼင်ႈတၢင်းၶၢင်ႈၼႆႉလႆႈယူႇၶႃႈၼႃႈ။ တၢင်းၶၢင်ႈတီႈၵျွင်းၶႃးၼႆႉ လိူဝ်ၵျွင်းၶႃးၵေႃႈ ၼင်ႈလႆႈၶႃႈ တၢမ်းသပၢႆး။ တႄႇဝႃႈ ယႃႇပေၶိုၼ်ႈၼမ် ၵမ်းလႆႈၵူဝ်မၼ်းၵွင်ႉဢွၵ်ႇယွၵ်ႇယူႇတၢင်းၵႆႈ ၵျွင်းၶႃးႁဝ်း လႆႈပင်းၼႆႉ မိူဝ်ႈလဵဝ် ပူၵ်းၵိၼ်မူတ်းယဝ်ႉ။ Icchitaṃ patthitaṃ tumhaṃ khippaṃ khippameva samijjhatu, sabbe pūrentu saṅkappā cando paṇṇaraso yathā, maṇi jotiraso yathā. မိူဝ်ႈတၼ်းဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းထွတ်ႈဝၼ်းမျၢတ်ႈ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ မႃးၵၼ်ႇတေႃး ပွႆးသွၼ်းၼမ်ႉ လိူၼ် 5 ၵေႃႈဝႃႈလႆႈ လိူၼ် 6 ၵေႃႈဝႃႈလႆႈၼေႃႈ။ မၼ်းတိုၵ်ႉႁႃထိုင်ႁူၵ်းလုမ်ႈလဵဝ်။ ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် ၶတ်းယဵၼ်သိူဝ်းသႃႇ ဢၼႃႇၽေး တၢင်းလၢၼ်ႇ တၢင်းတၢင်းၸဵပ်း ယႃႇလႆႈ တၢင်းၶႆႈ ယႃႇမီး တၢင်းလီသႅၼ်ပိူၼ်ႈ လႆႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသႅၼ်ပိူၼ်ႈ မႂ်ႇၶႃႈ မီးမႃး ပေႃးၵိူတ်ႇၼႂ်းၽဝ ၸၢတ်ႈလႂ်ပၢၼ်လႂ်သေ လႆႈၵိူတ်ႇတူၵ်းၵူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ႁႂ်ႈလႆႈယူႇလႄႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈယၢင်ႈ ဢမ်ႇပႃး ပႄႉဝႃႈ ပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵ်းၵမ်းလူၺ်ႈ တၼ်းၼိပ်ႉပႃႇၼ ပိတ်ႉသယေႃး ႁေႃးတု။ လႆႈၵုသူဝ်ႇၵၼ်ၼႃႇ ၵမ်း မႃးၵိၼ်ၶဝ်ႈၵိၼ်ၼမ်ႉ ၸဝ်ႈသၢင်ႇၶဝ် ဢွၼ်ၵၼ်မႃးၵဵပ်းၶူဝ်းလူႇၵွၼ်ႇလုၵ်ႈၼေႃႈ။ ၶဝ်ၵဵပ်းၶူဝ်းလူႇ ပဵၼ်ပွၵ်ႈပဵၼ်ပွၵ်ႈၶႃႈၼေႃႈ။ တၵႃႇၶဝ် ယႃႇပေလႆၶဝ်ႈမႃးၸိူဝ်းၶႃႈၼႃႇ။ သင်ဝႃႈ ၽႂ်တေလူႇတေတၢၼ်း တေပဵၼ်ၸဝ်ႈတႃႇၼ မႃးမွၵ်ႇၸိုဝ်ႈမွၵ်ႇသဵင် တီႈၼႆႈလႆႈၶႃႈၼႃႇ။ 5 ဝၢတ်ႇ 10 ဝၢတ်ႇ 100 ဝၢတ်ႇ 1000 ဝၢတ်ႇ ၼႆၵေႃႈလႆႈမူတ်း ဢဝ်တၢင်းၸႂ်ၸေႇတၼႃႇဝႃႈ ၼႆၶႃႈဢေႃႈ။ ႁႄႇလူဝ်ႇ သင်ဝႃႈ တၵႃႇသၶႃးၶႃႈ သင်ဝႃႈ လႆႈလူႇလႆႈတၢၼ်း 1,000 ဝၢတ်ႇ ၼႆၵေႃႈ တႃႇတေလႆႈႁပ်ႉဢဝ် ဢၼ်ပဵၼ်လိၼ် တေႃႇၶူးဝႃးႁဝ်းၶႃႈ ၼိုင်ႈၸူဝ်ႈမိူဝ်း ၵူႈၵႂႃႇယဝ်ႉ တီႈႁိူၼ်းတီႈၼၼ်ႉသေဢွၵ်ႇၶႃႈ။ သင်ဝႃႈ ၸွမ်းၼင်ႇ ၸေႇတၼႃႇ ပေႃးပဵၼ်လႆႈ ၼႆၵေႃႈ လူႇတၢၼ်း 100 200 ၸႃႉ တႃႇၸိူဝ်းၼႆႉ ၼႆၵေႃႈ တႃႇတေလႆႈ မၢၵ်ႇၶွင်တႃႇလႅဝ် ၼႆၼႆႉ ဝႆႉၼႆၼႆႉ တီႈႁိူၼ်းတီႈၼႆႉ ၶႃႈၼႃႇ ၶႃႈဝႃႈ တေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တႃႇဝၼ်းတႃႇမိူဝ်းၼႃႈၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ယဝ်ႉၵေႃႈ တၵႃႇသတ်ႉထႃးၶႃႈ ၸိူဝ်းဢၼ်လႆႈၶဝ်ႈၸႂ်ထိုင်မႃးယဝ်ႉၼႆၵေႃႈ ၸင်ႇဝႃႈ ၵႂႃႇလႆႈယၢမ်းၶဝ်ႈယၢမ်းၼမ်ႉမႃးၼႆၵေႃႈ ႁဝ်းၶႃႈ လူင်းၶၢၼ်းႁဝ်းၶႃႈၼႆၵေႃႈ မီးဝႆႉယူႇတၢင်းၼႃႈၼႆႉၼႆၵေႃႈ ၸင်ႇၵႂႃႇ ၵုသူဝ်ႇယဝ်ႉ ၸိုင်မႃးႁဝ်းဢဝ် တႃႇၼ သင်ႇၶ ၽူႈလူႇတၢင်းတၢၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း သေၵမ်းၼႆၶႃႈ။ ၶဝ်တင်းႁေႃတင်းလုၵ်ႈ ၼၢင်းဢွင်ႇၶမ်း ၶဝ်တင်းႁေႃတင်းႁိူၼ်းၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း။ ၼိုင်ႈ ၼွႆႉဝႃႇ ၸၢင်ႇမီးမႃးထႅင်ႈ ၸၢႆးယွတ်ႈၼၢင်းၶမ်း ၸၢမ်ႇလုၵ်ႈၸၢႆး ၸၢႆးဢွင်ႇၶိူဝ်း ၶဝ်တင်းႁေႃတင်းႁိူၼ်းၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း။ ၼိုင်ႈ ၼွႆႉဝႃႇ ၸၢင်ႇမီးမႃးထႅင်ႈ ၸၢႆးၸွမ်ၶိူဝ်း ၼၢင်းလႃႉဢွၵ်ႇ ၶဝ်တင်းႁေႃတင်းႁိူၼ်း ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း။ ၼိုင်ႈ ၼွႆႉဝႃႇ ၸၢင်ႇမီးမႃးထႅင်ႈ လုင်းၽွင်းပႃႈယိင်း လူႇတၢၼ်းယဵၼ်ပၼ် ၵေႃႉပဵၼ်ပႃႈၸွင်းတႅင် ဢၼ်လႆႈသိၼ်တၢမ်ႇၵႂႃႇ သုမုၼ်ၵႂႃႇၼၼ်ႉ သဝႃႇ တုၵ်ႉတိၸႃႉၵေႃႈလႆႈ တုၵ်ႉတိၵိၼ်ႇၵေႃႈလႆႈ ပူၼ်ႉလႆႈယူႇ လႆႈဢႃႇယု ဝၼ်ႇၼ သုၶ ပလ ပိဝ ပႄႉၸုမ်ႇ ၵူႈၸိူဝ်ႉၵူႈမဵဝ်း။ ၶဝ်ႈမႃးၼႆႉ ၶဝ်ႈမႃးၸမ်ၸမ်။ သပ်ႉပိတိယော ဝိဝတ်ႉၸၼ်ႇတု သပ်ႉပရောၵေႃး ဝိၼသ်ႉသတု မႃႇတေႇ ၽဝတ်ႉတၼ်ႇတရႃႇယေႃး သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼသီႇလိ သ ၼိၸ်ႉၸ ဝုတ်ႉထႃႇ လီၸႂ်ၼႃႇ ၼမ်ႉတႃပေႃးၶႂ်ႈလႆ ပီႈၼွင်ႉႁဝ်း ၵူႈတီႈတီႈမႃး ၵေႃႈပဵၼ်မႃးသင်ႇၵေႃႈ ပေႃးလႆႈၼမ်မႃးၼမ် ဢလူဝ်ႇၸူမ်းၼႃႇ ဝၼ်းၼႆႉတႄႉ။ ၸၢင်ႇမီးၸဝ်ႈတၢင်ႇၼၼ်ႉ လႆႈမႃးႁူမ်ႈလူႇႁူမ်ႈတၢၼ်း ၸၢင်ႇမီးမႃး ၼၢင်းၸၢၼ်ၶမ်း ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ ၼႆႉၵေႃႈ ပဵၼ်ၽြႃးဢႃႇၼိသူင်ႇ တၵႃႇၶဝ် သွၼ်းၼမ်ႉပူႇၵေႃႈ သုမႃႇ သွၼ်းတင်းမိုဝ်း သွၼ်းတင်းတၵ်းဢဝ်ၼႃႇ ယႃႇပေသွၼ်းၼိူဝ်ႁူဝ်။ ၵူၼ်းၸၢႆး ဢဝ်မွၵ်ႇဢွၵ်ႇၼိူဝ်ၼၼ်ႉ တွင်ၼိူဝ်ႁူဝ်ဢွၵ်ႇယွၵ်ႇၼၼ်ႉ ဢၼ်ဢမ်ႇသမ်ႉသႃႇ။ ၸၢင်ႇမီးမႃးထႅင်ႈ ၸၢႆးလဵၵ်ႉၼၢင်းၽွင်း ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ ၵေႃႈ လႆႈယွၼ်းသႃႇထု ၸွမ်းၵေႃႈ ပယႃးမႄႈပယႃးႁဝ်းၶဝ် လႆႈဢဝ်ၸႃႇၵ မႃးလူႇမႃးတၢၼ်း ဢီႈသင်ၵေႃႈ မွၵ်ႈ ႁႃႉ ၶဝ်ႈသွႆး ၶဝ်ႈသဵၼ်ႈ ၶဝ်ႈသွႆး မႃးၸႃႇၵၼေႃႈ။ ယွၼ်းသႃႇထု ဢၼုမေႃးတၼႃႇ ၸွမ်းၵၼ်ၼႃႇ။ တၢင်းသၢႆႉၼႆႉၵမ်းၼႆႉ ၸဝ်ႈဢိူၺ်း သၢႆႉမွၵ်ႇၵေႃႈ တၢင်းလင်မၼ်းမီးတီႈၼင်ႈယဝ်ႉဢႃႈ။ သၢႆႉဝႆႉတၢင်းလင်ၼႆႉၵမ်း။ တၢင်းသဵင်ၶဝ် တၢင်းဢွၵ်ႇတၢင်းဢိူၼ်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ။ ၸင်ႇမီးမႃးထႅင်ႈ ၸၢႆးလွတ်ႈၼၢင်းၽွင်ၶဝ် တၢင်းဢွၵ်ႇတၢင်းဢိူၼ်း ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ပေႃးပယႃးၶဝ် သၢႆႉၼုင်ႈမိူၼ်ၸဝ်ႈႁဝ်းၼၼ်ႉၼႃႇ ဢဝ်မႃးဝႆႉၼိူဝ်တူၵ်းၸိူဝ်းၼႆႉ ဢဝ်ပႃး ဢဝ်မႃး လႄႈၵေႃႈ ႁဝ်းယုၵ်ႉတူၵ်းဢွၵ်ႇ မၼ်းတေလႆႈမီးတီႈၼင်ႈၼေႃႈ။ တၢင်းဢွၵ်ႇတၢင်းဢိူၼ်း ၸၢႆးလူႇ တၢင်းဢွၵ်ႇတၢင်းဢိူၼ်း ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ။ ၸင်ႇမီးမႃးထႅင်ႈ ၼၢင်းဝဵၼ်းၶဝ် တၢင်းဢွၵ်ႇတၢင်းဢိူၼ်း ၼႆႉၵေႃႈ လႆႈမႃးႁူမ်ႈလူႇ ၽႂ်လူႇတၢၼ်း 1,000 ဝၢတ်ႇၵေႃႈ မႃးႁပ်ႉဢဝ်ႁၢင်ႈၼိူဝ်ၸဝ်ႈႁဝ်းတီႈၼႆႈၶႃႈၼႃႈ။ ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ။ ၸင်ႇမီးမႃးထႅင်ႈ လုင်းသႃႇပႃႇၼုၶဝ် တၢင်းဢွၵ်ႇ ၼႆႉၵေႃႈ ယူႇမိူင်းၵေးသီး ၼႆႉၵေႃႈ တၢင်းဢွၵ်ႇတၢင်းဢိူၼ်း လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ။ ၸင်ႇမီးမႃးထႅင်ႈ ၸၢႆးသင်ႇ ၸၢႆးၸၢင်းသူး ပႃႈၸမ်ထူၼ်း ၼႆႉၵေႃႈ ယူႇမိူင်းၵိုင် ဢၢဝ်ႈ တၢင်းဢွၵ်ႇတၢင်းဢိူၼ်း ၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 100 ဝၢတ်ႇ။ ၸွင်ႇမီးဢဝ် ၸွင်ႇဢဝ်ပွၼ်း ၼၢင်းတွင်းၶဝ် တၢင်းဢွၵ်ႇတၢင်း ဢဝ်ၼေႃႈ ၵေႃႈလႆႈမႃး ဢေႃႈ ဢဝ်ယူႇၼေႃႈ။ ဢိၸိတင်ႇ ပတိတင်ႇ တုမႁံ ပမေဝ သမိတ်ႉသတု သပ်ႉပေႇ ပူႇရဵၼ်ႇတု သင်ႇၵပႃႇ ၸၼ်ႇတေႃး ပၼရသေႃး ယထႃႇ မၼိ ၸူဝ်ႇတိရသေႃး ယထႃႇ မုတ်ႉတမၼိ ၼႆႉၸင်ႇပဵၼ်ဝၼ်းလီ ဝၼ်းလွတ်ႈ ဝၼ်းမျၢတ်ႈ တၵႃႇႁဝ်း လႆႈမႃးလူႇမႃးတၢၼ်း မႃးဝၼ်းမႃးဝႆႈ ၵၼ်တေႃႇ ၸဝ်ႈႁဝ်းၵၼ်တီႈ တီႈၼႆႈၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် လႄႈဢွၼ်တၢင်းသေၵဝ်ႇ မၵ်းမုၼ်းတုၼ်းတဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်သမ်ႇသႃႇ ဢၼႃႇၽေးၵၢင်လၢၼ်ႉၵၢင် တၢင်းၸဵပ်းယႃႇႁႂ်ႈလႆႈ တၢင်းၶႆႈယႃႇႁႂ်ႈမီး တၢင်းလီသႅၼ်ပိူၼ်ႈၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသေပိူၼ်ႈ မႅင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ်သေ လႆႈၵိူတ်ႇၸူမ်းမုၵ်ႉၺႃး သႃႇသၼႃႇၵမ်ႇပရႃႇ ပဵၼ်ၸဝ်ႈၵူႈၸၢတ်ႈၵူႈပၢၼ် ယူႇလူၺ်ႈဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူဝ်ႈၵျၢင်ႉဢမ်ႇပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵမ်ႇၼတႃႇၼိပ်ႉပႃႇၼႃႇ ပိသယေႃး ႁေႃးတု။ ၼင်ႈတၢင်းၶၢင်ႈၼႆႉၵေႃႈလႆႈ ၼင်ႈတၢင်းၶၢင်ႈၼႆႉၵေႃႈလႆႈ ဢဝ်တၢင်ႇမႃးၼင်ႈတၢင်းပုၼ်ႉၵေႃႈလႆႈ။ သင်ပီႈၸီးလုၵ်ႈဢိူၺ်း ပီႈၸီးပိုတ်ႇၾႆးၼိူဝ်ထႅင်ႈၼမ်ႉၵမ်းလုၵ်ႈ မႃးၸွႆႈၵၼ်တေႃႉၶူဝ်းလူႇ။ ၼေႃႈ တၵႃႇသရႃႇၵေႃႈလႆႈ တေပဵၼ်ၸဝ်ႈတႃႇၼထီးၵွင်းမူးၼႆႉ ႁဝ်းတေယုၵ်ႉတၢင်ႇထီးၵွင်းမူး ၸႂ်ႉထီးယူဝ်း လိူၼ်ႁူမ်ႈမူၼ်းၼႆႉၼႆႉၵေႃႈ ပဵၼ်ၼိုင်ႈၵွင်ၵုသူဝ်ႇ ၼိုင်ႈၵွင်မုၼ်ၼႆႉၵေႃႈ 1,000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ် ပဵၼ်တီႈမၢတ်ႈမၢႆတွင်း တီႈၸွင်ႈႁဝ်းၼႆႉၶႃႈၼေႃႈ။ မႃးႁပ်ႉဢဝ်တႃႇလဵဝ်ၼႆႉၵေႃႈလႆႈယူႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တီႈလူႇတီႈတၢၼ်း 100 200 ဢဝ်ၵၢင်ၸႂ်ၸေႇတၼႃႇဝႃႈၼႆႉၵေႃႈလႆႈယူႇၼႆႉၶႃႈဢေႃႈ။ ၵွႆးဝႃႈ ႁၢင်ႈမိူၼ်ၸဝ်ႈႁဝ်းၼႆႉ တႃႇႁဵတ်းဝႆႉ မၼ်းဢမ်ႇပေႃးၼမ်ၼႆႉၶႃႈၼေႃႈ။ သင်ဝႃႈ ပႆလူႇပႆတၢၼ်းဝၼ်းၼႆႉ တႃႇ 1,000 ဝၢတ်ႇၼႆႉၵေႃႈ မႃးႁပ်ႉဢဝ်ၵပ်းမိုဝ်းၸဝ်ႈႁဝ်း တေလႆႈတႅမ်ႈ တေလႆႈသႂ်ႇဢၢင်ႈပၼ် ႁႂ်ႈပဵၼ်ၵုသူဝ်ႇၽွၼ်းလီ။ ၵမ်းၼႆႉၵေႃႈ ပေႃးၸႂ်ထိုင်ၸဝ်ႈႁဝ်းၵေႃႈ တူၺ်းႁၢင်ႈမိူၼ်ၸဝ်ႈႁဝ်းၶႃႈ မိူၼ်ၸဝ်ႈႁဝ်းယူႇၼႂ်းႁေႃၼႂ်းႁိူၼ်း ၸွမ်းပေႃႈဢွၵ်ႇမႄႈဢွၵ်ႇၶဝ်ၼၼ်ႉၼႃႇ ၼေႃႈ။ ဢၼ်ၼႆႉၵေႃႈ ၽိတ်ႈမွၵ်ႇထိုင် ၵေႃႈၵမ်ၸူဝ်ႈမႃးဢိတ်းၼိုင်ႈ ၵေႃႈတေလႆႈၽိတ်ႈမွၵ်ႇ မၢၵ်ႇတႃၽြႃးၸွမ်းၼႆၶႃႈၼေႃႈ။ ပေႃႈဢွၵ်ႇၸၢႆးၽွင်ႇ မႄႈဢွၵ်ႇၼၢင်းသူၺ်ႇ ယူႇတၢင်ႉယၢၼ်း လူႇတၢၼ်းတီႈၵွင်းမူးမႃး တၢင်းၼိုင်ႈ 1,000 ဝၢတ်ႇၼေႃႈ။ တၢင်း 1,000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ်တီႈၼႆႈၶႃႈၼႃႈ။ ၸၢႆးလိူင်ၼၢင်းထုၼ်း ယူႇတၢင်ႉယၢၼ်း မႃးႁပ်ႉဢဝ်ၶႃႈ ပိူၼ်ႈၸဝ်ႈႁဝ်း လူႇတၢၼ်းတီႈမႃး တၢင်း 1,000 ဝၢတ်ႇ ၼႆၶႃႈၼေႃႈ။ ယွၼ်းသႃႇထု ဢၼုမေႃးတၼႃႇၸွမ်း ၼႆၶႃႈၼေႃႈ။ ႁႂ်ႈလႆႈၵုသူဝ်ႇ ႁႂ်ႈလႆႈမီးငိုၼ်းမီးၶမ်း မီးသိၼ်မီးထမ်း ယူႇတီႈလႂ်ပႆတီႈလႂ် ၽီႁၵ်ႉၵူၼ်းၸိူၵ်ႈ မိူၼ်ၼင်ႇၸဝ်ႈႁဝ်းၼႆႉၼႃႇ ယူႇတၢင်းလႂ် ပိူၼ်ႈၵေႃႈႁၵ်ႉၵေႃႈၸိူၵ်ႈၼၼ်ႉၼႃႇ။ ၸဝ်ႈႁဝ်းမိူဝ်းယူႇႁေႃယူႇႁိူၼ်းၵေႃႈ မီးငိုၼ်းမီးၶမ်း ၶဝ်ႈႁေႃၶဝ်ႈႁိူၼ်း မီးၵူၼ်းႁၵ်ႉၵူၼ်းၸိူၵ်ႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼတီႈၵွင်းမူးၼႆၶႃႈၼေႃႈ။ ไปไหนเอ่ย ၵုသူဝ်ႇၼႃႈမုၼ် ၵႂႃႇတၢင်းလႂ်ၼႆႉ ၵမ်းၼႆႉ ပေႃးၸႂ်ထိုင်ၸဝ်ႈႁဝ်း ယူႇၸမ်သေတႃႉ ယူႇၵႆသေတႃႉၵေႃႈ တူၺ်းႁၢင်ႈမိူၼ်ၼႃႇ သူးတွင်းဢဝ်လႃႈ ၼႃႇ တေလႆႈမိူၼ်ၵၼ်မူတ်းၼႆၶႃႈၼေႃႈ။ ဢဝ်တၢင်ႇမႃးၼင်ႈတၢင်းၽၢႆႇၼႆႉၽွင်ႈၵေႃႈလႆႈၶႃႈ တၢင်းၽၢႆႇတၢင်းၵျွင်းၶႃးၼႆႉၶႃႈၼႃႇ။ ထၢမ်ပိူၼ်ႈဝႃႈ ပေႃႈဢွၵ်ႇၶဝ် မႄႈဢွၵ်ႇၶဝ် ယူႇလီယူႇၶႃႈႁႃႉၼႆ ၶႂ်ႈၵေႃႈဝႃႈ ယူႇလီ။ ပေႃးထၢမ်တူဝ်ၸဝ်ႈၵဝ်ႇ ယူႇလီယူႇဝႃႈ တိုၵ်ႉႁႃၶႅၼ်ႇမႃးလႆႈ ဝၼ်းသွင်ဝၼ်းၼႆႉ ဝၼ်းၼႆႉၵေႃႈ ႁူဝ်ၸဵပ်းၼေႃႈ။ ဢဝ်ႁပ်ႉပွၼ်းၼႃႈ ၸွင်ႇတေဢဝ်ပွၼ်း ၸွင်ႇတေဢဝ်ပွၼ်း ၸွင်ႇတေၶႂ်ႈပဵၼ်သထေး ပေႃးသမ်ႉၶႂ်ႈပဵၼ်သထေး သႃႇထုႁႅင်းႁႅင်း။ อิจฉิตัง ปัตถิตัง ตุมหัง ขิปปัง ขิปปะเมวะ สะมิชฌันตุ สัพเพ ปูเรนตุ สังกัปปา จันโท ปัณณะระโส ยะถา มะณิ โชติระโส ยะถา မိူဝ်ႈတၼ်းဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွၼ်း ပူၼ်ႉမႅၼ်ႈတၵႃႇႁဝ်းၶဝ် လႆႈမႃးလူႇမႃးတၢၼ်း မႃးဝၼ်းမႃးဝႆႈ မႃးၵၼ်ႇတေႃး ပွႆးသွၼ်းၼမ်ႉ ပွႆးလိူၼ်ႁႃႈၵေႃႈဝႃႈ ပွႆးလိူၼ်ႁူၵ်းၵေႃႈဝႃႈၼေႃႈ။ မိူဝ်ႈဝႃးလိူၼ်ႁႃႈ မိူဝ်ႈၼႆႉလိူၼ်ႁူၵ်းယဝ်ႉၼႆၼေႃႈ။ ဢၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၼႃႇ ပဵၼ်တၢင်းလၢၼ်ႇတၢင်းတၢင်း ၸဵပ်းၸႂ်လႆႈ တၢင်းၶႆႈယႃႇမီး တၢင်းလီသေပိူၼ်ႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသေပိူၼ်ႈ မင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ် ပၢၼ်လႂ်သေ ၶႂ်ႈၵိူတ်ႇတူဝ်ၽူႈၺႃး သႃႇသၼႃႇၵမ်ႇၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ႁႂ်ႈလႆႈယူႇလူၺ်ႈဢႃႇယု ဝၼ်ႇၼ သုၶ ပလ ပฏิပၼ်ႇၼ ၸူၵ်ႈၵျၢင်ႉၼမ်ႉပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇတႅၼ်းပိူင် သၵမ်ႇလူၺ်ႈတႃႇၼိပ်ႉပႃႇၼ ပိတ်ႉသယေႃး ႁေႃးတု။ ၵႃႈၼႆႉဝႃႈ ၵုသူဝ်ႇပိူၼ်ႈလီ ၵုသူဝ်ႇမီးတီႈၼႆႈ ဝႃႈၸွမ်းၵၼ်ႁႅင်းႁႅင်း ၵေႃႈၵူၼ်းမၼ်းၼမ်ၼႃႇယဝ်ႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇ ဝႃႈႁႅင်းႁႅင်း ၸႂ်လႆႈပဵၼ်သထေးၵၼ်ၼႃႇ။ လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ပီ ၸဵမ်သတ်းၸဵမ်ၵူၼ်း ဝေႇရယသတ်ႉတဝႃႇ ၼႂ်းသၵ်ႉၵျႃႇဝလႃႇ ဢၼၼ်ႇတသၵ်ႉၵျႃႇဝလႃႇ တင်းသဵင်ႈၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇပွၼ်းလီ သၵ်ႉၵၢမ်ႇလူၺ်ႈတႃႇၼေႃႈ။ သႃႇထု သႃႇထု သႃႇထု။ ယွၼ်းႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် မီးငိုၼ်းမီးၶမ်း မီးသိၼ်မီးထမ်း ပဵၼ်သထေးယဝ်ႉ ပဵၼ်သထေးထႅင်ႈ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ မီးငိုၼ်းယဝ်ႉ မီးငိုၼ်းထႅင်ႈ မီးၸူၼ်ပေႃးၵူၼ်းၶၢင်ႈႁိူၼ်း ပေႃးလႃႇပေႃးပၼ် ဝႃႈမၼ်းလူၺ်ႈတႄႉလူၺ်ႈဝႃႈၼႆၼႃႇ တွင်းႁႂ်ႈပဵၼ် မႃးပဵၼ်ၸဝ်ႈႁဝ်းၶိုင်ႈၼႃႇ ဢဝ်မႃးလဵင်ႉၸဝ်ႈသၢင်ႇ 70 ပႃး ဢၼ်ၼႆႉ ၽႂ်ပဵၼ်ၸဝ်ႈတႃႇၼ။ တႅမ်ႈတၢင်းပုၼ်ႉၼေႃႈ ပိူၼ်ႈလူႇတၢၼ်းထီးၵွင်းမူး တႃႇ 1,000 ဝၢတ်ႇ မႃးႁပ်ႉဢဝ်တီႈၼႆႈၶႃႈၼႃႈ။ ၸဵမ်ဢိူၺ်း ၸဵမ် လဵဝ်ၵေႃႈႁႄႉ ၸဵမ် လဵဝ်ၵေႃႈႁႄႉ တွၼ်ႈဢၢပ်ႇၼမ်ႉမူၼ်းၵေႃႈလႆႈ ႁႄႉမဝ်မဝ်ၵေႃႈလႆႈ။ သုၵ်ႈၽဝ်ႇ သုၵ်ႈၽဝ်ႇဢိူဝ်ႈၼႃႇၼေႃႈ။ ဢဝ်သုၵ်ႈၵႂႃႇၼၼ်ႉၼႃႇ မၼ်းတေတီႈသွၼ်းၼမ်ႉၼႃႇၶႃႈ။ ဢဝ်သုၵ်ႈၵႂႃႇၼိုင်ႈၼိုင်ႈၼႃႇၶႃႈၼေႃႈ။ ၵေႃႈၶႃႈ တေဝႆႉတၢင်းၵႂႃႇၽွင်ႈၼႃႇၶႃႈ မၼ်းၵႅဝ်ႈၽႅဝ်ၼႃႇယဝ်ႉၼႃႇၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ သုတ်းၵၼ်ၵႂႃႇဢိတ်းၼိုင်ႈၶႃႈၼေႃႈ၊ သွင်တႅဝ်း သၢမ်တႅဝ်းၼႆႉ သုတ်းၵႂႃႇတင်းၶၢင်ႈမူတ်းၶႃႈၼေႃႈ။ ၼင်ႈတၢင်းၼၼ်ႉၽွင်ႈၵေႃႈလႆႈၶႃႈၼႃႈ၊ ပိူဝ်ႈဢွၵ်ႇတၵႃႇသထႃးၶဝ်ၼၼ်ႉ ၼင်ႈၸွမ်းပီႈၼွင်ႉသထေးၵေႃႈ တၢင်းပုင်ႇယႅင်းၼၼ်ႉ၊ ၼင်ႈၸွမ်းသထေးပုင်ႇယႅင်းၼၼ်ႉ ႁဝ်းတေလႆႈပဵၼ်သထေးၸွမ်း။ မႄႈသႃႇ ဢေႃႈၶႃႈ မႄႈသႃႇ မီးလႂ် မိူဝ်ႈလဵဝ် ၸဝ်ႈႁဝ်း ၶႂ်ႈယွၼ်းၸဝ်ႈတႃႇၼ လူႇတၢၼ်းသင်ႇၶႃႇၶဝ် ႁႃႈပႃး ၼိုင်ႈပႃး 1,000 ဝၢတ်ႇ။ လွင်ႈထၢမ်တူၺ်း ၽႂ်ၶႂ်ႈပဵၼ်ၸဝ်ႈတႃႇၼၽွင်ႈၼႃႇ။ ပၢင်းမႃးယဝ်ႉ ပိူၼ်ႈပႆႇႁွတ်ႈတိူဝ်ႉ။ ဢေႃႈ ဢၼ်ၼႆႉ ပေႃႈၸိုဝ်ႈဝႃႈႁိုဝ် ၸၢႆးၵွၼ်း ၼၢင်းႁွမ် ၸၢႆးၵွၼ်း ၼၢင်းႁွမ် ႁႃႉ လဵၵ်ႉယိင်းဢွၼ်မိူၼ် လူႇၸဝ်ႈ လူႇၸဝ်ႈဝႃႈ ပဵၼ်ၸဝ်ႈတႃႇၼထီးတႃႇ 1,000 ဝၢတ်ႇ ၼႆၶႃႈၼေႃႈ။ ယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈ။ လႄႈ တၢင်းၵေႃႈ ၼိုင်ႈၼႆၶႃႈၼေႃႈ ၶႃႈ ဢဝ်သုတ်းၵႂႃႇတၢင်းၼႃႈၼႆႉၶႃႈ ပေႃးၶႃႈ သုတ်းတၢင်းၼႃႈၼႆႉၶႃႈ လႆႈတၢင်းၼႆၶႃႈၼေႃႈ ဢဝ်မၼ်း ၶယႃႉ ဢဝ်ၼႆၶႃႈၼေႃႈ လႄႈၵေႃႈ ၼမ်လႆႈၶႃႈ သုတ်းဢွၵ်ႇဢိတ်းၼိုင်ႈၼႆၶႃႈၼေႃႈ ဢဝ်သုတ်းမႃးတၢင်းလင်ဢိတ်းၼိုင်ႈၼႆၶႃႈ ဢၼ်ၼမ်ၸၢင်ႈၶႃႈ။ ဢဝ်ပၵႃႇၸိုဝ်ႈၵၼ်ၵမ်းၼႃႈ ဢၼ်ၸဝ်ႈတႃႇၼထီးၵွင်းမူးၼၼ်ႉ။ ဢေႃႈ ၵမ်းၼႆႉ ၸဝ်ႈတႃႇၼႁဝ်းၶဝ် ဝႆႈၵႃႈတင်းၸဝ်ႈၶူးဝႃးႁဝ်းၶႃႈၼႃႈ လုၵ်ႉသေ တေမႃးၵႃႈပၼ်ၶႅင် သႃႇထု သႃႇထု။ ဢၶု ဢၶႃႇ ၵႃႇလ သမယ ယၢမ်းလဵဝ် ၸဝ်ႈတႃႇၼ ဢၼ်လူႇတၢၼ်းတႃႇတေ ၵေႃႇတင်ႈၵွင်းမူးၶႃႈ မီးမႃးထႅင်ႈ ၸၢႆးၵွၼ်း ၼၢင်း ဢၼ်ၼႆႉ ပဵၼ်ၸဝ်ႈတႃႇၼထီးၵွင်းမူး ဢႃႈ မိူင်းၼမ်ႉၸၢင် လူႇတၢၼ်းဢၶၢၼ်း ၶဝ်ႈ မႃးတၢင်းၶၢင်ႈၼႆႉၵေႃႈလႆႈ ၶဝ်ႈမႃးတၢင်းၶၢင်ႈၼႆႉၵေႃႈလႆႈ။ ၸၢႆးသွၼ်း ဢၼ်တႃႇၼၢင်းသူၺ်ႇဢူႉ ၶဝ်တင်းငိုၼ်း ယူႇမိူင်းၶူဝ်ၶမ်းၼႆႉၵေႃႈ လူႇတၢၼ်းငိုၼ်း 1,000 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ၸၢႆးၶွင် ၼၢင်းသူၺ်ႇ ဢဝ်ၶဝ်တင်းငိုၼ်းတင်းယေး ယူႇမိူင်းၵၢင်ၸၢင်ႉယၢၼ်းၼႆႉၵေႃႈ လူႇတၢၼ်းဢၶၢၼ်းငိုၼ်း 1,000 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ၸၢႆးလႃႉလူႇ ၼၢင်းသၢမ်ၸိုင်ႇ ၶဝ်တင်းငိုၼ်း ႁူမ်ႈလူၺ်ႈလုၵ်ႈယိင်း မူၺ်ယႃႈသႅင် ယူႇမိူင်းသီႇပေႃႉ လႆႈမႃးလူႇတၢၼ်းဢၶၢၼ်းငိုၼ်း 100 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ၸၢႆးလိူၼ် ၼၢင်းထုၼ်း ဢဝ်ၶဝ်တင်းငိုၼ်းတင်းယေး ယူႇမိူင်းၵၢင်ယၢၼ်းၼႆႉၵေႃႈ လႆႈမႃးလူႇတၢၼ်းဢၶၢၼ်းငိုၼ်း 1,000 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ၸၢႆးၼွႆႉ ၼၢင်းပဝ်း ဢဝ်ၶဝ်တင်းငိုၼ်း ယူႇမိူင်းၵေႇသီႇၼႆႉၵေႃႈ 100 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ၸၢႆးသႅင် ၼၢင်းလဵၵ်ႉ ဢဝ်ၶဝ်တင်းငိုၼ်းတင်းယေး ယူႇမိူင်းၵေႇသီႇၼႆႉၵေႃႈ လႆႈမႃး 100 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ၸၢႆးၽူႈၼႃႉ ၼၢင်းသိုဝ်ႉ ဢဝ်ၶဝ်တင်းငိုၼ်းတင်းယေး ယူႇမိူင်းလမ်းပုၼ်း လႆႈမႃးလူႇတၢၼ်း ၵေႃႈပဵၼ်လႆႈၸဝ်ႈ ၼႆႉၼႆႉ ပႅတ်ႇ ၵႃႈၼမ်ႉၵႃႈၾႆး 300 ဝၢတ်ႇ လူႇတၢၼ်းၵႃႈတီႈၵွင်းမူး 200 ဝၢတ်ႇ ႁူမ်ႈၵၼ်ပဵၼ် 500 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ ပႃႈၼၢင်းလဵၵ်ႉ ဢဝ်ၶဝ်တင်းငိုၼ်းတင်းယေး ယူႇမိူင်းသူႈၼႆႉၵေႃႈ လူႇတၢၼ်းဢၶၢၼ်းငိုၼ်း 200 ဝၢတ်ႇ လူႇတၢၼ်းပၼ်ပေႃႈမႄႈ 100 ဝၢတ်ႇ ၼႆသေၼႆႉ ၵႃႈၸွင်ႇမီးမႃးထႅင်ႈ လူင်းတိုၼ်းပႃႇ ဢဝ်ၶဝ်တင်း လူင်းတိုၼ်းပႃႇႁၢၼ် ဢဝ်ၶဝ်တင်းငိုၼ်းတင်းယေး ယူႇမိူင်းၵဵင်းၸွင်းၼႆႉၵေႃႈ လူႇတၢၼ်း 100 ဝၢတ်ႇ ၵေႃႈၸူမ်းၶဝ် ၶဝ်လႆႈမႃးၶၢမ်ႇတေႃႇ လႆႈမႃးပွႆး တီႈၼႆႈ ၸူမ်းၸႂ်ၸႂ်ပဵၼ်ၽွင်း ၸူမ်းတႄႉၸူမ်းဝႃႈ ၼမ်ႉတႃၵေႃႈၶႂ်ႈတူၵ်း ၵေႃႈဢမ်ႇဝူၼ်ႉဝႃႈ တေမႃးၼမ်ၵေႃႈၶၢမ်ႇလႆႈ ပေႃးသင်ဝႃႈ ႁူႉတၵႃႇႁဝ်းမႃးၼမ်တႄႉၼႆၼႃႇ တႄႉၼႆႉ ၸဝ်ႈတေယုၵ်ႉဢွၵ်ႇမူတ်း မၼ်းၵႅၼ်ႇၼေႃႈ။ မႃးထႅင်ႈ ၸၢႆးလႃႉလူႇ ၼၢင်းသႅင်လူႇ ၼၢင်းၸၢမ် ယူႇလႂ်ၼေႃႈ။ ၵႃႈၸွင်ႇမီးမႃးထႅင်ႈ ၸၢႆးလၢႆႉ တၢင်းပဵင်းႁဝ်းၶဝ် တၢင်းဢိူၼ်းတၢင်းၸဵဝ်း တၢၼ်းဢႃႇၵၢၼ်း ၼိုင်ႈ 100 ဝၢတ်ႇ ၼႃႇၶႃႈ။ ၼမ်ႉတွၼ်းၽွၼ်းလီ ၸဝ်ႈသေၼႃႇၶဝ် လႆႈလူႇလႆႈတၢၼ်း ဝၼ်းမိူဝ်ႈၼႆႉ ၸိုင်ႁႂ်ႈၸဝ်ႈတၼ်ႇၼႃႇၶဝ် ပေႃးလႆႈလူႇတွၼ်းပူၼ်ႉၸဵင် ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး ၵမ်ႇသၢမ်ပႃး ယႃႇသေႇဝပႃး ဝိပတိတြႃးသီႇပႃး ပႄႇသၼတြႃးပႃး ၵမ်ႇ 10 ပႃး ဢုပႃႇတေႃး ၸိ ဢေႃး ပိ သဝႃႇ ၵျႃႇမတႃႇ 31 ပႃး ၼႃႇ ယေႃးၵႃႇ 91 ဢူၵ်း ၸိူဝ်းၼၼ်ႉၼႃႇလႄႈ ၵၢင်တူၵ်းယႃႈ တူၵ်းယႃႈ သၽႃႇမၼ်း ၸိ ဢေႃးလႄႈ ပေႃးဝႃႈ တေမႃးပၢၼ်ၽြႃးပဵၼ်ၸဝ်ႈ ဢရိမေႇတိယ လူင်းမႃးပူၵ်းပွင်ပၢင် ၼႂ်းမိူင်းလူင် ၵေႇတုမတေႇတႃႇၼီႇ ၸိင်ႇၸီးမီး တၢင်းၵမ်ႉၵေႃႇၼေႃႇ သႅင်ပွႆးလမ်း ယၢမ်းၼႆႉ ၸင်ႇႁႂ်ႈၸဝ်ႈတၼ်ႇၼႃႇႁဝ်းၶဝ် ၵူႈၵေႃႉၵူႈၵူၼ်း လႆႈယူႇၼူမ်မၼ်း လႆႈတၼ်းၼူမ်မိူဝ်ႈၸႄႈ လႆႈၵၢပ်ႈၸႂ်ၼူမ်ၸူမ်းမၢၼ်ႇ ပၢႆသဵင်ၶမ်းၽြႃးပဵၼ်ၸဝ်ႈ ၵႂႃႇၶဝ်ႈဝႃႈ ထိုင်မိူင်းသႅင်မိူင်းၶမ်း ဢၢင်ႈၵၼ်ၸဝ်ႈႁဝ်းလူင်းပၼ်ၼႆႉၼႃႇ။ ဢၢင်ႈတၢင်းၼိူဝ်ၼႆႉ ပဵၼ်ဢၢင်ႈႁူဝ်ၸႂ်ၽြႃးပဵၼ်ၸဝ်ႈ၊ ဢၢင်ႈတၢင်းတႂ်ႈၼႆႉ ပဵၼ်ဢၢင်ႈႁႄႉၵူႈသမ်ႇသႅၼ်းၸွႆႈဢၼ်လီ ႁႄႉဢွၵ်ႇသဵင်ႈသဵင်ႈ။ ဢၢင်ႈတၢင်းတႂ်ႈသုတ်းသုတ်းၼႆႉ ပဵၼ်ဢၢင်ႈၸဝ်ႈသီႇဝလီႇႁွင်ႉလၢတ်ႈ။ ဢၢင်ႈတၢင်းၵၢင်ဢိတ်းဢွၼ်ႇသွင်မူၼ်းၼၼ်ႉ ပဵၼ်ဢၢင်ႈမႅတ်ႉတႃႇ။ ၽႂ်ႁၼ်ၵေႃႈ ၽႂ်မႅတ်ႉတႃႇၼႃႇ။ ပေႃးတၢၼ်ႇၸဝ်ႈႁဝ်းၼႆႉ ၼႃႈတႃဢမ်ႇၶႅမ်ႉမီးဢိတ်း တူဝ်ၼႆႉယင်းမႅတ်ႉတႃႇမႃးႁႃႁဝ်းယူႇၼႃႇၼေႃႈ။ ႁၢင်ႈလီႁၢင်ႈလဝ်းၵေႃႈ ပိူၼ်ႈၵေႃႈမီး မီးပိူၼ်ႈတိုၵ်ႉမႃးႁႃႁဝ်းယူႇၼၼ်ႉၼႃႇ။ ၸၢႆးၼၢင်းပဝ်း မႃးလူႇတၢၼ်းထႅင်ႈ 1,000 ဝၢတ်ႇ တႃႇတေႁဵတ်းသၢင်ႈၽီၵွင်းမူးၼႆၶႃႈၼေႃႈ။ ပေႃးၸူပ်းဢၼ်ၼႆႉ တေပၼ်ၽွၼ်းႁႂ်ႈပွၵ်ႈၼိုင်ႈၵွၼ်ႇၼေႃႈ။ ၸၢႆးၶွင်ၼၢင်းၶမ်းၵူႈ လူႇတၢၼ်းထႅင်ႈ 1,000 ဝၢတ်ႇ ပဵၼ်ၸဝ်ႈတႃႇၼၽီၵွင်းမူး ႁဝ်းတေတၢင်ႇၽီၵၼ် ၼႂ်းလိူၼ် 6 မူၼ်းၼႆႉၶႃႈၼႃႇ။ ၵေႃႈလႆႈႁပ်ႉၽွၼ်းၸွမ်းၼႃႈ။ ၸၢႆးၵၢပ်ႈႁဵတ်းၵမ်းလုၵ်ႈ လုၵ်ႈႁွင်ႉပိူၼ်ႈၵႄႇလႄႈ ႁဝ်းၵႄႇလႄႈပိူၼ်ႈႁွင်ႉ ဢသၢၵ်ႈၵေႃႈႁိုဝ် 27 ပဵၼ်လုၵ်ႈၶႃႈၼႆႉ တႄႉ ၶၼ်ၼႃႈႁဝ်း ၸိူင်ႉၼႆ ဢသၢၵ်ႈၼုမ်ႇယူႇၼႃႇ။ ဢဝ်ၶႃႈ ၽွၼ်းၵွၼ်ႇၼႃႈ။ ဢဝ် ၸဝ်ႈ မႃး ၶႃႈ မႃး ၶႃႈ ၶႃႈ မႃး ၶႃႈ ဝူၸ ဢေႇတမင်ႇၵရမုတ်ႉတမင်ႇ မုတ်ႉတင်ႇ ဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွၼ်ႈဝၼ်းမျၢတ်ႈ တၵႃႇသတ်ႉထႃး ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းလႄႈ ဢွၼ်ၵၼ်မႃးဝႆႈၽြႃး တြႃး သင်ႇၶႃႇ မႃးၵၼ်ႇတေႃး မႃးၵႃႇရဝ တမ်ႇႁူဝ် တူၼ်တူဝ်ႁႅင်ႇ ၸဝ်ႈႁဝ်း ဢၼ်ၼႆႉ တၵႃႇဝၼ်းတႃႇမိူဝ်းၼႃႈ ႁႂ်ႈတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ယူႇလီၵိၼ်ဝၢၼ် ၵတ်းယဵၼ်သမ်ႇသႃႇ ဢၼႃႇၽေး ၵၢင်လၢၼ်ႇၵၢင်သၢၵ်ႈ သိပ်းယၢၼ်ႇလႆႈ တင်းၵႃႇယႃႇမိ တၢင်းလီသဵၼ်ႈပိူၼ်ႈၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသဵၼ်ႈပိူၼ်ႈ မဵတ်ႉပႃႇရမီႇမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ် ပၢၼ်လႂ်သေ ၵႆႉၵိူတ်ႇတူဝ် ၽူပ်ႉၺႃး သႃႇသၼႃႇၵႂၢမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ်ၼႆႉ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိပႃႇၼ ၸူၵ်ႈယိူင်းၼမ်ပႃး တေဝပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵၢမ်ႇလူၺ်ႈ တၢင်းၼိပ်ႉပၢၼ်ႇ ပိတ်ႉၸယေႃး တု သႃႇထု သႃႇထု သႃႇထု။ တၵႃႇၶဝ် ၵိၼ်ၶဝ်ႈၵွၼ်ႇၼႃႈ၊ ၵိၼ်ၶဝ်ႈသဵင်ႈၶဝ်ႈသွႆးၵွၼ်ႇၼႃႈ၊ ၵိၼ်ယၢင်ႇၵေႃႈလႆႈၼႃႈ။ ႁႃႉ ၼၢင်းၸၢမ်ႇ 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 ဢဝ်ၸိုင်ႈၸၢမ်ႇ ဢၼ်ၼႆႉၶႃႈ ယႃႇၶိုၼ်ႈပႆ ၼႃႈ လူႇတၢၼ်း ပဵၼ်ၸဝ်ႈတႃႇၼ ၽီၵွင်းမူး ထႅင်ႈ 1,000 ဝၢတ်ႇ သႃႇထုၶႃႈလႄႈ သႃႇထု။ တၢင်ႇၽီၵွင်းမူး လိူဝ်ႁူၵ်းၵူၼ်းၼႆႉၶႃႈၼႃႈ။ ၶယပ်းမႃး ၶယပ်းမႃး ၸဝ်ႈၼႆႉၶႃႈ ၶယပ်းမႃး ဢေႃႈ ၶႃႈ ၶယပ်းၶဝ်ႈမႃးၶႃႈ ၶယပ်းၶဝ်ႈမႃး ဢေႃႈ ၶယပ်းၶဝ်ႈမႃးၶႃႈ။ ဢေႃႈ ဢႃႇၸၢၼ်ႇမႃးတူၺ်းႁႃႉ။ ၸၢႆး ၸၢႆးယၢင်ႇၵေႃႈ ၸၢႆးဢွင်ႇၼၢင်းၼၢၼ်း လူႇတၢၼ်းပဵၼ်ၸဝ်ႈတႃႇၼ ၽီၵွင်းမူး ထႅင်ႈ 1,000 ဝၢတ်ႇ သႃႇထု။ ၸွင်ႇၶႂ်ႈပဵၼ်သထေး ၸွင်ႇၶႂ်ႈပဵၼ်သထေး။ ဢေႃႈ တဵၼ်း တၵႃႇၶဝ်ဝႃႈၼႆ တေတႆႈတဵၼ်းၶႃႈၼႃႈ။ တဵၼ်းမီးၵဵဝ်ႇမီးၶိၼ်း တဵၼ်းလၢပ်ႈ လႄႈ တဵၼ်းသူႇၸတႃႇ ၼိုင်ႈၶျုတ်ႉသၢမ်လဵမ်ႈ 200 ဝၢတ်ႇ ပူႇၸေႃႇလႆႈတီႈလႂ်ဢႃႈၶႃႈ။ ၶွင်ၸဝ်ႈႁဝ်းၵေႃႈ တၢင်းၼႃႈပုၼ်ႉၼႃႈ ၶဝ်ဢဝ်တင်ႈဝႆႉတၢင်းၼႃႈ ဢမ်ႇမီးၽႂ်ပရၵၢတ်ႇဝႃႈၼႃႈ။ ႁဝ်းတေတႆႈၶမ်ႈၼႆႉၼႆၶႃႈၼေႃႈ။ လဵဝ်ပႆၵႂႃႇၼေႃႈ။ ပဵၼ် ႁႃႉ မၢၵ်ႇၶွၼ်မူတ်း တႃႇလဵဝ်ၵေႃႈမူတ်း ထႅင်ႈၵမ်းၼႆႉ 50,000 ၸဝ်ႈႁဝ်းၵေႃႈ တေမူတ်းယဝ်ႉဢႃႈ။ ၼႅၼ်ႈဢိတ်းၼိုင်ႈၶႃႈ။ ၸႂ်ႈၵေႃႈ ၸၢႆးယွတ်ႈၶမ်း ၼၢင်းသႅင်ဢုင်ႇ သႅင်ဢုင်ႇ လူႇတၢၼ်းထႅင်ႈ 1,000 ဝၢတ်ႇ။ ယႃႇပေလိုမ်း ၶိုၼ်ႈၵႂႃႇတၢင်ႇတီႈၸွမ်းၵၼ်ၼႃႈ။ ၸဝ်ႈတႃႇၼ မီးသၢမ်ယဝ်ႉၼေႃႈ။ ပဵၼ်ယၢင်ႇဝႃႈ တီႈမႄႈသႃႇၵွၼ်ႇ ၵေႃႈမၼ်းတိုၵ်ႉမႃးလွႆးလွႆး ပေႃးမႄႈသႃႇလၢတ်ႈတႄႉ ထႅင်ႈသွင်ၼႃႇ။ ၽႂ်တေလူႇတေတၢၼ်းထႅင်ႈၵေႃႈ မႃးလႆႈယူႇၶႃႈ။ ဢၼ်ၼႆႉလူႇယဝ်ႉမိူဝ်ႈၼေႃႈ၊ လူႇယဝ်ႉၼေႃႈ။ ၵဵပ်း ၵဵပ်း။ ၸၢႆးၵေႃႇၶမ်း ၼၢင်းၸိုၼ်ႈ လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူးထႅင်ႈ 1,000 ဝၢတ်ႇ ယွၼ်းသႃႇထုၸွမ်း။ တဵၼ်းတေမူတ်းယဝ်ႉၼႃႇ၊ တဵၼ်းတေမူတ်းယဝ်ႉ။ တဵၼ်းမႄႈၵဵဝ်ႇ မႄႈၶိင်း တဵၼ်းလၢတ်ႈ တဵၼ်းသိုပ်ႇၸတႃႇ တႃႇတေတႆႈၶမ်ႈၼႆႉၼႆၶႃႈၼေႃႈ။ ၵမ်းတေမူတ်းယဝ်ႉၶႃႈ။ တတိယပၵၢတ်ႇၼႆႉ ၶေႃးၸဝ်ႈႁႅင်ႈမူတ်းယဝ်ႉဢႃႈ။ ၸဝ်ႈႁဝ်းတေသပ်းလႅင်းၼႄ တၵႃႇၶဝ်ၼႃႇ 50,000 ၸဝ်ႈႁဝ်း ပေႃးတေမူတ်းၵေႃႈမူတ်းယဝ်ႉ။ မိူဝ်ႈလဵဝ် 50,000 ၸဝ်ႈႁဝ်းၼႆႉ မၼ်းတၼ်းမိူဝ်ႈၸဝ်ႈႁဝ်းယင်းပဵၼ်ၵူၼ်းယူႇ။ သင်ဝႃႈ မိူဝ်းၼႃႈဝၼ်းတႃႇ ၸဝ်ႈႁဝ်းလူႉႁၢႆတၢႆၵႂႃႇ ၶႂ်ႈပူႇၸေႃႇ ဢဝ်မိူဝ်းၵေႃႉၵႆႇ ဢဝ်ဝႆႉၵပ်းႁူဝ်ၵပ်းဢိူၼ်း မီးယဝ်ႉၶႃႈၼႃႇ။ ၵေႃႉၸဝ်ႈႁဝ်း ႁဵတ်းသၢင်ႈမႃးတႄႉ 101 သူႇ တႃႇဢဝ်ဝႆႉႁဵတ်းမဵင်းၵွင်းမူး။ ဢၼ်ၼႆႉပဵၼ် 50,000 ၸဝ်ႈႁဝ်း ပဵၼ်လုၼ်ႈလႅၵ်ႈ လႄႈ လုၼ်ႈလဵဝ် ဢၼ်ပဵၼ်ဢၼ်ၸုၵ်းၼႆၶႃႈၼႃႇ။ လုၼ်ႈလႅၵ်ႈ လႄႈ လုၼ်ႈလဵဝ် တေဢမ်ႇမီးထႅင်ႈယဝ်ႉၼႆၶႃႈၼေႃႈ။ ၸၢႆးၼုမ်ႇ ၼၢင်းၶွင်လူႇ ယူႇလမ်းၽူၼ်း လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူး 1,000 ဝၢတ်ႇ လႆႈမႃးပၢၼ်ႇဢဝ် 50,000 ၸဝ်ႈႁဝ်း ၸဝ်ႈၶူးဝႃးပိၺ်ႇၺႃႇၼၼ်ႇတ မိူဝ်းဝႆႉၵပ်းႁေႃၵပ်းႁိူၼ်း ယွၼ်းၼႆ တၵႃႇၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးငိုၼ်းမီးတွင်း မီးသိၼ်မီးထမ်း မီးငိုၼ်းလႆႈပဵၼ်ၸဝ်ႈ လႆႈပဵၼ်သထေး ဢၼ်ဢမ်ႇႁူႉႁႂ်ႈလႆႈႁူႉ ဢၼ်ဢမ်ႇႁၼ်ႁႂ်ႈလႆႈႁၼ် ဢၼ်ဢမ်ႇမီးႁႂ်ႈလႆႈမီးမႃးၼႃႇ။ ဢလူဝ်း လူတ်ႉတေမီးတီႈၸွတ်ႇၵွၼ်ႇၼႆႉ မႃးၼင်ႈတၢင်းၽၢႆႇၼႆႉၽွင်ႈၵေႃႈလႆႈၼႃႇလုၵ်ႈၼႃႇ။ မၼ်းယၢမ်ႈတိတ်းလုၵ်ႈတိတ်းတိတ်းလုၵ်ႈ တၵႃႇသရႃႇၶဝ် မႃးၼင်ႈၽၢႆႇၼႆႉၵေႃႈလႆႈၶႃႈၼႃႇ။ တဵၼ်းမီးတီႈၼႆႈၶႃႈ ၼိုင်ႈၶျုတ်ႉ 200 ဝၢတ်ႇ မီးသၢမ်လဵမ်ႈ ပဵၼ်တဵၼ်းလၢပ်ႈ တဵၼ်းသိုပ်ႇၸတႃႇ လႄႈၵေႃႈ တဵၼ်းမႄႈၵဵဝ်ႇ မႄႈၶိင်း ၼႂ်းႁႄႉၼႂ်းတူဝ် ဝၼ်းၼႆႉပဵၼ်ဝၼ်းလီ မႄႈဢွၵ်ႇသဵင်ႈသဵင်ႈၼႆၶႃႈၼေႃႈ။ တေမီးဢမ်ႇၼမ်ယဝ်ႉၶႃႈ တုၵ်ႉပွမ် တဵၼ်းမီးလႆ တဵၼ်းၵိုတ်းယူႇမွၵ်ႈ ၵႃႈႁိုဝ်မွၵ်ႈ ႁႂ်ႈယႃႇပၼ်ၸရေး ၶဝ်တင်းပုၼ်ႉၼႃႇ။ ၸၢႆးသၢင်ႇယုင်ႇ ၼၢင်းပွႆး လူႇတၢၼ်းပဵၼ်ၸဝ်ႈတႃႇၼ တီႈထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈၼႃႈ။ မႃးပၢၼ်ႇၸဝ်ႈႁဝ်း တူဝ်တႄႉမႅၼ်ႈၵႂႃႇၵေႃႈ ဢဝ်ၺၢၼ်ႇမၼ်းၵႂႃႇဢဝ်ၼေႃႈ၊ ဢဝ်မိူဝ်းဝႆႉၵပ်းႁေႃၵပ်းႁိူၼ်းသူၸဝ်ႈၶဝ် ႁႂ်ႈပိူၼ်ႈႁၵ်ႉပိူၼ်ႈမႅတ်ႉတႃႇ။ မီးငိုၼ်းမီးၶမ်း မီးသိၼ်မီးထမ်း မႄႈဢွၵ်ႇၼႃႈ။ ၸဝ်ႈႁဝ်းၵေႃႈ လိုမ်းၵိၼ်ၵေႃႇၾီႇၼႃႈ။ ပရၵၢတ်ႇႁႃတုပွင် တဵၼ်းမီးလႂ် တဵၼ်းတီႈႁဵတ်းမီးလႂ် တဵၼ်းၼႆႉၶႃႈၼႃႇ ႁဵတ်းဝၼ်းၼႆႉ တင်းဝၼ်း ပေႃးဝၼ်းၼႆႉ ပဵၼ်ဝၼ်းၽယႃးဝၼ်း ပဵၼ်ဝၼ်းလီ ဝၼ်းၶႅမ်ႉၸဵပ်းပိူၼ်ႈ ၶႂ်ႈလႆႈမႃးၵေႃႉၵႆႇ ဝႆႈၶူးဝႃးဢႃႇၸၢၼ် ဝႆႈဢဝ်ႁၢင်ႈမုၼ်ၸဝ်ႈ မိူဝ်းၵေႃႉၵႆႇ တီႈၶႅမ်ႉလႅပ်ႈလီငၢမ်း ဝၼ်းၼႆႉပဵၼ်ဝၼ်းလီ လိူဝ်ပိူၼ်ႈၼႂ်း 365 ဝၼ်းၼႂ်းပီၼႆႉၶႃႈၼေႃႈ။ လွတ်ႇမၼ်းၵွႆ ပီႈၼွင်ႉ လွတ်ႇမၼ်းၵွႆ။ လွတ်ႇမၼ်းၵွႆး မၼ်းမႆႈလီယဝ်ႉ။ ပဵၼ်မႂ်ႇၼေႃႈ။ ပႂ်ႉၵမ်းၼႃႈလုၵ်ႈၼႃႈ၊ ပႂ်ႉၵမ်းၼႃႈလုၵ်ႈၼႃႈ၊ ပႂ်ႉၵမ်းၵွၼ်ႇၼႃႈ။ ႁႃႉ ၸၢႆးဢေႃး ၼၢင်းလူႇသႃႇ ယူႇမိူင်းသူႈၼေႃႈ မႃးလူႇတၢၼ်း တီႈၵွင်းမူးထႅင်ႈ 1,000 ဝၢတ်ႇ မႃးႁပ်ႉပၼ်ဢဝ် 50,000 ၸဝ်ႈႁဝ်း ဝႆႉၵပ်းႁေႃၵပ်းႁိူၼ်း ယွၼ်းႁႂ်ႈတၵႃႇၶဝ် မီးငိုၼ်းမီးၶမ်း မီးၽၢႆႇမဵတ်ႉတႃႇ မီးသိၼ်မီးထမ်း ၵႂႃႇတၢင်းလႂ်ပႆတၢင်းလႂ် ပီႈၼၵ်ႉၵူၼ်းၸိူဝ်း ၵႃႉႁွင်ႇၶၢႆမၢၼ် ယူႇတၢင်းလႂ်ႁႂ်ႈၵၼ် ၸၢင်ႈၵေႃႈလႆႈတေႃႇၵေႃႇၵၼ် ပၼ်ၽႆးမၢၼ်ၼႃႇ။ ၼႃႇ တၵႃႇၵေႃႉလႂ် တီႈလူႇတၢၼ်း တီႈၵွင်းမူး ပဵၼ်ၸဝ်ႈတႃႇၼ 1,000 ဝၢတ်ႇ မႃးတၢင်းၼႆႉၼႆၶႃႈၼေႃႈ။ တေလႆႈပၢင်း 50,000 ၸဝ်ႈႁဝ်း မိူဝ်းဝႆႉတီႈႁေႃတီႈႁိူၼ်းၸွမ်းၼႆၶႃႈဢေႃႈ။ လဵဝ်ၵွၼ်ႇ လဵဝ်ၼႆႉ ယဝ်ႉ တေႃႇထႅဝ်ၵၼ်ၵွၼ်ႇၼႃႇ။ ႁဝ်းတေပၼ်ပွၼ်းၼႆႉၵမ်းၵွၼ်ႇၼေႃႈ။ ၸၢႆးမိၼ်း ၼၢင်းပဵင်း ယူႇမိူင်းထႆး ယူႇၼမ်ႉၽႄႈႁၢင်လူင် ၼေႃႈ။ ယွၼ်းႁႂ်ႈတၵႃႇၶဝ် မီးငိုၼ်းမီးၶမ်း မီးသိၼ်မီးထမ်းၵၼ်ၼႃႇ။ မႃးဢဝ် မႃးပၢင်းၵႂႃႇ မိူဝ်ႈၸဝ်ႈႁဝ်းယင်းပႆႇလူႉႁၢႆတၢႆၵႂႃႇၸိူဝ်းၼၼ်ႉ။ ဢဝ်လူႉႁၢႆတၢႆၵႂႃႇမိူဝ်ႈလႂ် မႃးပၢင်းဢဝ် ၼႂ်းႁွင်ႈၼႆႉ သဵၵ်ႇပၼ်သူဝႃႈ မီးၵႃႈပိူၼ်ႈသဵၵ်ႇပၼ်ၼႃႇ ၸဝ်ႈႁဝ်းတႄႉ ဢမ်ႇလႆႈသဵၵ်ႇပၼ် မီးပိူၼ်ႈသဵၵ်ႇပၼ်။ ဢဝ် ႁဝ်းပၼ်ပွၼ်းၵၼ်ၵွၼ်ႇၼေႃႈ။ ဢဵၼ်းလူပိူၼ်ႈၼင်ႈမိူၼ်ၼင်ႈႁိုင် ဢဵၼ်းလူၵူၼ်းထဝ်ႈ ပီႈၼွင်ႉတႆးႁဝ်းၼႆႉ ၸဝ်ႈႁဝ်းဢၢမ်းၼႃႇ ၵူၼ်းထဝ်ႈၼႆႉၼႃႇ ပိူၼ်ႈၼင်ႈၼႆႉ ပိူၼ်ႈဝႃႈလူး ဢလူဝ်ႇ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  ၸိုၵ်းႁူဝ်ၶဝ်ႇၼႆႉ ပိူၼ်ႈဝႃႈလူး။ ပေႃးပဵၼ်တၵႃႇၵူၼ်းမိူင်းမႃးၶိုၼ်ႈၵျွင်းၼႆႉၼႃႇ ပေႃးၶဝ်တေလုၵ်ႉလႄႈ ဢလူဝ်ႇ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  ႁူဝ်ၶဝ်ႇၸဵပ်း ႁူဝ်ၶဝ်ႇၵႅၼ်ႇၼႃႇ။ ဢၼ်ၼႆႉ ႁဝ်းဢမ်ႇၸဵပ်းဢမ်ႇၵႅၼ်ႇၵၼ်လူး။ ႁဝ်းတေလႆႈယူႇလီၵၼ်ၵူႈၵေႃႉ မီးငိုၼ်းမီးၶမ်း မီးသိၼ်မီးထမ်း။ ၸွင်ႇၶႂ်ႈပဵၼ်သထေး ၶႂ်ႈပဵၼ်ႁႃႉ ၶႂ်ႈပဵၼ်။ ယွၼ်းႁႂ်ႈလႆႈပဵၼ် မိူဝ်ႈၽုၵ်ႈမိူဝ်ႈႁိုဝ်း ဝၼ်းထီႉ 1 ဝၼ်းထီႉ 16 ယွၼ်းႁႂ်ႈပဵၼ်ၵမ်းလဵဝ်ၼႃႇ။ ပေႃးပဵၼ်လႅဝ်ႉ ဢဝ်မႃးပႅင်ႇႁဝ်းၶိုင်ႈၼိုင်ႈၼႃႇ။ ၸဝ်ႈသၢင်ႇၸဝ်ႈႁဝ်း မိူဝ်ႈလဵဝ် 70 ပႃး ၸဝ်ႈၼမ် 70 ပႃး မႄႈဢွၵ်ႇ။ ၸဝ်ႈသၢင်ႇၸဝ်ႈၸၢၼ်းၶဝ် ပီးဢွၵ်ႇပီးၶိုၼ်ႈ ပီးဢွၵ်ႇပီးၶိုၼ်ႈ။ ၸဝ်ႈႁဝ်းတႄႉ ပဵၼ်ပေႃႈလဵင်ႉလဵဝ် ယွမ်လူင်း ယွမ်လူင်း လုၵ်ႈႁဝ်းၼမ်ၼႃႇ။ ဢဝ် ၽဝ ဢၽိဝႃႇတၼသီႇလိသ ၼိၸ်ၸင် ဝုတ်ႉထႃႇပၸႃႇယိၼေႃး ၵမ်ႇမၵမ်ႇပတၼႃႇ မူႇလသတ်ႉတႃႇ ဢၼ်မႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ တီႈၼႆႈဢွၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇဝေႇၵင်ႇ လၼ်ႇၵင်ႇ တၢင်းၸဵပ်းယႃႇႁႂ်ႈလႆႈ တၢင်းၶႆႈယႃႇမီး တၢင်းဢမ်ႇလီသႅၼ်ပိူၼ်ႈ ပူၼ်ႉၵႂႃႇ တၢင်းလီသေပိူၼ်ႈ မင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ် သေလႆႈၵိူတ်ႇထူပ်းၽူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလွႆႈဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈယင်းဢမ်ႇပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵမ်းလူၺ်ႈတၼ်ႇၼိပ်ႉပႃႇၼႃႇ ပိတ်ႉၸယေႃး ႁေႃးတု။ တၵႃႇၵေႃႉလႂ် ယင်းပႆႇမီးမႆႉၵမ်ႉ မႆႉၵမ်ႉ တႃႇတေၵမ်ႉမႆႉယွင်ႇၼႆႉၼႃႇ မိူဝ်ႈၵႆႈ ၵမ်ႇမၵၢၼ်ႇ ပိူၼ်ႈမႃးမွၵ်ႇ ပူႇၸေႃႇဢဝ်ၽႃႈ ပိူၼ်ႈႁွင်ႉၽႃႈဢီႈသင်ၵေႃႈ ၽႃႈပဵၼ်သီ ပဵၼ်သီၼၼ်ႉလႄႈ ပူႇၸေႃႇဢဝ်တၢင်းၼႃႈၼၼ်ႉ လႆႈလမတ်ႉ မႆႉယွင်ႇ မၼ်းတေၵမ်ႉၸတႃႇႁဝ်းၼႃႇ။ လႄႈၵေႃႈ ႁဝ်းပႂ်ႉၵမ်းလီ လၢင်ႉဢွၵ်ႇမူတ်းမူတ်း ဢၼ်လီတင်းလူင် ႁူင်တင်းႁၢင်ႈ လၢင်ႉဢွၵ်ႇမူတ်း ႁဝ်းတေဢၢပ်ႇၼမ်ႉမၢၵ်ႇၶေႃ ပၼ်ၵူႈၵေႃႉ ဝႃႈၼႆ။ ဢၼ်ၼႆႉ ၸဝ်ႈတႃႇၼတၢင်းလီ ၸၢႆးလုၵ်ႈၼၢင်းၶိၼ်ႇ လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူးထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်းၵၼ်ၼႃႇ။ တီႈယူႇ ယူႇပၢင်လူင်ၼႆၶႃႈၼေႃႈ တူၺ်းလုၵ်ႈ ဢႃႇၸၢၼ်ႇသွၼ်လဵၵ်ႉ တူၺ်းၵွၼ်ႇၼႃႇ မၼ်းပဵၼ်ပယူဝ်ႇၵႃႈၼႆႉ။ တဵၼ်းမီးတၢင်းၼႆႉၶႃႈ တဵၼ်းမီးတၢင်းၼႆႉၶႃႈ တဵၼ်းမီးတၢင်း တုၵ်ႉပီႇပီႇ တၢင်းၼႆႉၶႃႈၼႃႈ။ ၼိုင်ႈၶုတ်ႉ 200 ဝၢတ်ႇ မႃးဢဝ်လႆႈၶႃႈ။ ၵေႃႈႁဝ်းတေပႆၵၼ်ယဝ်ႉၼႃႈ။ ပေႃးၶႂ်ႈပႆဝၼ်းၼႆႉ ႁႂ်ႈပဵၼ်သထေးၵူႈၵေႃႉၼေႃႈ။ လူႇတၢၼ်းတီႈ 1,000 ဝၢတ်ႇ မႃးၸႅတ်ႈထႅဝ်ၵၼ်တၢင်းၼႆႉၼႆၶႃႈၼေႃႈ။ ၸဝ်ႈႁဝ်းတေလႆႈသဵၼ်းပၼ်ၼႆၶႃႈဢေႃႈ။ ပီႈၶတိယ မႃးၼႆႉၵမ်းၼိုင်ႈ မႃးပၵၢတ်ႇၸွႆႈၸဝ်ႈႁဝ်းၵမ်းၼိုင်ႈၶႃႈ။ ၽႂ်ပဵၼ်ၸရေး မႃးၸွႆႈႁဝ်းတၢင်းၼႆႉဢိတ်းၼိုင်ႈလူး။ ၸၢႆးၶမ်းလႃႉ ၼၢင်းလႃႉ ယူႇမိူင်းသူႈ လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူး မႃးထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈၼႃႈ။ ႁႂ်ႈပဵၼ်သထေးငိုၼ်း သထေးၶမ်း သထေးသိၼ် သထေးတၢင်းငိုၼ်း ၶမ်းၸၼ်ၵႅဝ်ႈ လင်ႇလႆၶဝ်ႈမႃး ယူႇၼႂ်းၼမ်ႉၵေႃႈၽူး ယူႇၼႂ်းမူးၵေႃႈဢွင်ႇ မႃးထွမ်ႇၵူႇထွမ်ႇတၢၼ်း ႁႂ်ႈတၵႃႇၶဝ် ယူႇလီၵိၼ်ဝၢၼ် မီးငိုၼ်းမီးၶမ်း မီးသိၼ်မီးထမ်း ယူႇတင်းလၢႆ ပႆတင်းလၢႆ ပီႈတီႈၵူၼ်းၸိူဝ်း သႃႇထုၶႃႈ။ သီႇၵေႃႉ ပေႃႈမႄႈလုၵ်ႈ။ ၸဝ်ႈၶႃႈ မႆႉၵမ်ႈႁဝ်းၵေႃႈ ဢွၵ်ႇမႃးယဝ်ႉၼႆ သင်ဝႃႈ တၵႃႇသတ်ႉထႃး ၸဝ်ႈၶူးၵူၼ်းလီၵေႃႈလႆႈ ပႆႇသဵင်ႈဝႃႈ သင်ဝႃႈ ၶႂ်ႈလူႇၶႂ်ႈတၢၼ်း လုင်းသီႇရိ ၼၢင်းဢေႇ လုင်းႁွမ် လုင်းၼူၼ်း ၸဵတ်းသီၼႆၶႃႈၼေႃႈ။ ဢဝ်ၽႃႈၸဵတ်းသီ ၼၢင်းႁွမ် လုင်းၼူၼ်း လႆႈလူႇတၢၼ်း လုင်းသီႇရိ ၼၢင်းဢေႇ ၵေႃႈလႆႈ 10 ဝၢတ်ႇ 20 ဝၢတ်ႇ ၵေႃႈလႆႈၶႃႈၼေႃႈ။ ၼၢင်းၼူၼ်း သီႇၵေႃႉ လူႇတၢၼ်း ပဵၼ်ၸဝ်ႈတႃႇၼ တီႈပွင် မႆႉၵမ်ႈႁဝ်းၼႆႉ ၼႆၶႃႈၼေႃႈ။ ၸွမ်းၼင်ႇၸေႇတၼႃႇမီးၼႆၶႃႈၼေႃႈ။ 10 ဝၢတ်ႇ 20 ဝၢတ်ႇ ဝႃႈၼႆၶႃႈၼေႃႈ။ ၶႃႈ သင်ဝႃႈ ၽႂ်လႂ်ၶႂ်ႈလူႇတၢၼ်း ၽႃႈၸဵတ်းသီၼႆၵေႃႈ မႃးလူႇမႃးတၢၼ်းၵၼ်လႆႈၼႆၶႃႈၼေႃႈ။ ၶႃႈ 10 ဝၢတ်ႇ 20 ဝၢတ်ႇ ဝႃႈ ဢမ်ႇလႆႈမႃးတၢၼ်းၼႆၶႃႈၼေႃႈ။ လုင်းၸေႃႇ ၸေႃႇတႄႉၸေႃႇဝႃႈ ပိူၼ်ႈၵေႃႈမေႃတင်ႈၸိုဝ်ႈၼႃႇၼေႃႈ။ ဢႅပ်ႇတီႇၸေႃႇ တင်းဝၼ်းတင်းၶိုၼ်းၼႆႉ ပႃးယွၼ်းၼႆႉ လူႇတၢၼ်းမႃးထႅင်ႈ 1,000 ဝၢတ်ႇၼႆၶႃႈၼေႃႈ။ ပဵၼ်ၸဝ်ႈတႃႇၼ တီႈၵွင်းမူး တႃႇတေတၢင်ႇတီႈၵွင်းမူး ၸွႆႈတီႈယူဝ်း ၼႂ်းဝၼ်းထီႉလႆႈ လိူၼ် 6 မူၼ်း တီႈတၢင်းၼႃႈ တီႈထိုင်ၼႆႉ သင်ဝႃႈ တၵႃႇၵေႃႉလႂ် ၶႂ်ႈပဵၼ်ၸဝ်ႈတႃႇၼ တႃႇ 1,000 ဝၢတ်ႇၵေႃႈ မႃးႁပ်ႉဢဝ် ပၢင်းဢဝ် ႁၢင်ႈမိူၼ်ၸဝ်ႈၶူးဝႃးပိၺ်ႇၺႃႇၼၼ်ႇတၸဝ်ႈႁဝ်း ၸမ်တီႈ တီႈၼႆႈလႆႈယူႇၼႆၶႃႈၼေႃႈ။ ယွၼ်ႉဝႃႈ ဝၼ်းၼႆႉပဵၼ်ဝၼ်းလီၼႃႇၶႃႈ။ ၸဝ်ႈႁဝ်းႁဵတ်းသၢင်ႈလုၼ်ႈၼႆႉ လုၼ်ႈၼိုင်ႈ လုၼ်ႈလဵဝ် ၸူပ်း။ တႃႇတေဢဝ်ဝတ်ႉထုၼႆႉ ၵႂႃႇႁဵတ်းသၢင်ႈၵွင်းမူး လူႇတၢၼ်းၽြႃးပဵၼ်ၸဝ်ႈ ပဵၼ်ၸဝ်ႈတႃႇၼထီး 1,000 ဝၢတ်ႇ မႃးႁပ်ႉဢဝ်ၶႃႈ။ ၸၢႆးၼေႃႇၶိူဝ်း ၼၢင်းဢေႃ ၼၢင်းၵေႃ တၵႃႇသတ်ႉထႃး လုၵ်ႈၸၢႆး ၸၢႆးသႅင်မိူၼ် လႆႈပဵၼ်ၸဝ်ႈတႃႇၼတၢင်းလီ လူႇတၢၼ်းတီႈၵွင်းမူး ယွၼ်းႁႂ်ႈပီႈၼၼ်ႉၵေႃႈ ပီႈၸိူဝ်းၵူၼ်းၼၼ်ႉၵေႃႈ ၵူၼ်းၸိူဝ်း ၵႂႃႇတၢင်းလႂ် ပႆတၢင်းလႂ် မီးၵူၼ်းႁၵ်ႉၵူၼ်းၸိူဝ်း မီးငိုၼ်းမီးၶမ်း မီးသိၼ်မီးထမ်း ၵူႈၵေႃႉၵူႈၵူၼ်း တင်းႁေႃတင်းႁိူၼ်း ႁႂ်ႈၵုသူဝ်ႇၼႃႇ ၵူႈၵူၼ်း လႆႈမႃးၽူပ်ႉၵပ်းၵၢၼ်သႃႇ သင်ဝႃႈ လႆႈ သတ်ႉထႃးၶဝ်ၼႃႇ ဝႃႈၼႆၵေႃႈ တၵ်းတေလႆႈ ၵေႃႈပႆႇတေလူႇတီႈဝႃႈတၢင်းၼႆႉၵေႃႈလႆႈၶႃႈၼေႃႈ။ ဢၼ်ၼႆႉၵႃႈ ၶႃႈ ၵွၼ်ႇ သႃႇထု သႃႇထု။ ဢလူဝ်း ပွႆးၸေႃႇ ဝႃႈၸေႃႇၼေႃႈ။ ၸွင်ႇၸေႃႇၶႃႈႁိုဝ် ၸွင်ႇၸေႃႇၶႃႈ။ ဝၼ်းၼႆႉပဵၼ် ႁႃႉ ႁႃႉ ၸၢႆးၶိင်ႇ လုင်းမိၼ်း ၼၢင်းမိၼ်း ၸၢႆးၶိင်ႇ ၼၢင်းမိၼ်း လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူး မႃးထႅင်ႈ 1,000 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်း။ ယႃႇပေလိုမ်းၵၼ်ၼႃႇ လူႇၵွင်းမူး မႃးလူႇတၢၼ်း ၶႂ်ႈလူႇတၢၼ်း ၽႃႈၸဵတ်းသီၼႆၵေႃႈ ဢဝ်မႃးတီႈမႆႉၵမ်ႈႁဝ်းၼႆႉလႆႈၼႆၶႃႈၼေႃႈ။ 10 ဝၢတ်ႇ 20 ဝၢတ်ႇ ဝႃႈၼႆ ၸွမ်းၼင်ႇ ၸဝ်ႈသတ်ႉထႃးႁဝ်းၶႃႈ ၸဝ်ႈသတ်ႉထႃးႁဝ်းၶႃႈ ၵေႃႈလႆႈပၼ်ၽွၼ်းၵွၼ်ႇၼႃႇ။ อิจฉิตัง ปัตถิตัง ตุมหัง ขิปปะเมวะ สะมิชฌะตุ สัพเพ ปูเรนตุ สังกัปปา จันโท ปัณณะระโส ยะถา มะณิ โชติระโส ยะถา ဢုဒၼ် ဝၼ်းလီ ဝၼ်းၼႆႉ ၸင်ႇပဵၼ်ဝၼ်းလီ ဝၼ်းတွၼ်းဝၼ်းယႃႇ တၵႃႇၶဝ် လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ ၸမ်တီႈၵျွင်းၼွင်ပိုင်ႈ မႃးၵၼ်ႇတေႃး မႃးသူႇမႃးၵႃႇရဝ တမ်းႁူဝ် ၸဝ်ႈႁဝ်းတီႈၼႆႈ ဢဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် လီဢွၼ်တွၼ်းသေၵဝ်ႇ မၵ်ႉမုၼ်ႇၽူၼ်းၵဝ်ႉ ယူႇလီၵိၼ်ဝၢၼ် ၵတ်းယဵၼ်သၵ်းသႃႇ ဢၼႃႇၽေးၵၢင်ႈလၢၼ်ႉၵၢင်ႈ တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းလီသႅၼ်ပိူၼ်ႈႁႂ်ႈပူၼ်ႉ ၸွမ်းတၢင်းဢမ်ႇလီသႅၼ်ပိူၼ်ႈပူၼ်ႉၵႂႃႇ တၢင်းလီသေပိူၼ်ႈ မဵင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ်သေ ၵႆႉၵိူတ်ႇထူပ်းၽူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလူၺ်ႈဢႃႇယု ဝၼ်ႇၼ သုၶ ပလ ပฏิပၼ်ႇၼ သုၵ်ႉသဵင်ႈဢမ်ႇပႃး ၽေးဝႃႈၽေးၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵ်းၵၢမ်ႇလူၺ်ႈတၢင်းၼိပ်ႉပၢၼ်ႇ ပိသယေႃးတု သႃႇထု မီးမႃးထႅင်ႈ ၸၢႆးလိူၼ် ၼၢင်းယွၼ်း လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူး တႃႇ 1,000 ဝၢတ်ႇ ယွၼ်းႁႂ်ႈၵုသူဝ်ႇၼမုၼ်ဢၼ်ၼႆႉ မွၵ်ႈသုမ်ႇလုမ်းငမ်း တၵႃႇသတ်ႉထႃးၶဝ် ယူႇလီၵိၼ်ဝၢၼ် ၵတ်းယဵၼ်သၢၵ်ႈသၵ်ႉသိူဝ်းသႃႇ မႃးပၢင်းဢဝ် ႁၢင်ႈမိူၼ်ၸဝ်ႈႁဝ်း ၸဝ်ႈၶူးဝႃးပိၺ်ႇၺႃႇၼၼ်ႇတႃႇ သီႇလဝတ်ႉတၼ မိူဝ်ႈဝႆႉၸွင်ႈႁေႃၸွင်ႈႁိူၼ်း မိူဝ်ႈႁဝ်းသူႁဝ်းယင်းပႆႇတၢႆၼႃႇ ႁႂ်ႈတၵႃႇၶဝ် ပၢတ်ႈထၼႃႇ ပူၼ်ႉဢၼ်လႂ်ဢၼ်ၼိုင်ႈ ႁႂ်ႈလႆႈၼင်ႇဢူၵ်းၼင်ႇၸႂ်ၼႆၶႃႈၼေႃႈ။ ၸၢႆးသႅင်သူႉ ၸၢႆးသၢင်ႇသူႉ ၼၢင်းသႅင်ၸၢမ်ႇ ယူႇမိူင်းၵိုင် လူႇတၢၼ်းပဵၼ်ၸဝ်ႈတႃႇၼ တီႈၵွင်းမူး မႃးထႅင်ႈ 1,000 ဝၢတ်ႇ ယွၼ်းႁႂ်ႈတၵႃႇသတ်ႉထႃးၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈတၵႃႇၶဝ် မီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈတၵႃႇၶဝ် ႁဵတ်းၵၢၼ်သင်ၵေႃႈႁႂ်ႈတေႃႇ ၵေႃႇၵၢၼ်သင်ၵေႃႈႁႂ်ႈမၢၼ်ႇ ႁႂ်ႈမီးမဵတ်ႉတႃႇ ၵရုၼႃႇ မုတိတႃႇ ဝႆႉၸွမ်းၼိူဝ်ႉၸွမ်းတူဝ် ပီႈႁၼ်ပီႈၸိူဝ်း ၵူၼ်းၼၼ်ႉၵူၼ်းၸိူဝ်းသေၵမ်းတီႈၶႃႈ။ ဢေႃႈ သင်ဝႃႈ တၵႃႇသတ်ႉထႃးၶဝ် သင်ဝႃႈ လႆႈလူႇတၢၼ်း 1,000 ဝၢတ်ႇၼႆၵေႃႈ တွၼ်ႈတႃႇတေ တေၵမ်ႉထႅမ်ထႅမ်ၸွႆႈၼႂ်း ဝၼ်းပွႆးၸၢၵ်ႈ ၶႃႈၼေႃႈ။ ယဝ်ႉၵေႃႈ သင်ဝႃႈ ၸဝ်ႈတႃႇၼႁဝ်းၶႃႈ ၼႆႉ ၵွင်ပဵၼ်လႆႈ ၼႆႉ 100 လႄႈသင် 200 လႄႈသင် ၼႆႉၵေႃႈ ႁဝ်းၶႃႈ ဢမ်ႇလၵ်းဢမ်ႇၽႃး ၼႆႉၵေႃႈ ၼိုင်ႈ သွင် ဢဝ်ၶူဝ်းလူႇၶဝ်ႈမႃးလႆႈယူႇၶႃႈၼေႃႈ။ ဝဵၼ်ႉတၢင်းပၼ်ဢိတ်းၼိုင်ႈၶႃႈ။ တၵႃႇသၶႃႈၶဝ် မႃးၼင်ႈတၢင်းၶၢင်ႈၼႆႉၵေႃႈလႆႈယူႇၶႃႈ တီႈၸွင်ႈၶႃႈၼႆႉၶႃႈၼေႃႈ။ လႄႈၵေႃႈ တဵၼ်းမီးၵဵဝ်ႇမီးၶဵင်ႇ တဵၼ်းလၢပ်ႈ တဵၼ်းသိုပ်ႇၸတႃႇ မိူဝ်ႈလဵဝ် ၵိုတ်းလၢႆသုတ်းၵေႃႈ မွၵ်ႈၼမ် ပေႃးၵိုတ်းၼမ်ယဝ်ႉၶႃႈ သၢမ်လဵမ်ႈ 200 ဝၢတ်ႇ ပူႇၸေႃႇဢဝ်လႆႈ တီႈတႂ်ႈဝၼ်းၼႆႉၼႆၶႃႈၼေႃႈ။ လုင်းလူႇၼၢင်းတဵင် လူႇတၢၼ်း ပီႈၵွင်ႈလူႇ ၵွင်ႈလူႇ ပႃးပႃးၼေႃႈ ၸဝ်ႈမႃးဝႆႉ ၸဝ်ႈမႃးဝႆႉ တၢၼ်းၼႆႉၵေႃႈ 200 ဝၢတ်ႇ ၼႆႉ တၢၼ်းၼေႃႈ တဵၼ်း ၵိူတ်ႇတဵၼ်းလႃႈ တဵၼ်းၶဵဝ် တဵၼ်းလႃႈ ႁဝ်းၶႃႈ သင်ဝႃႈ ၶႂ်ႈၵုၸေႃႇၵၼ်လႄႈသင် ဢၼ်ၼႆႉၵေႃႈ ၼိုင်ႈသုတ်းလႂ် 200 ဝၢတ်ႇ ၼႆႉ တီႈၶႃႈလႄႈ သေၼၼ်ႉၼင်ႇၵႃႈ သင်ဝႃႈ လႆႈလူႇလႆႈတၢၼ်း ၸွမ်းၼင်ႇ ၸေႇတၼႃႇႁဝ်းၶႃႈမီးၼႆႉၵေႃႈ တၢင်းတေလႆႈ ဢၼ်ပဵၼ် မၢၵ်ႇၶွၼ်ႇတႃႇလႅဝ်လႄႈ သေၼၼ်ႉၼင်ႇၵႃႈ သင်ဝႃႈ လႆႈလူႇတၢၼ်း 1,000 ဝၢတ်ႇ ၼႆႉၵေႃႈ တၢင်းတေလႆႈႁပ်ႉ ပႃးမွင် ၶွင်ၶူဝ်း ၸႂ်ႈၵေႃႈ ၶွင်မိူဝ်းတူႈၵႂႃႇ ဝႃႈႁပ်ႉၼေႃႈ တူႈယဵၼ် ၼႆႉ တီႈၶဝ် ပႃးမွင် မႃး လူႇတၢၼ်း တီႈၵွင်မူးၵၼ် 1,000 ဝၢတ်ႇ ၼႆႉၼေႃႈ မႃးပႃးမွင် ႁၢင်ႈမိူၼ်ၸဝ်ႈ ႁဝ်းဝႆႉ မႃးၶွင်ၵပ်းပိူၼ်ႈ ပုၼ်ႈတႃႇၵမ်ႉထႅမ်ထႅမ်ၸွႆႈ ၼႆႉၵေႃႈ ၸွမ်းၼင်ႇ ၸေႇတၼႃႇႁဝ်းၶႃႈ ပွင်ပဵၼ်လႆႈၼၼ်ႉ ၼႆႉၵေႃႈ ၸွႆႈၵၼ်လူႇ ၸွႆႈၵၼ်တၢၼ်းၵၼ် ႁႂ်ႈႁၼ်လႆႈ ပေႃးတေယိၼ်းယၢဝ်း သႃႇသၼႃႇ မိူဝ်ႈၸၢင်ႈၶၢဝ်းယၢဝ်း ပဵၼ်ၸဝ်ႈၶႃႈ ပေႃးတေယိၼ်းယၢဝ်း ၶၢဝ်းႁိုဝ်ၵႂႃႇ ဝၼ်းတၢင်းမိူဝ်းၼႃႈၼၼ်ႉ ၼႆႉၵေႃႈ ပၢႆႈၵေႃႈ ပႃးဢွင်ႇ တဵၼ်းမီးတင်း တဵၼ်းမီးတီႈလႂ်ၶႃႈ။ တဵၼ်းမီးလႂ်။ တဵၼ်းမီးတင်းပုၼ်ႉၶႃႈ။ တဵၼ်းၼိုင်ႈၶျုတ်ႉ တဵၼ်းၼိုင်ႈၶျုတ်ႉ မီးတင်းပုၼ်ႉၶႃႈၼႃႈ။ သူၸဝ်ႈတင်းပုၼ်ႉလႆႈယူႇၼေႃႈ။ မႃးတၢင်းၼႆႉၵေႃႈလႆႈ ဢဝ် ၵႂႃႇတၢင်းၼႆႉၵေႃႈလႆႈ။ ၽႂ်တေဢဝ်တဵၼ်းၵေႃႈ တဵၼ်းၼၼ်ႉၵေႃႈ ပၵႃႇၶႃႈၼႃႈ။ ပေႃးၽႂ်လႆႈပူႇၸေႃႇတဵၼ်းယဝ်ႉၼႆ ၶႅၼ်းတေႃႈ ပေႃးပိူၼ်ႈထမ်းၽိထီး ႁႂ်ႈယိပ်းတဵၼ်းဝႆႉ။ ပေႃးပိူၼ်ႈဝႃႈ တႆႈတဵၼ်းလႆႈၵေႃႈ တႆႈတဵၼ်း၊ ပေႃးတႆႈယဝ်ႉ ဢဝ်မိူဝ်းပၵ်းဝႆႉတီႈၵွင်မူးပုၼ်ႉၶႃႈၼႃႈ။ လႄႈ သင်ႇၶၸဝ်ႈၵေႃႈ တေသူၼ်ပၼ်။ ပေႃးၽႂ်လႆႈၵေႃႈ ၵႂႃႇယဝ်ႉၼႆၵေႃႈ ၶိုၼ်းသႂ်ႇၸိုဝ်ႈ ဝၼ်းလိူၼ်ပီၵိူတ်ႇ တူဝ်ၸဝ်ႈၵဝ်ႇသႂ်ႇႁႂ်ႈၼႃႈ။ ဝၼ်းၼႆႉပဵၼ်ဝၼ်းလီ ဝၼ်းထွတ်ႈဝၼ်းမျၢတ်ႈ လႆႈဢၢပ်ႇၼမ်ႉမၢၵ်ႇၶွၼ်ႇလႄႈၵေႃႈ ယႃႇပေလိုမ်း ဢဝ်ၼႆႉၵေႃႈလႆႈ ဢဝ်ဢၼ်ၼႆႉၵေႃႈလႆႈ မႃးၼင်ႈၶဵၼ် သွၼ်ၼမ်ႉၵူဝ်ပေႃႇသီႇၼမ်ႉ မုၼ်းၸုမ်ႉၸွမ်း လႄႈၵေႃႈ သႂ်ႇဝၢတ်ႇၸဝ်ႈသီႇဝလီ ၼမ်ႉသုမ်းသွမ်းၸွမ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ပေႃးႁဵတ်းတၢမ် မိူၼ်ၼင်ႇၸဝ်ႈႁဝ်းဝႃႈတႄႉ တၵႃႇသတႃးၶဝ်ၵေႃႈ တေလႆႈၶိုၼ်ႈယႂ်ႇမႂ်ႇသုင်တႄႉၶႃႈ။ ၵမ်းၼႆႉ လူႇၵၢပ်ႈ လူႇတၢၼ်းၵၼ်ၵွၼ်ႇၼေႃႈ။ တီႈၼင်ႈၵေႃႈ မၼ်းပေႃး ၵေႃႈမႃးၼင်ႈၼိူဝ်ၸွမ်းၶႃးၽွင်ႈၵေႃႈလႆႈၶႃႈၼႃႈ၊ ၼင်ႈတၢင်းၼႂ်းၼႆႉၵေႃႈလႆႈယူႇၼေႃႈ။ ၵေႃႈ သင်ဝႃႈ တီႈၼင်ႈႁဝ်းတဵမ်ၼႆၵေႃႈ ၶိုၼ်ႈၼင်ႈၼိူဝ်ၸွမ်းၶႃးၵေႃႈလႆႈ ၼႆ ၶိုၼ်ႈၼင်ႈ ၶဝ်ႈမႃးၼင်ႈၼႂ်းသုမ်ႉၼႆႉ ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ယုၵ်ႉ ဝဵၼ်ႈၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢဝ်ၶႃႈ ၼင်ႇႁိုဝ်လႆႈ ဢဝ်ၶႃႈ ဝႃႈတေလႆႈ ပေႃႈမႄႈတၵႃႇၶဝ် ဝႄႈပၼ်တၢင်းၸဝ်ႈၶူးၶဝ်ဢိတ်းၼိုင်ႈၶႃႈလႄႈ၊ ဝႄႈပၼ်တၢင်းၸဝ်ႈၶူးၶဝ်ဢိတ်းၼိုင်ႈ။ ယဝ်ႉၵေႃႈ တၵႃႇသတႃးၶႃႈၵေႃႈလႆႈ ပႆႇသင်ဝႃႈ သင်ဝႃႈ ၶႂ်ႈလူႇၶႂ်ႈတၢၼ်း ပုၼ်ႈတႃႇၵမ်ႉထႅမ်ထႅမ်ၸွႆႈ သႃႇသၼႃႇ မုၼ်ၸဝ်ႈၶမ်းလႃး ပဵၼ်သင်ႁဝ်းၶႃႈ ၵေႃႈဝႃႈၼႆၸိုင် ၼႆသင်ဝႃႈ လႆႈလူႇလႆႈတၢၼ်း 1,000 ဝၢတ်ႇ ၼႆၵေႃႈ တၵ်းတေလႆႈႁပ်ႉဢဝ် ဢၼ်ပဵၼ် မိူဝ်ႈလဵဝ် ႁၢင်ႈမိူၼ်ၸဝ်ႈႁဝ်းၵေႃႈ ၼႆၵေႃႈ မိူဝ်းတူၺ်းၵႂႃႇဝႆႉတီႈႁိူၼ်းတီႈယေး ၸဝ်ႈတႃႇၼ တႃႇတေႁဵတ်းသၢင်ႈတီႈၵွင်မူး ၸဝ်ႈတႃႇၼ တႃႇတေႁဵတ်းသၢင်ႈတီႈၵွင်မူး တင်းမူတ်းမူတ်း ၼႆၶႃႈၼေႃႈ။ တေၶိုၼ်းၸဝ်ႈတႃႇၼ ထႅင်ႈ 60 ၵေႃႉ ၸဝ်ႈတႃႇၼ 1,000 ဝၢတ်ႇ ႁဵတ်းသၢင်ႈတီႈ မႃးႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်းလႆႈၶႃႈ။ မိူဝ်ႈလဵဝ် ၶိုၼ်း 60 ၵူၺ်းၶႃႈၼႃႈ။ ပေႃးမူတ်း 60 ၼႆယဝ်ႉၵေႃႈ သင်ဝႃႈ ၵႃႈပဵၼ်ၶႂ်ႈလႆႈ ၼႆ ပဵၼ်မီးယဝ်ႉၶႃႈၼႃႈ။ ပေႃးၼၼ်ၵေႃႈ ပူႇၸေႃႇၵၼ်ၼႆ ၶမ်ႈၼႆႉ လႆႈပဵၼ်ၸဝ်ႈတႃႇၼ တီႈၵွင်မူးၶႃႈ။ ၼၢင်းၸႃႇလုမုၼ် လူႇတၢၼ်းတီႈၵွင်မူး။ တႃႇ 1,000 ဝၢတ်ႇ ၸဝ်ႈယွၼ်းသႃႇထု ဢၼုမေႃးတၼႃႇ ၸဝ်ႈမႃးပၢင်း 50,000 ၸဝ်ႈႁဝ်း မိူဝ်းဝႆႉတီႈႁေႃတီႈႁိူၼ်း ယွၼ်းႁႂ်ႈတၵႃႇသတ်းႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈမီးတႄႉတီႈႁၵ်ႉၵူၼ်းၸိူဝ်း ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈမီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဝႆႉၵပ်းၼိူဝ်ႉၵပ်းတူဝ် ၵႂႃႇတၢင်းလႂ်ပႆတၢင်းလႂ် ပိူၼ်ႈၵႂႃႇတၢင်းလႂ်ၵေႃႈယဝ်ႉ ၸဝ်ႈတေလမ်းၸွမ်းပႂ်ႉပူၵ်းပၵ်းႁၵ်ႉသႃၼႃႇ။ ဢေႃႈ သႃႇထုၶႃႈ ယူႇလီၵိၼ်ဝၢၼ်ၶႃႈၼႃႈ။ ၵမ်းၼႆႉ ၵႃႈၵွၼ်ႇ ၵႃႈၵွၼ်ႇ ၵမ်းၵွႆႈလူႇၵၼ်။ ၽႂ်တေပဵၼ်ၸဝ်ႈတႃႇၼ ထီးၵွင်းမူး ၼိုင်ႈၸဝ်ႈတႃႇၼ 1,000 ဝၢတ်ႇ မႃးႁပ်ႉပၢင်းဢဝ် သွင်မိုၼ်ႇၸဝ်ႈႁဝ်း မႃးတၢင်းၼႆႉၶႃႈၼႃႈ။ ၵမ်းမႃးၸႄႈထႅဝ်ၵၼ်တၢင်းၼႆႉၼႆၶႃႈၼေႃႈ။ ၼႆႉ မႃးလႄႈၼေႃႈ။ ႁပ်ႉပွၼ်းၵွၼ်ႇၼႃႈ။ သႃႇထုၼႃႈ။ อิจฉิตัง ปัตถิตัง ตุมหัง ขิปปะเมวะ สะมิชฌะตุ สัพเพ ปูเรนตุ สังกัปปา จันโท ปัณณะระโส ยะถา มะณิ โชติระโส ยะถา မိူဝ်ႈတၼ်းဝၼ်းလီမိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွၼ်ႈဝၼ်းမျၢတ်ႈ တၵႃႇၶဝ်လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ ဢဝ်ၼႆႉတေႃႇၵႂႃႇဝၼ်းတႃႇမိူဝ်းၼႃႈ လႆႈၶိုၼ်ႈယႂ်ႇမႂ်ႇသုင် လီဢွၼ်တၢင်းသေၵဝ်ႇ မၵ်းမူၼ်းတူၼ်ႈတဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်သၼ်ႇတႃႇ ၼႃႇ ပေႇၵၢင်ႇလၼ်ႇၵၢင်ႇ တၢင်းၸဵပ်းယႃႇလႆႈ တၢင်းၵႆယႃႇမီး တၢင်းလီသဵၼ်ႈပိူၼ်ႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသဵၼ်ႈပိူၼ်ႈ မင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸႃႇလႂ်ပၢၼ်လႂ်သေ ၵႆႉၵိူတ်ႇတိုၵ်ႉမူၵ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလူၺ်ႈဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈၵျၢင်ႉဢမ်ႇပႃး ၽဝပႅတ်ႈၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသၼ်ႇပိူင် သၵ်းၵမ်းလႄႈ တၼ်းၼိပ်ႉပႃႇၼ ပိသယေႃး ႁေႃးတု။ ၸွင်ႇၶႂ်ႈပဵၼ်သထေး၊ ၸွင်ႇၶႂ်ႈပဵၼ်သထေး၊ ပေႃးပဵၼ်သႃႇထု ႁႅင်းႁႅင်းၶႃႈလႄႈ။ သႃႇထု ယူႇလီၵိၼ်ဝၢၼ် ၵူႈၵေႃႉၶႃႈၼႃႈ။ ယႃႇပေမိူဝ်းၼႃႈၼႃႈ ၵမ်းလဵဝ်ၼႃႈ မႃးၶွၼ်ပၼ်ၼႃႈၼေႃႈ။ ၵမ်းလဵဝ်ၼႃႈ မႃးၶွၼ်ပၼ် ၵမ်းၸဝ်ႈႁဝ်းတေယွၼ်းယင်ႉႁိုဝ် ဢိတ်းဢွၼ်ႇၼေႃႈ ဢိတ်းဢွၼ်ႇ ပေႃးဝႃႈ ဢေႃႈ။ ดู อ่ะ เลือกดูชื่อแล้วมี น่าจะมี ถ้าเขียนชื่อแล้วมีปัญหา ၼေႃႈ ၽႂ်တေပဵၼ်ၸဝ်ႈတႃႇၼ ထီးၵွင်းမူး 1,000 ဝၢတ်ႇၵေႃႈ မႃးတၢင်းၶၢင်ႈၼႆႉလႆႈၼႆၶႃႈၼေႃႈ။ မႃးပႂ်ႉၸဝ်ႈႁဝ်းဝႆႉၼႆ ၵမ်းၼွၼ်ႇ ၸဝ်ႈႁဝ်းတေယွၼ်းယင်ႉၼိုင်ႈ ႁႂ်ႈဢိတ်းဢွၼ်ႇ မွၵ်ႈ 5-6 မိၼိတ်ႉၼႆၶႃႈၼေႃႈ။ เขียน เขียนชื่อ เดี๋ยวเขียนชื่อแล้วมารวมไว้ด้วยกันนี้ นั่งเขียนนี้ก็ได้ นั่งเขียนนี้ อาจารย์โรงเรียน ปะกับตองหลวง วันนี้มาช่วยเป็นขะโยม ทุกวันเป็นอาจารย์ วันนี้เป็นขะโยม ไม่ออก ไม่ออก เขาไปกำก่อนได้เนาะ ไปเจ้าเฮากำก่อนเนาะ เดี๋ยวให้ แม่พญากุหลาว ได้ประกาศรายชื่อ พี่ๆ น้องๆ เขาเนี่ยครับเนาะ เพราะเจ้าเฮาติย้อนย่างเฮือเนี่ยเนาะ 5 นาที ความดันเจ้าเฮาเมื่อเดียวมี 200 เมื่อเดียวนะมี 200 เบาหวานมีก็หือลูกไม่รู้ เบาหวานมี 160 มาแน่ จะเห็นหืออะ เมื่อวานเมื่อซืนมี 300 ปลาย พอน้อยเขาได้ใครตายอะ เบาหวานขึ้น 398 อะ เพราะว่าฮับแขกทุกวันช่วงนี้ ตะกะศรัทธามากู้วัน กู้วัน เจ้าเฮาเนี่ยชมน่ะ อ่ะ ปันปอนတီႈၼႆႈယဝ်ႉ ၸဝ်ႈႁဝ်းတေယွၼ်းၵိုတ်းလိုဝ်ႈၵွၼ်ႇၼႃႈ။ သင်ဝႃႈၽႂ်တေပဵၼ်ၸဝ်ႈတႃႇၼထီးၵွင်းမူးၵေႃႈ ၵမ်းၵွႆႈမႃးသႂ်ႇၸိုဝ်ႈတီႈၼႆႈ လႄႈၵေႃႈၸဝ်ႈႁဝ်းတေဢွၵ်ႇမႃး သဵင်ႈ 50,000 ပၼ်ၼႆၶႃႈၼေႃႈ။ ဢဝ်ၵၢပ်ႈၵွၼ်ႇၵမ်းၼႆႉ ၵၢပ်ႈလႄႈၵေႃႈတေယင်းလိုဝ်ႈႁႂ်ႈၵမ်းၼေႃႈ။ เดี๋ยวยังไม่เสร็จอาจารย์ ไฟนี่ดับติ๊กๆ คนหน่อยมันจะเสียแล้วค่ะ ไฟมันตกอ่ะ ไฟมันดับ โอเค โอเค ၶတိယ ဢဝ်မႅၵ်ႉမႃးပၼ်ၶူးလၢဝ် ဢၼ်ၼိုင်ႈလူး။ ၵေႃႈပိူၼ်ႈလူႇတၢင်းထီးၵွင်းမူးၼႆႉ မိူဝ်ႈလဵဝ် ၸဝ်ႈတႃႇၼထီးၵွင်းမူး ၵုတ်းၵႃႈႁိုဝ်ၵေႃႈ 59 ၵေႃႉၼေႃႈ၊ 59 ၵေႃႉ ၼိုင်ႈၵေႃႉ ၼိုင်ႈၵွင် 1000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ် ၸဝ်ႈၵဝ်ႇပိၺ်ႇၺႃႇၼၼ်ႇတ လႆႈၼိုင်ႈသူပ်း။ ဝၼ်းၼႆႉ ႁဝ်းသဵၵ်ႇပၼ်လဵပ်ႈလွႆး ရုၼ်ႈလႅၵ်ႈ ရုၼ်ႈလဵဝ် ဢၼ်ပဵၼ်ၸုၵ်းၼႆႉ မီးယဝ်ႉဝႃႈ။ ႁဵတ်းဝႆႉမိူဝ်ႈလဵဝ် ၸဝ်ႈႁဝ်းလႆႈၸၼ်သၢင်ႈၸႂ်ပၼ်ယူႇ တူဝ်ၸဝ်ႈၵဝ်ႇသၢင်ႈၸႂ်ႁၢင်ႈမိူၼ်တူဝ်ၸဝ်ႈၵဝ်ႇပၼ်။ သင်ဝႃႈသူဢမ်ႇဢဝ်မိူဝ်ႈလဵဝ် 2 လိူၼ် 3 လိူၼ် တၢင်းၼႃႈ မိူဝ်ႈၽုၵ်ႈ မိူဝ်ႈပီၼႃႈ ပီၼႆႉ ပေႃးၸဝ်ႈႁဝ်းလူႉႁၢႆတၢႆၵႂႃႇယဝ်ႉ ဢမ်ႇမီးၽႂ်ဢဝ်ပၼ်ယဝ်ႉၼႃႇ။ ၵမ်းၼႆႉ ဢမ်ႇၸႂ်ႈၾႆးလပ်းဢႃႉ ၾႆးဢမ်ႇပေႃး ႁႂ်ႈထိုဝ်ၼႆႉ ၵမ်းၼႆႉ ၸင်ႇႁႂ်ႈထိုဝ်ၼေႃႈ ပၼ်ၽွၼ်းၵွၼ်ႇၼေႃႈ။ อิจฉิตัง ปัตถิตัง ตุมหัง ขิปปะเมวะ สะมิชฌะตุ สัพเพ ปูเรนตุ สังกัปปา จันโท ปัณณะระโส ยะถา มะณิ โชติระโส ยะถา မိူဝ်ႈတၼ်းဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွတ်ႈဝၼ်းမျၢတ်ႈ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်းမႃးဝၢၼ်ႈမႃးဝႆႈ ဢဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် လီမၢၼ်ႇတွၼ်းသေၵဝ်ႇ မၵ်ႉမုၼ်းတုၼ်းတဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇပေႇၵၢင်ႇ လၢၼ်ႉၵၢင်ႇ ၵၢင်ႇၸဵပ်း ယႃႇလၢႆ တၢင်းၶႆႈယႃႇမီး တၢင်းလီသႅၼ်ၽိုၼ်း ပိူၼ်ႈၵႂႃႇ တၢင်းလီသေပိူၼ်ႈ မင်ႇၵလႃႇ မီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ်သေ လႆႈၵိူတ်ႇထူပ်းၽူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလႆႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈၵျၢင်ႉ ဢမ်ႇပႃႇ ပေႉဝႃႈ ပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသွင်ႇသႅၼ်းပိူင် သၵ်ႉၵမ်ႇ လူၺ်ႈတၢင်းၼိပ်ႉပၢၼ်ႇ ပိတ်ႉသယေႃး ႁေႃးတု။ ဢၢဝ်ႈ ၸဝ်ႈႁဝ်းတေယၢင်ႈႁိူဝ်းၵမ်ၵၼ်ၼႃႇ။ ลองไปถามปุ้นน่ะ เตียนถามปุ้นน่ะ ဢေႃႈၶႃႈ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးထိုင်ၼႂ်းပၢင်ပွႆးသွမ်းၼမ်ႉ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၵေႃႉလႂ်သဵင်ႈဝႃႈ ပီႈၼွင်ႉႁဝ်းၶဝ် သင်ၸိူဝ်ႉဝႃႈ ၶႂ်ႈလူႇၶႂ်ႈတၢၼ်း ၶႂ်ႈပဵၼ်ၸဝ်ႈတႃႇၼၵွင်သၢႆးၼႆႉၶႃႈၼေႃႈ ၵေႃႉသူတၢၼ်းငိုၼ်း 1000 ဝၢတ်ႇ ပဵၼ်ၸဝ်ႈတႃႇၼၵွင်မူးၼႆၸိုင် တေလႆႈႁပ်ႉဢဝ်ၶုၼ်ႁၢင်ႈမိူၼ်ၸဝ်ႈၶူးဝႃး ပဵၼ်ၸဝ်ႈၶႃႈၼႆၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈၼႆလႄႈ မီးယူႇထႅင်ႈ 50 ပၢႆသူၵူၺ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵေႃႉလႂ်တီႈၶႂ်ႈပူႇၸႃႇ ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈၽႃႉ ၵွင်မူးၼႆၸိုင် မႃးလူႇတၢၼ်းလႆႈ 1000 ဝၢတ်ႇၼႆၶႃႈ။ ယဝ်ႉၵေႃႈ ႁပ်ႉဢဝ်ႁုၼ်ႇႁၢင်ႈမိူၼ် ၸဝ်ႈၶူးဝႃးႁဝ်း ပဵၼ်ၼင်ႇၵႃႈႁဝ်းၶႃႈၼႆ လႆႈၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ်လုၼ်ႈလႅၵ်ႈလႄႈ လုၼ်ႈၵမ်းလိုၼ်းသုတ်းၼႆၶႃႈ။ တေဢမ်ႇႁဵတ်းဢွၵ်ႇမႃးထႅင်ႈယဝ်ႉဝႃႈၼႆၶႃႈ။ သိုပ်ႇၵႂႃႇၼၼ်ႉၵေႃႈ တေမီးထႅင်ႈတၢင်းတဵၼ်းၼႆၶႃႈၼေႃႈ။ တဵၼ်းၶျူၵ်ႈတဵၼ်းလၢပ်ႈၼႆၶႃႈၼေႃႈ။ တဵၼ်းၶျူၵ်ႈတဵၼ်းလၢပ်ႈၼႆၵေႃႈ တေလူႇတၢၼ်း 200 ၼႆၵေႃႈ တေလႆႈၼိုင်ႈၵူႈၼႆၶႃႈ။ တဵၼ်း ပေႃးယဝ်ႉၵေႃႈ သင်ၸိူဝ်ႉဝႃႈ ယူႇလူႇတၢၼ်း 100 200 ၼႆၵေႃႈ တေမီးမၢၵ်ႇႁၢၼ်ပၼ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉသမ်ႉတေမီး မႆႉၵမ်ႉၼႆၶႃႈၼေႃႈ မႆႉၵမ်ႉ ယဝ်ႉၵေႃႈ လူႇတၢၼ်းပႃး ၽႃႈၸဵတ်းသီ တၢင်ႇဝတ်ႉမႆႉၵမ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလူႇတၢၼ်းၸိူင်ႉႁိုဝ်ၼႆၵေႃႈ မႃးလူင်းၸိုဝ်ႈလူင်းသဵင်လႆႈၼႆၶႃႈ။ မိူဝ်ႈလဵဝ်ၼႆႉ ၸဝ်ႈၶူးၶႃႈ ယင်းယင်ႉမိူဝ်ႈၼႆၶႃႈဝႃႈ မၼ်းပဵၼ်ၶႂၢမ်းတၼ်းၶိုၼ်ႈယဝ်ႉ တႃႇ 200 ဢဝ်ၼႆၶႃႈဝႃႈၼေႃႈ။ ယင်းၵႂႃႇလိုဝ်ႈႁေ ၵမ်းၼိုင်ႈ ႁႂ်ႈၸင်ႇၵွႆႈၶိုၼ်းဢွၵ်ႇမႃးပၼ်ၽွၼ်းၼႆၶႃႈ။ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၸိူဝ်းၸႃႉ ဢၼ်တီႈတေလႆႈလူႇလႆႈတၢၼ်းၼႆၵေႃႈ ပႂ်ႉႁႂ်ႈၸဝ်ႈၶူးၶႃႈ မိူဝ်းလိုဝ်ႈယင်ႉယဝ်ႉ လီငၢမ်းယဝ်ႉ ၸင်ႇၵွႆႈၶိုၼ်းမႃးလူႇတၢၼ်းလႆႈၼႆၶႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈပဵၼ်ၸဝ်ႈတႃႇၼ ၶႂ်ႈလူႇတၢၼ်း ၵွင်းမူးၼႆၶႃႈၼေႃႈ ၼိုင်ႈသူႇလႃႉ 1,000 ၼႆၶႃႈ ပဵၼ်ၸဝ်ႈတႃႇၼၵွင်းမူးၼႆၶႃႈ တေလႆႈႁပ်ႉဢဝ်။ ဢေႃႈ ယၢမ်းလဵဝ်ၵိုတ်းယူႇ တႃႇ 53 သူႇ တႃႇ 53 ၸဝ်ႈၼႆၶႃႈၼေႃႈ ၸဝ်ႈတႃႇၼမၼ်း။ သင်ဝႃႈၽႂ်ၶႂ်ႈပဵၼ်ၸဝ်ႈတႃႇၼ တႃႇလူႇတၢၼ်း ႁဵတ်းၵွင်းမူး သၢင်ႈၵၢၼ်လီၵုသူဝ်ႇၼႆၸိုင် တေလႆႈႁပ်ႉဢဝ်ႁုၼ်ႇႁၢင်ႈမိူၼ် ၸဝ်ႈၶူးဝႃးၼွႆႉႁဝ်းၶႃႈ သၢင်ႈၸဝ်ႈယဝ်ႉလဵပ်ႈလွႆးၼႆၶႃႈ။ ၵေႃႈမႃးႁပ်ႉဢဝ်လႆႈၼႆၶႃႈ မႃးလူင်းၸိုဝ်ႈလူင်းသဵင်သဵင်ၵႃႈ ပေႃးယဝ်ႉၵေႃႈ မႃးႁပ်ႉဢဝ်ႁုၼ်ႇႁၢင်ႈမိူၼ် ၸဝ်ႈၶူးဝႃးၼွႆႉႁဝ်းၶႃႈ ပိၺ်ႇၺႃႇၼၼ်ႇတႁဝ်းၶႃႈၼႆၶႃႈ။ ၸဝ်ႈၶူးဝႃးလၢတ်ႈဝႃႈ တေႁဵတ်းလုၵ်ႈၼႆႉ ပဵၼ်လုၵ်ႈတၢင်းသုတ်းလႄႈ တေပဵၼ်လုၼ်ႈတၢင်းလိုၼ်းသုတ်းၼႆၶႃႈ။ တေႁဵတ်းဢွၵ်ႇမႃးယဝ်ႉ ဢၼ်ပဵၼ်ႁုၼ်ႇႁၢင်ႈမိူၼ် ၸဝ်ႈၶူးဝႃးၼွႆႉႁဝ်းၶႃႈၼႆၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် ယႃႇပေႁိပ်ႈမႅၼ်ႈမိူဝ်းၶႃႈၼေႃႈ။ ၵမ်းမႃးတေမီး သွၼ်းၼမ်ႉၽြႃးယဝ်ႉ ၵႂႃႇတူဝ်ႈလီငၢမ်းယဝ်ႉၼႆၸိုင် ႁဝ်းၶႃႈတေဢွၼ်ၵၼ် ဢၢပ်ႇၼမ်ႉမၢၵ်ႇႁၼ်ၼႆၶႃႈ။ ပႃးၵၼ်ဢၢပ်ႇၼမ်ႉမၢၵ်ႇၶွၼ်ၼႆၶႃႈ။ ပဵၼ်သီႇရိမုင်းၶုၼ်း ပဵၼ်ၵၢၼ်လီၵုသူဝ်ႇ ၼင်ႇႁိုဝ်ႁဝ်းၶႃႈ ပေႃးတေလွတ်ႈၽေးလွတ်ႈလၢၵ်ႈ ၽေးၵၢင်ႉယၢင်ႈၵၢင်ႉၼႆၶႃႈၼေႃႈ။ ၸဝ်ႈၶူးဝႃးၼွႆႉႁဝ်းၵေႃႈ ၶတ်းၸႂ်ၵျူဝ်းၸႃးသေ လႆႈဝႆႉႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈဢၢပ်ႇၼမ်ႉမၢၵ်ႇႁၼ်ၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ် ၸိူဝ်းဢၼ်လူၺ်ႈလူႇဝႆႉတႄႉၵေႃႈ ပႆႇဝၢင်းၵၼ်ဢဝ်ၵုသူဝ်ႇမႃး ႁိုဝ်ၶဝ်ၵေႃႈယဝ်ႉ ႁိုဝ်ၶဝ် ဢၼ်ၸိူဝ်းဢၼ်တေလူႇထႅင်ႈတၢင်းၼၼ်ႉၵေႃႈ မွၵ်ႇယိၼ်းၶႃႈၼႃႈ ပီႈၼွင်ႉၶဝ် ဢၼ်ၶႂ်ႈၵႂႃႇၵေႃႈ ၶႂ်ႈၵႂႃႇတင်းၼမ် ၶႂ်ႈ ဢေႃႈ ၵမ်းမွၵ်ႇယိၼ်းၶႃႈ။ သႃႇထု သႃႇထု ဢႃႇၶႃႇ ၵႃႇလသမယ ယၢမ်းလဵဝ် သထၢၼ်ႇၼ မႂ်ႇမႂ်ႇ သႅၼ်သိုဝ်ႈဝႃႈ သၢင်းယုၼ်ႇ သူၺ်ႇၼၢင်း ပီႈၵဝ်ႇၶဝ် တင်းဢၼ်ယူႇမိူင်းသူႇ လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးဢွင်ႇ ၼၢင်းလူႇၶဝ် တင်းဢၼ်ယူႇမိူင်းၼမ်ႉသၢင် လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးသူႉ ၼၢင်းသၢမ်ၶမ်း လုၵ်ႈယိင်း မူၺ်သႅင်သႅတ်ႇ လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးလုင်း သိင်ႇပႃႇမူၼ်း မိူင်းသူႇ လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးသၢင်ႇဢွင်ႇ ၼၢင်းဢူႈငဝ်းၶဝ် တင်းဢၼ်ယူႇမိူင်းသူႇ လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးၽူၼ်း ၼၢင်းသူၺ်ႇလူႉ ၵႃႇတိူဝ်ႇ လႆႈလူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးသေႃးၼၼ်ႇတႃႇ ၼၢင်းသူၺ်ႇဢူႈ ၶူဝ်ၶမ်းၶဝ် တင်းဢၼ် ဢေႃႈ မၼ်းပိူဝ်ႈႁူဝ်လူင်ၼႆႉ လိူဝ်သေၼၼ်ႉ ၵႃႈသမ်ႉမီးမႃးထႅင်ႈ ၸၢႆးၼွႆႉ ၼၢင်းပဝ်းၶဝ် တင်းဢၼ် လူႇတၢၼ်းငိုၼ်း ယူႇမိူင်းၵေးသီးၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးသႅင် ၼၢင်းလဵၵ်ႉ ယူႇမိူင်းၵေးသီး လူႇတၢၼ်းငိုၼ်း 100 ဝၢတ်ႇ၊ ၸၢႆးၵူၼ်းၼႃႉ ၼၢင်းသိုဝ်ႉၶဝ် တင်းဢၼ် ယူႇလမ်းပူၼ်း လူႇတၢၼ်းငိုၼ်း 300 ဝၢတ်ႇ၊ ၸၢႆးၵွင်း ၼၢင်းမူးၶဝ် တင်းဢၼ် တင်းယႄး လူႇတၢၼ်းငိုၼ်း 200 ဝၢတ်ႇ။ ဢၼ်ၼႆႉၵေႃႈ ပိူဝ်ႈၵူႈႁေႃႈၼႆႉ လိူဝ်သေၼၼ်ႉ ၵႃႈသမ်ႉမီးမႃးထႅင်ႈ ပႃႈဢွင်ႇ ၸၢႆးၶမ်း ၶွင်ႁဝ်းၶဝ် တင်းဢၼ် ၼၢင်းၵဵင် လူႇတၢၼ်းပၼ် ဢူႈလုင်းဢဝီႇ မႄႈပႃႈၼု လူႇတၢၼ်းပၼ် 100 ဝၢတ်ႇ ၵုသူဝ်ႇ ၼမ်ႉမူၼ်းလူင်းဝီႇ ၵႂႃႇတူၵ်းတီႈသႃႇၼႆႉၵေႃႈၶႃႈ တီႈလီတူၵ်းတီႈၶိင်ၼႆႉၵေႃႈၶႃႈ တီႈမျၢတ်ႈသေၵမ်းၶႃႈ။ လိူဝ်သေၼၼ်ႉ ၵႃႈသမ်ႉမီးမႃးထႅင်ႈ လုင်းဢွင်ႇ ပႃႈၵဵင်ၶဝ် တင်းဢၼ် လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉ ၵႃႈသမ်ႉမီးမႃးထႅင်ႈ ၸၢႆးဢိၼ်း ၼၢင်းဢွၼ်ႇၶဝ် တင်းဢၼ်ၼႆႉၵေႃႈ လူႇတၢၼ်း 100 ဝၢတ်ႇ လူႇပၼ် လုင်းပၼ်ႇ လုင်းပၼ်ႇပီႇ လူႇပၼ်ၼၢႆးဢႃးလုင်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသႅမ် ၼၢင်းသူၺ်ႇသႃႇၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသၢင်ႇပီး ၼၢင်းလီၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ပႃႈၵျႃႇၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ မႄႈထဝ်ႈလူႉၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၼၢင်းမွၼ်းၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ မႄႈထဝ်ႈလၢဝ်ၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးမွင်ႇၶဝ် တင်းႁိူၼ်း လူႇတၢၼ်း 200 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၼၢင်းၵဵင်ၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၼွင်ႉငၢမ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးမူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးၸႃႇဢူး တင်းၸႃႇလူႇၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသူင်ႇၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ မႄႈပႃႈမၼ်းၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးထုၼ်း ၼၢင်းဢွင်ႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသၢင်ႇယုၼ်ႉ ၼၢင်းဢေးသႃႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးပဵင်း ၼၢင်းသိင်ႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးဢွင်ႇလူႇ ၼၢင်းသူၺ်ႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ပႃႈၶိမ်ႇ ၸၢႆးဢွင်ႇသၢၼ်းၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ပႃႈမူၼ်းသႃႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသႃႇလူႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးၼု ၼၢင်းမူၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသေႃးၸိင်ႇ ၼၢင်းမျႃႉၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးပၼ်ႇ ၼၢင်းမူၼ်းၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးလႅင်း ၼၢင်းသွႆးၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသႅင် ၼၢင်းၶမ်းၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးလၢဝ်ၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးၶမ်း ၼၢင်းမျႃႉၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးသိင်ႇထုၼ်း ၼၢင်းမျႃႉသိင်ႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ပႃႈသိင်ႇဢူးၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးၽႃႉၵိင်ႇၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 20 ဝၢတ်ႇ။ ၸၢႆးမိူင်းၼႆႉၵေႃႈ လူႇတၢၼ်းငိုၼ်း 20 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးပေႃး ၼၢင်းဢေးၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးလုင်းၸၢႆးၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးဢွင်ႇသႅင် ၼၢင်းသႅင်လိူၼ်ၶဝ် တင်းႁိူၼ်းၼႆႉၵေႃႈ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးၶိူဝ်း ၼၢင်းလူႇၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ဢေႃႈ သုၸေႇယႃႉ ၸၢႆးပွၵ်ႉၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၼၢင်းဝၢၼ်ႇ ၼၢင်းဝၢၼ်ႇ လူႇတၢၼ်းပဵၼ်ၸဝ်ႈတႃႇၼထီး မႃးထႅင်ႈ 1,000 ဝၢတ်ႇ။ မိူဝ်ႈလဵဝ် ၵိုတ်း 52 သူဝႆႉၶႃႈၼႃႈ။ ၸဝ်ႈတႃႇၼထီး ၵွင်းမူး ၼိုင်ႈၵွင် 1,000 ဝၢတ်ႇ ပဵၼ်မူတ်းယဝ်ႉ။ တႃႇၵႃႇၵေႃႉလႂ် ပႆႇၼႅတ်ႈၵေႃႈ ၼႅတ်ႈမႃးဢိတ်းၼိုင်ႈၶႃႈၼႃႈ၊ မၼ်းတေဢမ်ႇမီးယဝ်ႉၶႃႈ။ လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးၶိူဝ်း ၼၢင်းဢွၼ်ႇၶဝ် တင်းႁိူၼ်း လူႇတၢၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၼၢင်းမူၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ လိူဝ်သေၼၼ်ႉၵေႃႈ သမ်ႉမီးမႃးထႅင်ႈ ၸၢႆးဢေႃး ၼၢင်းထူၺ်းၶဝ် တင်းႁိူၼ်း လူႇတၢၼ်းငိုၼ်း 100 ဝၢတ်ႇ။ ၼင်ႇၵၼ် ၼမ်ႉတွင်းၽွၼ်းလီ ၸဝ်ႈသေႇၼႃႇၶဝ် လႆႈမႃးလူႇမႃးတၢၼ်း ဝၼ်းမိူဝ်ႈၼႆႉၸိုင် ဢၵျူဝ်းတၢင်းလီမၼ်း ၸဝ်ႈမႃးဢဝ်ၸဝ်ႈတႃႇၼၶဝ် လူႇလူႇပူၼ်ႉသေ ၵႃႈပဵၼ် ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး ၵမ်ႇသၢမ်ပႃး ယၢင်ႇသေႇဝႃႈပႃး ဝိပတိတႃႇသီႇပႃး ပဵၼ်သၼတြႃးပႃး တၢင်ႇသိပ်းပႃး တၢင်ႇသိပ်းပႃး ပဵၼ်သႃႇဝႃႇၵျႃႇမႃႇသႃႇ 30 ပၢႆ သၢင်ႈၼႆႉ ယေႃးၵႃႇ 90 ပၢႆ ဢေႃး ၸိူဝ်းၼၼ်ႉ ဢၼ်လႂ်ၸၢင်ႈတူဝ်ယၢင်ႇတူဝ် ၸိုဝ်ႈဝႃႈႁိုဝ် မၼ်းသေဢဝ်လႄႈ ပေႃးဝႃႈထိုင်မႃးပၢၼ်ၽြႃးပဵၼ်ၸဝ်ႈ လူင်းပၢင်ႇလူင်းပေႃႇ ၸိူဝ်းၼၼ်ႉ ႁႂ်ႈသထၢၼ်ႇဢဝ်ၶဝ်လႄႈ ၵိုတ်း 51 သူဝႆႉၶႃႈၼႃႈ။ ၸဝ်ႈတႃႇၼ 1,000 ဝၢတ်ႇ ပဵၼ်ၸဝ်ႈတႃႇၼထီးၵွင်းမူး 1,000 ဝၢတ်ႇ မႃးႁပ်ႉဢဝ်ၼိုင်ႈသူၼေႃႈ။ ၵိုတ်းထႅင်ႈ 51 သူၶႃႈ။ ၸိုဝ်ႈဝႃႈႁိုဝ်။ ယႃႇ ယႃႇ ယႃႇၵႃႉ ယႃႇၵႃႉ မိူၼ်ၼင်ႇ ပႃႇတၼႃႇၵၢမ်း သူၵၢမ်းယွၼ်း ဢဝ်သၢမ်ၶုၼ်လၢမ်းသႅပ်ႇ လုၵ်ႈယိင်းၼၢင်းမူၺ်လၢဝ်ၼႃႇၶႃႈ။ ဢေႃႈ ၼၢင်းမူၺ်သႅင်ၼႃႇၶႃႈ။ တွၼ်ႈၼႆႉၵေႃႈ လူႇတၢၼ်းတီႈၵွင်းမူး 1,000 ဝၢတ်ႇၼႃႇၶႃႈ။ ပႃႈသိင်ႇဢူး ၸၢႆးတီႈသိင်ႇထုၼ်း ၼၢင်းမျႃႉသိင်ႇၶဝ် တင်းႁိူၼ်း လႄႈၵေႃႈ လူႇတၢၼ်းတီႈၵွင်းမူး 1,000 ဝၢတ်ႇၼႆႉ လႄႈၵေႃႈ လႆႈလဵၼ်ႇၶူးဝႃးၸဝ်ႈႁဝ်းၶႃႈ မိူဝ်းၼိုင်ႈသူၼႆၶႃႈၼေႃႈ။ တၢင်းမိူၼ်ၶူးဢႃးၵေႃႈ ၵႃႈလႆႈမိူဝ်းၼမ်သူၼႆၶႃႈၼေႃႈ။ ၵိုတ်း ၵေႃႈၵိုတ်းၼမ်ယဝ်ႉၼႆၶႃႈ ၵိုတ်း 50 သူၼႆၶႃႈၼေႃႈ။ ဢဝ်ၸႂ်ယဵၼ်ယဵၼ်ၶႃႈၼႃႈ။ ၼႆႉၵေႃႈ မႄႈသၢင်ႇၶဝ် တင်းႁိူၼ်းတင်းယေးၼႆႉ ၼႆႉၵေႃႈ လႆႈမႃးလူႇတၢၼ်း 1,000 ဝၢတ်ႇၼႆႉ ၼႆႉၵေႃႈ လႆႈႁၢင်ႈမိူၼ်ၶူးဝႃး ပေႃႈႁဝ်းၶႃႈ မိူဝ်းၼိုင်ႈသူၼႆၶႃႈၼေႃႈ။ ၼႆႉၵေႃႈ ၸၢႆးသႅင်ၼၢင်းၶမ်းၼႆႉၵေႃႈ လႆႈမႃးလူႇတၢၼ်း တီႈၵွင်းမူး 1,000 ဝၢတ်ႇၼႆၶႃႈၼေႃႈ။ ၼႆႉၵေႃႈ ၸၢႆးၶမ်းလႅင်း ၼၢင်းၵေႃႇၶမ်း ၼႆၶႃႈၼေႃႈ။ ၼႆႉၵေႃႈ လႆႈမႃးလူႇတၢၼ်း တီႈၵွင်းမူး 1,000 ဝၢတ်ႇ ၼႆ တီႈၶဝ် ၵူတ်း 45 ၵေႃႈယဝ်ႉ ၼႆၶႃႈၼေႃႈ။ ၼႆႉၵေႃႈ ၸၢႆးၼေႃႇၶမ်း ၼၢင်းလဵၵ်ႉၼေႃႈ။ ၼၢင်းလဵၵ်ႉ ဝၼ်းၼႆႉၵေႃႈ လႆႈမႃးလူႇတၢၼ်း တီႈၵွင်းမူး 1,000 ဝၢတ်ႇ ၼႆ တီႈၶဝ် ၼႆႉၵေႃႈ မီးမႃးထႅင်ႈ ၸၢႆးၶမ်းဝၼ်း ၼႆႉၵေႃႈ ၼၢင်းမႄႈမွၼ်း လုၵ်ႈယိင်း ၼၢင်းၼုမ်ႇၶမ်းလႅင်း ၼႆႉၵေႃႈ လႆႈလူႇတၢၼ်းမႃး 1,000 ဝၢတ်ႇ ၼႆ တီႈၶႃႈၼေႃႈ။ ၼႆႉၵေႃႈ မီးမႃးထႅင်ႈ ၸၢႆးသၢမ် ၼၢင်းၶမ်းဢိင်ႇ လုၵ်ႈၸၢႆး ၸၢႆးသွၼ် ၼႆႉၵေႃႈ ၶဝ်ၸဝ်ႈ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး ၼႆႉၵေႃႈ လႆႈမႃးလူႇတၢၼ်း တီႈၵွင်းမူး 1,000 ဝၢတ်ႇ ၼႆ တီႈၶဝ်။ တၵႃႇသထႃးၶဝ်ၶႃႈ မိူဝ်ႈလဵဝ် ႁၢင်ႈမိူၼ်ၸဝ်ႈႁဝ်း ၵိုတ်းယူႇ 44 သူၼႆၶႃႈၼေႃႈ။ သင်ဝႃႈ ပေႃးထိုင်မႃးလိူၼ် 6 မူၼ်း တေပႆႇထိုင်ၼႆႉ ႁဝ်းတေလႆႈတၢင်ႇတီႈၵွင်းမူးၸႂ်ႉတီႈယူဝ်း ၵၼ်တီႈမႄႈဝၢင်းၼႃႇ ၶႂ်ႈပဵၼ်ၸဝ်ႈတႃႇၼတီႈၵွင်းမူး ၼိုင်ႈဢၼ် ၼိုင်ႈၵွင် 1,000 ဝၢတ်ႇ မႃးႁပ်ႉဢဝ်ႁၢင်ႈမိူၼ်ၸဝ်ႈႁဝ်းလႆႈ။ ႁၢင်ႈမိူၼ်ၸဝ်ႈႁဝ်းၼႆႉ ႁဵတ်းပွၵ်ႈလဵဝ် ဢၼ်ၸုၵ်းၼႆႉ တေဢမ်ႇႁဵတ်းထႅင်ႈယဝ်ႉ မူတ်းယဝ်ႉၵေႃႈမူတ်းၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်တူဝ်ၶွင်ၸဝ်ႈႁဝ်း လႆႈသၢင်ႈၸႂ်ပၼ် မိူဝ်ႈၸဝ်ႈႁဝ်းယင်း ဢုပ်ႇလႆႈပႆလႆႈ ယင်းပႆႇလွၼ်ႈၸေႇ ယင်းပႆႇလွၼ်ႈ ယင်းပႆႇတၢႆၼႆၵေႃႈ ၸဝ်ႈႁဝ်းၶတ်းၸႂ်ႁဵတ်းဝႆႉ။ သင်ဝႃႈမိူဝ်းၼႃႈဝၼ်းတႃႇမႃး လိူၼ်ၼႃႈလိူၼ်ၼႆႉ ပီၼႃႈပီၼႆႉ ၸဝ်ႈႁဝ်းလွၼ်ႈၵႂႃႇယဝ်ႉ ဢူၺ်း ၶႂ်ႈပၢင်ႁၢင်ႈမိူၼ်ၸဝ်ႈႁဝ်းဝႆႉႁိူၼ်းၼႆႉ ဢမ်ႇမီးယဝ်ႉဢႃႈ။ ၵေႃႈမူတ်းဝၼ်းၼႆႉ ၵေႃႈမူတ်းဝၼ်းၼႆႉၵမ်းလဵဝ်ၼႆႉ ၵုသူဝ်ႇလႆႈသွင်မဵဝ်း။ ၼိုင်ႈ ႁဝ်းလႆႈၺၢင်ႇ လႆႈပဵၼ်ၸဝ်ႈတႃႇၼတီႈၵွင်းမူး။ သွင် ႁဝ်းလႆႈႁၢင်ႈမိူၼ်ၸဝ်ႈႁဝ်း ဢၼ်ပဵၼ်ပွၵ်ႈဢွၼ်တၢင်း ပွၵ်ႈလိုၼ်းသုတ်းယဝ်ႉဢႃႈ။ ဢဝ်မိူဝ်းဝႆႉတီႈႁေႃတီႈႁိူၼ်း တေဢမ်ႇႁဵတ်းထႅင်ႈဢႃႈၼေႃႈ။ တၢင်ႇမဵဝ်းၼၼ်ႉ ႁူႉတႄႉ ႁၢင်ႈမိူဝ်ႈဢၼ်ၸုၵ်းၼႆႉ တေၵိုတ်းဢႃႈ တေဢမ်ႇႁဵတ်းဢႃႈ ဢမ်ႇပၼ်တပႄးႁဵတ်းယဝ်ႉဢႃႈ။ ၵွပ်ႈၼၼ်လႄႈ ၽႂ်လႆႈမိူဝ်းၵေႃႈ မိူၼ်ၼင်ႇဢဝ်ၸဝ်ႈႁဝ်း ပၢင်းၸဝ်ႈႁဝ်း မိူဝ်းဝႆႉတီႈႁေႃတီႈႁိူၼ်းၼၼ်ႉၼႃႇ။ ၽႂ်ႁၵ်ႉၽႂ်မဵတ်ႉတႃႇၵၼ်ၼေႃႈ။ ဢၼ်ၼႆႉၵေႃႈ ၵမ်းပေႃးထိုင်မႃး 8 မူင်းၼႆႉ ႁဝ်းတေပၢင်းၸဝ်ႈၶူးဝႃးႁဝ်းၶဝ် ၸဝ်ႈၶူးႁဝ်းၶဝ် လႆႈသူတ်ႇမူၼ်းၵေႃႈလႃႈ။ ပေႃးဝၢႆးၼၼ်ႉယဝ်ႉ ႁဝ်းတေတႆႈတဵၼ်း ပေႃးတႆႈတဵၼ်းၼႃႇ ဢၢပ်ႇၼမ်ႉမၢၵ်ႇၶွၼ် ဢၢပ်ႇၼမ်ႉမၢၵ်ႇၶွၼ်ၵေႃႈ ၸႂ်ႈႁိုဝ်ၼေႃႈ ပေႃးဢၢပ်ႇၼမ်ႉမၢၵ်ႇၶွၼ်ၼႆႉၵေႃႈ ႁၢဝ်ႈဝိဝ်ႉဢႃႈ။ ပေႃးၶွၼ်ႈႁိူၼ်းၽႂ်ႁိူၼ်းမၼ်းၼႃႇ ပေႃးဢၢပ်ႇၼမ်ႉမၢၵ်ႇၶွၼ်ၼႃႇ ႁၢဝ်ႈဝိဝ်ႉ ႁိူၼ်းၽႂ်ႁိူၼ်းမၼ်းၼႃႇ ဢမ်ႇၸႂ်ႈႁိုဝ်ၼေႃႈ။ ႁူမ်ႈပုမ်ႉၵေႃႈ ႁူမ်ႈပုမ်ႉၵေႃႈ လဵဝ်မႃးၵႆႈ ဢေႃႈလူဝ်း ပိူၼ်ႈဢဝ် ပီႈၼွင်ႉထႆးဝၼ်းဝႃႈ ဢဝ်ယၢင်ႇၵေႃႈ ပိူၼ်ႈႁွင်ႉဢႃႈ ယၢင်ႇဢႃႈ ၶဝ်ႈၼဵဝ်ၼေႃႈ ၶဝ်ႈၼဵဝ်မႃးမူင်ႈ ဢဝ်မႃးလူႇ 400 ဝႃႈ ၼမ်ႉမၢၵ်ႇဢုၼ် 400 ဝႃႈ ဢႃႁၢၼ်ၵွင်ႇ 400 ဝႃႈ ပေႃႈပၺ်ႇၺႃး မႄႈပၺ်ႇၺႃး ဢဝ်ၶဝ်ႈသဵၼ်ႈၶဝ်ႈသွႆးမႃးထႅင်ႈ 10 မေႃႈဝႃႈ။ ပေႃႈမႄႈဢွၵ်ႇၼၼ်ႉ ၶဝ်ဢဝ်ၶဝ်ႈမုၼ်းလႃႈသွင်းမႃးထႅင်ႈ 10 ထင်ဝႃႈ။ ဢဝ်ယၢင်ႇမႃးလၢႆလၢႆ မိူဝ်ႈၸဝ်ႈ မိူဝ်ႈၵႆႈၸဝ်ႈႁဝ်းဝႃႈ ပႆႇလႆႈၵိၼ်ၶဝ်ႈမိူဝ်းဢဝ်လႄႈ ပိူၼ်ႈမႃးၸၢၵ်ႇၵႃႉၶဝ်ႈၼမ်ႉတၢင်းလဵဝ် မူတ်းယူႇ။ သူဝႃႈၼႆဝႃႈ။ မၼ်းၵေႃႈမူတ်းဢႃႈၼမ် သမ်ႉသႃႇ ပီႈၼွင်ႉၶဝ်မႃးယဝ်ႉ ယႃႇပေဝႃႈႁဝ်းၼႃႇ မႃးၸွမ်းၼွင်ပိုင် လႆႈၵိၼ်ၶဝ်ႈၼႆ ယႃႇပေဝႃႈ ပိူၼ်ႈႁၢင်ႈပိူၼ်ႈႁႅၼ်းဝႆႉၼမ်ယူႇသေ ၵူၺ်းဝႃႈ ပီႈၼွင်ႉၶဝ်ၼႆႉ ၼမ်ႉတႃၸဝ်ႈႁဝ်း ပေႃးၶႂ်ႈလႆဢႃႈ ပွႆးတမ်းႁူဝ် ပွႆးၵၼ်ႇတေႃး ပီၼႆႉ ၵူၼ်းၼမ် ဝၢၼ်ႈၼမ် ႁႂ်ႈမၼ်းၼမ် လိူဝ်ၼႆႉ ၵူႈပီၵူႈပီၼႃႇ။ သင်ဝႃႈ ၸဝ်ႈႁဝ်းယင်းပႆႇတၢႆလႄႈၵေႃႈ ႁႂ်ႈမႃးၵၼ်ၼမ်ၼမ် ၼေႃႈ။ ပေႃးတၢႆယဝ်ႉ ဢမ်ႇၸႂ်ႈႁိုဝ် လူဝ်ႇလႆႈတူၺ်းၼႃႈ တူၺ်းၶႅပ်းႁၢင်ႈဝႆႉ တူၺ်းပုင်ႇၸဝ်ႈႁဝ်းဝႆႉဢႃႈ ပဵၼ်ဢၼ်တူၺ်းယၢင်ႇဢဝ်ဢႃႈ ၼႃႇ။ တၵႃႇသရၢဝ်းၶဝ် ၸဝ်ႈႁဝ်းတႄႉ ႁႂ်ႈထၢမ်ၶၢင်ၸႂ် ၸွင်ႇသူၸဝ်ႈၸူမ်းၶႃႈႁိုဝ်။ ၸူမ်းၼမ်ၼႃႇ ၸူမ်းၵႄႇ ပေႃးၸူမ်းၼမ်ၼမ် သႃႇထုႁႅင်းႁႅင်း။ ၸွင်ႇၶႂ်ႈပဵၼ်သထေး ပေႃးၶႂ်ႈပဵၼ်သထေး သႃႇထုႁႅင်းႁႅင်း။ ဢလူဝ်ႇ ႁႅင်းလိူဝ်ၸူမ်းမိူဝ်ႈၵႆႈၵွၼ်ႇဢေႈ။ ႁႅင်းလိူဝ်ၸူမ်းမိူဝ်ႈၵႆႈၵွၼ်ႇဢေႈ။ ၸဝ်ႈႁဝ်းၵေႃႈပဵၼ်သထေးၼႃႇ ၵူႈဝၼ်းၼႆႉ တၵႃႇၸရႃးၵေႃႈဝႃႈ ၼႆႉၵေႃႈပဵၼ်သထေးၼႃႇ ထွမ်ႇလီလီၼႃႇ။ သထေးၸဝ်ႈသၢင်ႇၸဝ်ႈၸၢင်း ဢမ်ႇၸႂ်ႈသထေးငိုၼ်းၶႃႈၼႃႇ။ မိူဝ်ႈလဵဝ် တီႈၵျွင်းႁဝ်းၼႆႉမႃး ယူႇၵျွင်းႁဝ်းၼႆႉ မီးယူႇ 70 ပႃး ၸဝ်ႈသၢင်ႇၸဝ်ႈၸၢင်းႁဝ်းၶဝ်။ ၵွပ်ႈၼၼ်လႄႈ ပီႈၼွင်ႉၶဝ်ၶႃႈ ႁဝ်းၸွႆႈၵၼ်လူႇၵၼ်တၢၼ်း သွင်သူၼေႃႈ။ မႄႈဢွၵ်ႇၸိုဝ်ႈဝႃႈႁိုဝ်။ ပႃႈၼူၼ်း မိူင်းၶၢင် လူႇတၢၼ်းပဵၼ်ၸဝ်ႈ တႃႇၼထီးၵွင်းမူး တႃႇ 1,000 ဝၢတ်ႇ။ ၸဝ်ႈႁဝ်းယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈၼႃႈ။ မႄႈပႃႈသူၺ်ႇ မႄႈပႃႈသူၺ်ႇ ထႅင်ႈၼိုင်ႈသူ ၼႆဝႃႈ ယွၼ်းသႃႇထု။ ဢၼ်ၼႆႉမႄႈၼူၼ်း မႄႈပႃႈသူၺ်ႇ ထႅင်ႈၼိုင်ႈသူ လႆႈပဵၼ်ၸဝ်ႈတႃႇၼထီးၵွင်းမူး တႃႇတေတၢင်ႇထီးၵွင်းမူး ၼႂ်းလိူၼ် 6 မူၼ်းၼႆႉၶႃႈၼႃႈ။ ၸွင်ႇတၵႃႇၶဝ် တေၵႂႃႇတၢင်ႇထီးၵွင်းမူး ၸွမ်းၸဝ်ႈႁဝ်း ၶႂ်ႈၵႂႃႇႁႃႉ။ ယဵၼ်သႅတ်ႉ။ လိူၼ် 6 မူၼ်းၼႆႉ ႁဝ်းမိူဝ်းတၢင်ႇထီးၵွင်းမူးၸွမ်းၵၼ်ၼေႃႈ။ ၵွင်းမူးၼႆႉ ပီႈၼွင်ႉတႆးႁဝ်း ပဵၼ်ၵေႃႉတႄႇ ၵေႃႉႁဵတ်း။ သမ်ႉမိူဝ်ႈ 2 လိူၼ်ပူၼ်ႉမႃးၼၼ်ႉ မၢၵ်ႇႁဵပ်း ပေႃးတၢၼ်ႇမၢၵ်ႇၽႃႈၼႆႉ မႃး 5 မိၼိတ်ႉ ပိုင်ႉ တင်းထီးၵွင်းမူး တင်းယွတ်ႈၵွင်းမူး တင်းၵွင်းမူး ၵႂႃႇတီႈၵႂႃႇတၢင်ႇ တီႈတၢင်ႇတၢင်းၵွႆမူတ်း။ ၵွပ်ႈၼၼ်လႄႈ ၸဝ်ႈႁဝ်းၵေႃႈ ပၵၢတ်ႇ ၽႂ်တေမိူဝ်းၵွင်းမူးၸွမ်းႁဝ်းၽွင်ႈၼႆ ယဵၼ်သႄႈ။ ၸၢင်ႈႁဵတ်းႁိုဝ် မႃးၼွၼ်းၸဵၼ်ၸႃးၼႃႇ ႁဵတ်းဢႃႈ မိူၼ်တၢင်းဢမ်ႇႁဵတ်း ႁဝ်းႁဵတ်းႁၢင်ႈမိူၼ်ၸဝ်ႈႁဝ်းဢွၵ်ႇမႃး ဢမ်ႇယၢမ်ႈႁဵတ်းႁႂ်ႈပွၵ်ႈ ႁဵတ်းဢွၵ်ႇမႃးၼႆႉ ပေႃးပိူၼ်ႈလူႇတၢၼ်းပဵၼ်ၸဝ်ႈတႃႇၼထီး 1,000 ဝၢတ်ႇ ႁဝ်းဢၢပ်ႈပၼ်ပိူၼ်ႈ ဢဝ်ငိုၼ်းၼႆႉမႃးႁဵတ်းၵွင်းမူးႁႂ်ႈမၼ်းယဝ်ႉ လိူၼ်ၼႃႈႁဝ်းတၢင်ႇထီးၸွမ်းၵၼ်ႁေ ၼေႃႈ။ ပေႃးၽႂ်တေလူႇတေတၢၼ်းမႃးတၢင်းၼႆႉၶႃႈ ဢမ်ႇဝႃႈပွင်ပဵၼ်လႆႈဝႃႈ 10 ဝၢတ်ႇ 20 ဝၢတ်ႇၵေႃႈလႆႈၼႆၶႃႈၼေႃႈ။ ၵေႃႈလႆႈပၼ်ပွၼ်းၵွၼ်ႇ ပေႃးထိုင်မႃး 8 မူင်း တေပၢင်းၸဝ်ႈၶူးၶဝ်သုတ်ႇမင်ႇၵလႃႇလႃႈ။ ဢေႃႈ မႄႈဢွၵ်ႇ လူႇတၢၼ်းမၢၵ်ႇပႃႉ မၢၵ်ႇဢုၼ် မၢၵ်ႇဢုၼ် မၢၵ်ႇဢုၼ်။ ဢူဝ်ႈ ပေႃးၶႂ်ႈၵိၼ်မၢၵ်ႇၼၼ်ႉလႄႈၼေႃႈ။ ဢိတ်ႉၸိတင်ႇ ပတိတင်ႇ တုမင်ႇ ၶိပင်ႇ ၶိပမေဝ သမိတ်ႉၸၼ်တု သပ်ႉပေႇ ပူႇရဵၼ်ႇတု သင်ႇၵပႃႇ ၸၼ်ႇတေႃး ပၼရသေႃး ယထႃႇ မၼိၸေႃး တိရသေႃး ယထႃႇ။ မိူဝ်ႈၵၢၼ်ဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွတ်ႈဝၼ်းမျၢတ်ႈ တၵႃႇသတႃႇၶဝ် လႆႈမႃးလူႇမႃးတၢၼ်း မႃးဝၢၼ်းမႃးဝႆႈ တီႈၼႆႈ ဢၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၶိုၼ်ႈယႂ်ႇ မႂ်ႇသုင်လီဢွၼ်တွၼ်းသေၵဝ်ႇ မၵ်းမုၼ်းတုၼ်းတဝ်ႉ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇပေႇၵၢင်ႈလၢၼ်ႇၵၢင်ႈ တၢင်းၸဵပ်းယႃႇႁႂ်ႈလႆႈ တၢင်းႁႂ်ႈ တၢင်းဢမ်ႇလီသႅၼ်ပိူၼ်ႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသႅၼ်ပိူၼ်ႈ မင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ်သေ ၵႅင်ႈၵိူတ်ႇထူပ်းငူပ်ႉၺႃး သႃႇသၼႃႇၵမ်ႇပလႃႇ ပဵၼ်ၸဝ်ႈၵူႈၸၢတ်ႈၵူႈပၢၼ် ယူႇလူၺ်ႈဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူဝ်ႈၵျၢင်ႉဢမ်ႇပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်ပိူင် သၵ်းၵမ်းလူတ်ႉတႃႇ ၼိပ်ႉပႃႇၼ ပိတ်ႉသယေႃး ႁေႃးတု။ လႄႈၵေႃႈ ၶၢဝ်ႇငၢဝ်းတၢင်းလီ ထႅင်ႈမဵဝ်းၼိုင်ႈ မိူဝ်ႈလိူၼ် 3 မူၼ်းၵေႃႈ 4 မူၼ်းၵေႃႈၼၼ်ႉ တီႈႁဝ်းသႂ်ႇတႃသႂ်ႇၸႂ်ၼႆႉ မိူဝ်ႈလိူၼ် 3 မူၼ်းပူၼ်ႉမႃးၼၼ်ႉ ႁဝ်းလႆႈသႂ်ႇၸႂ်သႂ်ႇတႃ ၽြႃးပဵၼ်ၸဝ်ႈ ပိူၼ်ႈႁွင်ႉဝႃႈ သထေးၼဝၵူတ်ႇ သထေးၵဝ်ႈပႃး ပႃးထီႉၼိုင်ႈၼႃႇ ပႃးထီႉသွင် ယူႇၾင်ႇပုၼ်ႉ ၸဝ်ႈႁဝ်းတေဢမ်ႇႁႃၸဝ်ႈတႃႇၼလႃႈ မၢၵ်ႇတႃၵႅၼ်ႇၼၼ်ႉ မၢၵ်ႇတႃၵႅၼ်ႇၼႆႉ မၢၵ်ႇႁူဝ်ၸႂ်ၵႅၼ်ႇၼၼ်ႉ ႁဝ်းဢမ်ႇႁႃၸဝ်ႈတႃႇၼယဝ်ႉဢႃႈ။ တၵႃႇသတ်ႉထႃး ဢၼ်မႃးၵူႈၵေႃႉၵေႃႉ ၼႂ်းပၢင်ပွႆးၵၼ်ႇတေႃး ပၢင်ပွႆးတမ်းႁူဝ်ၸဝ်ႈႁဝ်းၼႆႉ ႁဝ်းတေႁႂ်ႈပဵၼ်ၸဝ်ႈတႃႇၼၵၼ်ၵူႈၵေႃႉၵေႃႉၶႃႈ။ ၵမ်းၸဝ်ႈႁဝ်းတေဢဝ်သပီႇတုင်းဢဝ် ၵေႃႉဢိတ်းၵေႃႉဢွတ်း ႁဝ်းပဵၼ်ၸဝ်ႈတႃႇၼ ႁူမ်ႈပွင်ၵၼ် မၼ်းတေလႆႈပဵၼ်ၸဝ်ႈတႃႇၼၵၼ်ၵူႈၵေႃႉၼႆၶႃႈၼေႃႈ။ မၼ်းတေဢမ်ႇလႆႈမီးၵေႃႉလႂ်ၵေႃႉၼိုင်ႈ။ ဢဝ် မႄႈဢွၵ်ႇသထေးလူင်ႁဝ်းမႃး မႃး ဢၼ်ၼႆႉ လူႇတၢၼ်းထီး လူႇတၢၼ်းထီး 100 ဝၢတ်ႇ 1,000 ဝၢတ်ႇ။ ပေႃႈဢွၵ်ႇယင်းၵေႃႈ မေႃလိုမ်းဢႃႈ မႄႈဢွၵ်ႇလုၵ်ႈၸိင်ႇ ၵေႃႈယင်းၵေႃႈ ပေႃႈၼၼ်ႇတႃႇ ပေႃႈၼၼ်ႇတႃႇ မႄႈလုၵ်ႈၸိင်ႇ ပဵၼ်ပေႃႈဢွၵ်ႇ မႄႈဢွၵ်ႇ ပေႃႈသွမ်း မႄႈသွမ်းႁဝ်း လႆႈမႃးလူႇမႃးတၢၼ်း ဝၼ်းၼႆႉၼေႃႈ ယွၼ်းႁႂ်ႈလႆႈပဵၼ်ၸဵဝ်း ပဵၼ်သထေးငိုၼ်း သထေးၶမ်း သထေးသိၼ် သထေးထမ်း။ ၸိူင်ႉၼႆၵေႃႈလႆႈ ပၼ်ပိူၼ်ႈၵွၼ်ႇၵေႃႈလႆႈၼႃႇ ပၼ်ပိူၼ်ႈၵွၼ်ႇၵေႃႈလႆႈ ၼေႃႈ။ ဢၼ်ၼႆႉၵၢပ်ႈၵွၼ်ႇ ၵၢပ်ႈယဝ်ႉၵႃႈ ပၼ်ပွၼ်းယဝ်ႉၵႃႈ။ ဢေႃႈ ဢဝ်မႂ်ႇ သႃႇထု သႃႇထုၼေႃႈ။ မၼ်းတေမီးသွင်မဵဝ်းသၢမ်မဵဝ်းၼေႃႈ။ ၼိုင်ႈ ၶႂ်ႈတေလႆႈပူႇၸေႃႇတဵၼ်း မီးၵဵဝ်ႇမီးၶိင်း တဵၼ်းလၢပ်ႈ တဵၼ်းသိုပ်ႇၸတႃႇၼၼ်ႉ သင်ဝႃႈၸဝ်ႈၶူးႁဝ်းၶဝ်လႆႈသူတ်ႇမုၼ်းၼႆၵေႃႈ ၸဝ်ႈႁဝ်းတေပရၵၢတ်ႇၸုတ်ႇတဵၼ်းလႆႈယဝ်ႉ ၼႆၵေႃႈ တႆႈတဵၼ်းတၢင်းပုၼ်ႉ။ ပေႃးဝၢႆးၼၼ်ႉယဝ်ႉ ႁဝ်းတေလူႇတၢၼ်းသင်ႇၶႃႇၸေႇ လူႇတၢၼ်းသင်ႇၶႃႇၸေႇၼႆႉ ႁဝ်းတေလူႇတၢၼ်းယူႇတႃႇသေႇ ၵေႃႈယွၼ်ႉဝႃႈယင် ယွၼ်ႉဝႃႈသင်ႇၶႃႇၸဝ်ႈၶဝ် ႁဝ်းပၢင်းမႃးၼႆႉ ႁႃႈပႃး ၼႂ်းၶမ်ႈၼႆႉ ဝၼ်းၼႆႉ ႁဝ်းမႃးႁဵတ်းၵုသူဝ်ႇ ဝၼ်းၶိုၼ်ႈပီမႂ်ႇ ပဵၼ်ဝၼ်းပီမႂ်ႇမိူင်း ပီမႂ်ႇထႆး ပီမႂ်ႇတႆး ပီမႂ်ႇၵူႈၽႃႇသႃႇ။ ဝၼ်းၼႆႉပဵၼ်ဝၼ်းၽယႃးဝၼ်း ၽႂ်လႆႈႁဵတ်းၵၢၼ်လီၵုသူဝ်ႇၼႂ်းဝၼ်းၼႆႉ လီတင်းပီ မီးတူၵ်းတႅမ်ႇ ၼေႃႈ။ ပေႃးၼႆ ႁဝ်းတေႁဵတ်းၵုသူဝ်ႇၵၼ်တႄႉတႄႉဝႃႈဝႃႈ ၵုသူဝ်ႇၵေႃႈႁႂ်ႈမၼ်းလႆႈ သႆႈၵေႃႈႁႂ်ႈမၼ်းတဵမ်ၼႃႇ ၼၼ်ႉၼွင်ႉဢူးႁွမ်ၼႃႇ။ မႄႈသႃႇ ၶူပ်ႇယဝ်ႉၵႃႈ ပႆႇၶူပ်ႇ ၵိုတ်းထႅင်ႈၵႃႈႁိုဝ် သွင်ၵႃႈသၢမ် သွင် ၶႂ်ႈပဵၼ်ၸဝ်ႈတႃႇၼ ၵၢပ်ႈလူႇသင်ႇၶႃႇၸဝ်ႈႁႃႈပႃး ဢဝ်ပဵၼ်ၵဝ်ႉပဵၼ်ငဝ်ႈ ၼိုင်ႈပႃး 1,000 ၵိုတ်းထႅင်ႈသွင်ၸဝ်ႈတႃႇၼ ၵိုတ်းထႅင်ႈ 2,000 ၽႂ်ၶႂ်ႈပဵၼ်ၸဝ်ႈတႃႇၼၽွင်ႈ လႄႇပႅတ်ႈတၢင်းမႄႈဢူးႁွမ်ၼႆႉ ၼွင်ႉဢူးႁွမ် ၵႃႈႁိုဝ် 2,000 သႃႇထု မႄႈသႃႇ ၵႃႈႁိုဝ် 3,000 သႃႇ မႅၵ်ႉၵၢၼ်ႇႁဝ်းဢဵတ်း ႁပ်ႉပွၼ်းၵွၼ်ႇၼေႃႈ။ လၢႆမူင်းဢႃႈ လၢႆမူင်း 7 မူင်းၵၼ် 8 မူင်းယဝ်ႉၼေႃႈ။ ဢိၸိတင်ႇ ပတိတင်ႇ တုမ်ႁင်ႇ ၶိပင်ႇ ၶိပမေႇဝ သမိၸ်ႉၸၼ်ႇတု သပ်ႉပေႇ ပူႇရဵၼ်ႇတု သင်ႇၵပႃႇ ၸၼ်ႇတေႃး ပၼရသေႃး ယထႃႇ မၼိ ၸေႃးတိရသေႃး ယထႃႇ။ မိူဝ်ႈတၼ်းဝၼ်းလီ မိူဝ်ႈၼႆႉ ၸင်ႇပဵၼ်ဝၼ်းလီ ဝၼ်းတွတ်ႈဝၼ်းမျၢတ်ႈ တၵႃႇႁဝ်းၵဝ် လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈတီႈၼႆႈ ၼႂ်းတၵႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် လီဢွၼ်တွၼ်းသေၵဝ်ႇ မၵ်းမုၼ်းတုၼ်းတဝ်ႉ ယူႇလီၵိၼ်ဝၢၼ် ၵတ်းယဵၼ်သမ်ႉသႃႇ ၼႃႇၽေးၵၢင်ႈလၼ်ႇၵၢင်ႈ တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းလီသႅၼ်ပိူၼ်ႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသႅၼ်ပိူၼ်ႈ မင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ်သေ ၵႂႃႇႁႂ်ႈၵိူတ်ႇထူပ်းႁူပ်ႉၺႃး သႃႇ ပဵၼ်ၸဝ်ႈၵူႈၸၢတ်ႈၵူႈပၢၼ် ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ဢၵျူဝ်းၵိယႃႇ ငမ်းပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သၵ်းၵၢၼ်းလႄႈ တၼ်းၼိပ်ႉပႃႇၼ ပိတ်ႉသယေႃး ႁေႃးတု။ ဢၢဝ်ႈ ၵမ်းၼႆႉ ၽႂ်တႃဢမ်ႇလီ ၽႂ်ႁူဝ်ၸႂ်ဢမ်ႇလီ ၼႄႇ။ ႁဝ်းတေသႂ်ႇတႃသႂ်ႇၸႂ် ထႅင်ႈသူႇၼိုင်ႈယဝ်ႉၼႆၶႃႈၼေႃႈ။ ဢဝ်ထူင်ပႃးမႃးလူး။ ဢၼ်တႄႉတႄႉၼႆႉၼႃႇ ၸဝ်ႈႁဝ်းတေႁႃၸဝ်ႈတႃႇၼမၢၵ်ႇတႃၼႆႉလႆႈယူႇ ၵူၺ်းဝႃႈႁဝ်းႁႂ်ႈၵူႈၵေႃႉလႆႈပဵၼ်ၸဝ်ႈတႃႇၼၸွမ်းၵၼ် ဢဝ်မၢၵ်ႇတႃၽြႃးဢွၵ်ႇမႃး။ ဢၼ်ၸဝ်ႈသၢင်ႇဢိူၺ်း မႃးၸွႆႈၵၼ်ၵဵပ်းၶူဝ်းလူႇၼႃႈ။ ဢဝ်ပိုၼ်ၼၼ်ႉၼႃႇ ပိုၼ်လူင် ပိုၼ်လူင်။ တေလႆႈပဵၼ်ၸဝ်ႈတႃႇၼ မၢၵ်ႇတႃလႄႈ မၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈ မိူၼ်ၵၼ်ၵူႈၵေႃႉၵေႃႉၼႆၶႃႈၼေႃႈ။ ၶႅၼ်းတေႃႈ ႁႂ်ႈတႃႇၵဝ်ၶဝ် ႁူမ်ႈလူႇတၢၼ်းၸွမ်းၵၼ် လႆႈပဵၼ်ၸဝ်ႈတႃႇၼၵၼ်မူတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်မဵတ်ႉငိၼ်း ငိၼ်းလမ် ပဵၼ်မၢၵ်ႇတႃၽြႃးပဵၼ်ၸဝ်ႈ ယင်းပဵၼ်ၼႆတိၵ်း။ မိူဝ်ႈပွႆးပၢၵ်ႇပူၼ်ႉမႃးၼၼ်ႉ ႁဝ်းပဵၼ်ၸဝ်ႈတႃႇၼၵၼ်ႁိုဝ်ၵေႃႈ ၼွင်ႉႁူဝ်ႁွမ် 1500 ၵေႃႈ 2000၊ 2000၊ 1999။ တႄႇဝၼ်းၼႆႉ ႁဝ်းႁႃၸဝ်ႈတႃႇၼ ႁဝ်းႁိုဝ် ႁဝ်းတေႁိမ်ၵၼ်လူႇဢဝ် ၽႂ်မႃးတီႈၼႆႈ ၵူႈၵေႃႉလႆႈပဵၼ်ၸဝ်ႈတႃႇၼမူတ်းၵူႈၵေႃႉၶႃႈၼေႃႈ။ ႁဝ်းတေပဵၼ်ၸဝ်ႈတႃႇၼၽွမ်ႉလဵဝ်ၵၼ် ၸွင်ႇၽွမ်ႉၶႃႈႁိုဝ်။ ႁဝ်းပဵၼ်ၸဝ်ႈတႃႇၼ မၢၵ်ႇတႃၽြႃးပဵၼ်ၸဝ်ႈ လဵဝ်ဝႃႈ မီးလႆႈလူႇတၢၼ်း မီးႁၼ်မၢၵ်ႇတႃ ၼႆႉ မၢၵ်ႇတႃလမ်ၽြႃးပဵၼ်ၸဝ်ႈ ပဵၼ်ႁိၼ်လမ် ပဵၼ်လိၼ် ပိူၼ်ႈႁွင်ႉဝႃႈ ၼိၼ်းလမ်ၼႆႉ မီးတီႈၸဝ်ႈႁဝ်းၼႆႉၶႃႈၼႃႇ ၵဵပ်းဝႆႉၵွၼ်ႇ ၵမ်းၵူဝ်ႁၢႆ ၼေႃႈ။ ၵေႃႈၼႆ ႁဝ်းတေတုင်းဢဝ် လႄႈ လုၵ်ႈသိတ်ႉတပႄးၸဝ်ႈႁဝ်း မီးလႆႈမူတ်း ႁဝ်းမႃးၸွႆႈၵၼ်တုင်းၼႆႉ ပေႃးၸဝ်ႈႁဝ်းပႃးလဵဝ်ၼႆႉ ပဵၼ်လူမ်းထႅင်ႈဝႃႈ ၵၼ်ႁဵတ်းႁိုဝ် ယၢတ်ႇလူမ်းမီးလႆႈၵၼ်မူတ်းၼႆႉ မႃး ၽႂ်သႂ်ႇတၢင်း မွၵ်ႇၸိုဝ်ႈမွၵ်ႇသဵင်မႃး။ ၵူႈလၢဝ် ၵူႈလၢဝ် လူႇတၢၼ်းမႃးၵႃႈႁိုဝ် ႁႃႉ။ ၵူႈလၢဝ် လူႇတၢၼ်းမႃး 60 ဝၢတ်ႇ မႃး ၽႂ်တေတုင်းမႃး တုင်းမႃး။ လူႇမႃးလီလီ လူႇမႃးဝႆးဝႆး မႃး မွၵ်ႇၸိုဝ်ႈမွၵ်ႇသဵင်မႃး ၸိုဝ်ႈဝႃႈႁိုဝ် ၼႃႇ လၵ်ႉၶိၼ်ႇ လူႇတၢၼ်းမႃး 100 ဝၢတ်ႇၼႃႇ သႃႇထုၶႃႈ။ ဢၼ်တၢင်းၼွၵ်ႈ မိူဝ်ႈဝၼ်းလုၵ်ႉၼၼ်ႉၼႃႇ ၸဝ်ႈႁဝ်းဢမ်ႇၸၢင်ႈၶိုၼ်ႈၵႂႃႇၸွမ်းယဝ်ႉဝႃႈ။ လူႇတၢၼ်းမႃးလီလီ ယႃႇႁႂ်ႈပင်းၶပ်ႉၼႃႇ။ မႄႈထဝ်ႈ လူႇတၢၼ်းမႃး 20 ဝၢတ်ႇ ယွၼ်းသႃႇထုၸွမ်းၶႃႈၼႃႇ။ လႆႈၵုသူဝ်ႇမိူၼ်ၵၼ် ႁႂ်ႈမၢၵ်ႇတႃၸႅင်ႈ မၢၵ်ႇႁူဝ်ၸႂ်ၸိုၼ်ႈၸၢင်ႇၼေႃႈ။ ၸိုဝ်ႈဝႃႈႁိုဝ်ၼေႃႈ။ ၵႃႈၸၢမ်ႇၽုၼ်း ၼၢင်းဢုၼ်ႇ လူႇတၢၼ်း 100 ဝၢတ်ႇ။ မႄႈထဝ်ႈၼႆႉ ၸိုဝ်ႈဝႃႈႁိုဝ်ၵေႃႈဢမ်ႇႁူႉ လူႇတၢၼ်း 20 ဝၢတ်ႇ။ မွၵ်ႇၸိုဝ်ႈမၼ်းၼႃႇ။ ပီႈသွၼ်ဢႃႇ ၵႂႃႇတုင်းတၢင်းၼွၵ်ႈပုၼ်ႉလႄႈ။ ၼၢင်းယဵၼ်ႇ လူႇတၢၼ်း မၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈ 100 ဝၢတ်ႇ။ မႄႈၸိုဝ်ႈသင်ၵေႃႈ လုင်းယဵၼ်း ပႃႈယဵၼ်ႇ လူႇတၢၼ်းမႃး 20 ဝၢတ်ႇ။ မႄႈၼၢင်းမူၺ် 100၊ ပႃႈယုၼ်ႉ 100၊ ပီႈၸၢႆး ဝိၸေႇယ 120 ဝၢတ်ႇ။ မႄႈဢွၵ်ႇ ၼၢင်းယဵၼ်ႇ 100 ဝၢတ်ႇ တင်းႁေႃတင်းငိုၼ်း။ ပီႈၸၢႆး ၸၢႆးၸေႃႇ 20 ဝၢတ်ႇ တင်းႁေႃတင်းငိုၼ်း။ မႄႈထဝ်ႈ ၼေႃႈ 20 ဝၢတ်ႇ ဢၼ်ၼႆႉထႅင်ႈ 100။ လဵဝ်ၵွၼ်ႇ ၼၢင်းသူၺ်ႇ ထႅင်ႈ 100 ဝၢတ်ႇၼေႃႈ။ တၵႃႇၶဝ် ၶဝ်ႈမႃးလူႇလႆႈၶႃႈၼေႃႈ၊ လုၵ်ႉမႃးလူႇလႆႈၼေႃႈ၊ ၸဝ်ႈႁဝ်းဢမ်ႇၸၢင်ႈဢွၵ်ႇၵႂႃႇ။ ပႃႈၵူႇ 50 ဝၢတ်ႇ တင်းႁေႃတင်းငိုၼ်း။ ပီႈၸၢႆးၸိုဝ်ႈဝႃႈ ၸၢႆးသေႃးယႃႉ ၼၢင်းသီၼူၼ်း လူႇတၢၼ်းမႃး 100 ဝၢတ်ႇ။ ပႃႈၼူၼ်း လူႇတၢၼ်း တင်းႁေႃတင်းငိုၼ်း 100 ဝၢတ်ႇ။ လူႇတၢၼ်း မၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈ ႁူဝ်ၸႂ်တေလႆႈၸိုၼ်ႈၸၢင်ႇ ၸိုဝ်ႈဝႃႈႁိုဝ် ၸၢႆးၵႃလိၼ်ႇ ၼၢင်းၽီ လူႇတၢၼ်းမႃး ၵႃႈႁိုဝ် ႁွင်ႉၵႃႈ 50 ဝၢတ်ႇၼေႃႈ။ ၸၢႆးယွတ်ႈ ၼၢင်းၶမ်း 20 ဝၢတ်ႇ 120။ ၸၢႆးသူၺ်ႇ ၼၢင်းမျႃႉဢူး 60 ဝၢတ်ႇ။ မႄႈလူင် 100 ဝၢတ်ႇ။ ၸၢႆးၶမ်းလႃႉ 50 ဝၢတ်ႇ တင်းႁေႃတင်းငိုၼ်း။ ၸၢႆးမူၼ်း 100 ဝၢတ်ႇ တင်းႁေႃတင်းငိုၼ်း။ ၸၢႆးလၢဝ် ၼၢင်းယုၼ်ႉ တင်းႁေႃတင်းငိုၼ်း 100 ဝၢတ်ႇ။ လူႇတၢၼ်း မၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈ။ ဢဝ် ႁူဝ်ၶႂ်ႈမဝ်းလႄႈဢေႈ။ လုင်းဝၼ်းၼႃႉ ပႃႈဢုင်ႉ လူႇတၢၼ်းမႃး 100 ဝၢတ်ႇ။ မႄႈဢွၵ်ႇ မႄႈထဝ်ႈ ႁႃႉ ဢဵၼ်းတေႃႇ လူႇတၢၼ်းမႃး 20 ဝၢတ်ႇၼေႃႈ။ ဢေးၶိူဝ်း ၼၢင်းလူဝ်ႇ လူႇတၢၼ်းမႃး 50 ဝၢတ်ႇ။ သေၼၼ်ႉ ၼမ်ႉတႃႇ မီးမႃးထႅင်ႈ။ ၸၢႆးလိူၼ် ၼၢင်းလီ ၼၢင်းၵျႃႇ လူႇတၢၼ်း ၼၢင်းၵျႃႇ လူႇတၢၼ်းမႃး 100 ဝၢတ်ႇၼေႃႈ။ မၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈ။ ၸၢႆးယၢင်ႇၵေႃႈ ၸၢႆးပႅတ်ႉလူႇ ၼၢင်းၶမ်းလူႇ လူႇတၢၼ်း 100 ဝၢတ်ႇ။ မႄႈထဝ်ႈ လုင်းလူဝ်ႇ ပႃႈသႃႇ လူႇတၢၼ်း 100 ဝၢတ်ႇ။ လုင်းၸေႃႇ ပႃႈယွၼ်း လူႇတၢၼ်း 100 ဝၢတ်ႇ။ ၼၢင်းၸႃႇ လုင်းမူၼ်း တင်းလုၵ်ႈတင်းလၢၼ် လူႇတၢၼ်း 100 ဝၢတ်ႇ။ ပႃႈဢူး လူႇတၢၼ်းမႃး 20 ဝၢတ်ႇ တင်းႁေႃတင်းငိုၼ်း။ သေၼၼ်ႉ ဢမ်ႇၵႃး မီးမႃးထႅင်ႈ။ ၸၢႆးၵွႆႇ ၼၢင်းမူၺ်ႇ လူႇတၢၼ်းမႃး 100 ဝၢတ်ႇ။ ၸၢႆးလႃႉလူႇ ၼၢင်း တၢင်းႁေႃတၢင်းႁိူၼ်း လူႇတၢၼ်းမႃး 50 ဝၢတ်ႇၵၼ်ၼေႃႈ၊ 100 ဝၢတ်ႇၼေႃႈ။ ၸၢႆးလူႇ လူႇတၢၼ်းမႃး 100 ဝၢတ်ႇ ၶဝ်တင်းႁေႃတင်းႁိူၼ်း ဢၼ်ၼႆႉၵွၼ်ႇ ၸုပ်ႈၼိုင်ႈဢႃႈ။ ၸၢႆးၼေႃႇၶိူဝ်း လူႇတၢၼ်းမႃး 50 ဝၢတ်ႇ ၶဝ်တင်းႁေႃတင်းႁိူၼ်း၊ ၼၢင်းၵွင် လူႇတၢၼ်းမႃး 50 ဝၢတ်ႇ တင်းႁေႃတင်းႁိူၼ်း၊ ၼၢင်းပဵင်း လူႇတၢၼ်းမႃးထႅင်ႈ 20 ဝၢတ်ႇ တင်းႁေႃတင်းႁိူၼ်း သေၼၼ်ႉ ၵေႃႈမီးမႃးထႅင်ႈ။ ၸိူဝ်းဢၼ်လူႇတၢၼ်းလႆႈၼေႃႈ။ ၸၢႆးထုၼ်းလူႇ လူႇတၢၼ်း မၢၵ်ႇႁူဝ်ၸႂ် မၢၵ်ႇတႃ ၽြႃးပဵၼ်ၸဝ်ႈ ထႅင်ႈ 20 ဝၢတ်ႇ။ ၸၢႆးလဝ်ႇသႅင် ၼၢင်းသႅင်ႁွမ် လူႇတၢၼ်းထႅင်ႈ 100 ဝၢတ်ႇ ၶဝ်တင်းႁေႃတင်းႁိူၼ်း။ ၸၢႆးသၢႆမူၼ်း ၶဝ်တင်းႁေႃတင်းႁိူၼ်း လူႇတၢၼ်း 100 ဝၢတ်ႇ။ ဢၼ်ၼႆႉ 20 ဝၢတ်ႇ သမ်ႉပွၵ်ႈၸိုဝ်ႈ။ ၼၢင်းၸၢင်ႇႁွမ် လူႇတၢၼ်းမႃး 20 ဝၢတ်ႇ။ လုင်းဝႃႇၼ ပႃႈဢူဝ်း လူႇတၢၼ်း 100 ဝၢတ်ႇ ယွၼ်းသႃႇထုၶႃႈၼႃႈ။ ၼွင်ႉႁွမ် လူႇတၢၼ်းမႃး 20 ဝၢတ်ႇ။ ႁႃႉ ၼၢင်းၸဵၼ်း သမ်ႉဝႃႈဢၢႆႈလူႇၼႆဝႃႇ လူႇတၢၼ်းမႃးထႅင်ႈ 100 ဝၢတ်ႇ သေၼၼ်ႉဢမ်ႇၵႃး ပီႈၸိင်ႇၼၢႆးယိင်း တင်းႁိူၼ်း လူႇတၢၼ်းမႃး 100 ဝၢတ်ႇ။ ၼွင်ႉလႃႇၽိူဝ်း လူႇတၢၼ်း 200 ဝၢတ်ႇ မႃး 20 ဝၢတ်ႇ။ ပီႈသၢင်ႇၼွင်ႉ ၼၢင်းဢိၼ်ႇ လူႇတၢၼ်း မၢၵ်ႇတႃ ၽြႃးပဵၼ်ၸဝ်ႈ 100 ဝၢတ်ႇ။ လုင်းၼႃႉပႃႈမွၼ်း လူႇတၢၼ်းမႃးထႅင်ႈ 100 ဝၢတ်ႇၼေႃႈ။ ႁႂ်ႈမီးမၢၵ်ႇတူဝ်ႁူဝ်ၸႂ် ႁႂ်ႈၸိုင်ႈၸၢင်ႇၶႃႈၼႃႈ။ သြႃႇၸၢႆးသႅင် ၼၢင်းႁွမ် လူႇတၢၼ်း မၢၵ်ႇတႃ ၽြႃးပဵၼ်ၸဝ်ႈ 100 ဝၢတ်ႇ။ မႄႈဢွၵ်ႇ ၸိုဝ်ႈဝႃႈ ၼၢင်းၶိၼ်ႇ လူႇတၢၼ်း 100 ဝၢတ်ႇ။ ပေႃႈဢွၵ်ႇ ၸိုဝ်ႈဝႃႈ ၸၢႆးၼေႃႇၵမ်း တင်းႁေႃတင်းႁိူၼ်း လူႇတၢၼ်း 100 ဝၢတ်ႇ။ မႄႈဢွၵ်ႇ ႁႃႉ မႄႈဢွၵ်ႇ တၢဝ်းလိူင်ႇ လူႇတၢၼ်း 100 ဝၢတ်ႇ။ ၶႂ်ႈပဵၼ်လုမ်းလဝ်ႈဢေႈ။ ႁႃႉ ၼၢင်းၶမ်းဢိင်ႇ လူႇတၢၼ်းထႅင်ႈ 40 ဝၢတ်ႇ။ ၸၢႆးဢွင်ႇ လူႇတၢၼ်းမႃးထႅင်ႈ 100 ဝၢတ်ႇ ၶဝ်တင်းႁေႃတင်းႁိူၼ်း။ ႁႃႉ ၼၢင်းယုၼ်ႉ ၸၢႆးႁေႃ ၸၢႆး တင်းႁေႃတင်းႁိူၼ်း လူႇတၢၼ်းထႅင်ႈ 20 ဝၢတ်ႇ။ တၢင်းၼွၵ်ႈ ၽႂ်လႆႈမႃးလူႇၵေႃႈ မႃးလူႇႁႂ်ႈၼႃႈ။ မႃးလူႇလီလီ မႃးလူႇမၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈ မၢၵ်ႇတႃ ၽြႃးပဵၼ်ၸဝ်ႈ။ ၸၢႆးၼေႃႇသႅင် ၼွင်ႉၼၢင်းၸိင်ႇ 50 ဝၢတ်ႇ သေၼၼ်ႉၵေႃႈ မီးမႃးထႅင်ႈ။ ဢၼ်ၼၼ်ႉၼႃႇ လူႇတၢၼ်းမႃး 100 ဝၢတ်ႇ ၵေႃႈဢမ်ႇတွင်းလႆႈ ဢဝ်သီႇၵေႃႉၼေႃႈ။ ဢဝ်ၸိုဝ်ႈ ၸၢႆးပေႇတႃႉ ၼၢင်းယိင်း ၶဝ်တင်း ၼၢင်းယေး ၶဝ်တင်းႁေႃတင်းႁိူၼ်း ၼႆၶႃႈၼေႃႈ။ သေၼၼ်ႉဢမ်ႇၵႃး ၸၢႆးဢွမ် ၼၢင်းမွၼ်း ဢွမ်ႇ ဢွင်ႇ ၶဝ်တင်းႁေႃတင်းႁိူၼ်း 50 ဝၢတ်ႇ။ ႁႃႉ ၸၢႆးသူၺ်ႇၽုၼ်း ၶဝ်တင်းႁေႃတင်းႁိူၼ်း 50 ဝၢတ်ႇ ပွၵ်ႈၸိုဝ်ႈလဵဝ်ၵေႃႈ ပေႃးယဝ်ႉၼႃႇ။ ၼိုင်ႈ သွင် သၢမ်။ ၼၢင်းမူၺ် ၶဝ်တင်းႁေႃတင်းႁိူၼ်း 50 ဝၢတ်ႇ။ သႃႇထု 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 ၼႃႈ ၶဝ်ဝၼ်းၵၼ် သႃႇထု။ ပႃႈလၢႆ လူႇသိၼ် လူႇႁူဝ်ၸႂ် ၽြႃးပဵၼ်ၸဝ်ႈ 100 ဝၢတ်ႇ ၶဝ်တင်းႁေႃတင်းႁိူၼ်း။ ၸၢႆးၵေႃႉၼႃႉ ၶဝ်တင်းႁေႃတင်းႁိူၼ်း 40 ဝၢတ်ႇ။ မႄႈထဝ်ႈ ၸၢႆးလဝ်ႈသႅင် ၼၢႆးၼွႆႉ ၶဝ်တင်းႁိူၼ်း လူႇတၢၼ်း 200 ဝၢတ်ႇ။ မႄႈၼၢႆး မႄႈသဢၢင်ႇ လူႇတၢၼ်းမႃး ယူႇမိူင်းၵိုင် လူႇတၢၼ်းမႃး 100 ဝၢတ်ႇၶႃႈ သႃႇထုၶႃႈ။ လူႇတၢၼ်း 100 ဝၢတ်ႇ မႄႈထဝ်ႈသီႇ ႁႃႉ မိူင်းသၢင် ၶဝ်တင်းႁိူၼ်း။ ၸၢႆးသင်ႇသႃႇ ၼၢင်းၶမ်း ၶဝ်တင်းႁေႃတင်းႁိူၼ်း 100 ဝၢတ်ႇ။ လူႇတၢၼ်း 100 ဝၢတ်ႇ။ ၸၢႆးဢွင်ႇထုၼ်း ၼၢင်းလၢင်ႉ ၼၢင်းၽူၼ် လူႇတၢၼ်း ၶဝ်တင်းႁေႃတင်းႁိူၼ်း 100 ဝၢတ်ႇ။ ႁူဝ်ၶႂ်ႈမဝ်းလႅဝ်ၼႃႇဝႄႈ။ လူႇတၢၼ်း 100 ဝၢတ်ႇ။ တေပဵၼ်လူမ်းယဝ်ႉ။ လုင်းၽဵဝ်ႇ ၸၢႆးၵိၼ်ႇ ၼၢင်းႁၢၼ် လူႇတၢၼ်း 100 ဝၢတ်ႇ။ 100 ဝၢတ်ႇ။ ၸၢႆးၽဵဝ်ႇ ၼၢင်းသၢမ် လုင်းၼၼ်ႉတေႃႇ ပႃႈလူႇ လူႇတၢၼ်း 100 ဝၢတ်ႇ။ မီးတင်းမၢၵ်ႇပူင်ႇၼႃႇ တူၺ်းလုၵ်ႈ လွႆးမူင်ႇမူင်ႇမူင်ႇလူင် တၢင်းၼိူဝ်။ ၸၢႆးဢူး ၼၢင်းၼူၼ်း ၸၢႆးသၢင်ႇယွႆႉ ၼၢင်းသႅင်ႁိူင်း လူႇတၢၼ်းထႅင်ႈ 100 ဝၢတ်ႇ သေၼၼ်ႉဢမ်ႇၵႃး ၸၢႆးလိူၼ် ၼၢင်းၵီႇ ၸၢႆးၼူၵ်ႉ ၵၢၼ်းၵၢၼ်း ၶဝ်လူႇတၢၼ်းမႃး 60 ဝၢတ်ႇ။ ၸၢႆးဝၼ်း ၼၢင်းၽူၼ် လူႇတၢၼ်း 100 ဝၢတ်ႇ။ ၸၢႆးၶိူဝ်းလီ ၸၢႆးၶိူဝ်းလႅင်း ၼႃႇ ၵေႃႈၼၼ်ႉၼႃႇ လူႇတၢၼ်း လူႇတၢၼ်း ႁိူၼ်းၶဝ် 100 ဝၢတ်ႇ။ ၸၢႆးသူၺ်ႇလီ ၼၢင်းမူၺ် ၼုမ်ႇၶဝ်တင်း ၸိုဝ်ႈဝႃႈ 100 ဝၢတ်ႇ။ ၸၢႆးၼွင်ႉလိူၼ် လူႇတၢၼ်း 100 ဝၢတ်ႇ။ ၼၢင်းၶမ်းမိၼ်း ၸၢႆးသၢင်ႇပီး လူႇတၢၼ်း 100 ဝၢတ်ႇ။ လုင်းလႅင်း ၼၢင်းမွၼ်းႁွမ် ၸၢႆးလဝ်ႇလႅင်း လူႇတၢၼ်း 100 ဝၢတ်ႇ။ ၼၢင်းသူၺ်ႇ ၼႃႇ ၼၢင်းၼီႉ လူႇတၢၼ်း 100 ဝၢတ်ႇ ၶဝ်တင်းႁေႃတင်းႁိူၼ်း။ ၸၢႆးသႅင် ၼၢင်းတူၺ်း လူႇတၢၼ်း 20 ဝၢတ်ႇ ၶဝ်တင်းႁေႃတင်းႁိူၼ်း သေၼၼ်ႉၼႃႇ ၵေႃႈမီးမႃးထႅင်ႈ။ ႁႃႉ ၸၢႆးၼေႃႇ ၶဝ်တင်းႁေႃတင်းႁိူၼ်း လူႇတၢၼ်း 100 ဝၢတ်ႇ။ ၸၢႆးၼၼ်ႇတီႇ ၼၢင်းသိုဝ်ႉ ၶဝ်တင်းႁိူၼ်း။ ၼၢင်းသႅင်ဝၼ်း လူႇတၢၼ်း 20 ဝၢတ်ႇ။ ၼၢင်းဝႃႇ ၶဝ်တင်းႁိူၼ်း ၼၢင်းဝႃႇ ၸၢႆးၶွင် ၶဝ်တင်းႁိူၼ်း။ ၸၢႆးၼေႃႇ ၼၢင်းသႅင်ႁေႃ လူႇတၢၼ်း 100 ဝၢတ်ႇၼေႃႈ။ မၢၵ်ႇတႃၽြႃးပဵၼ်ၸဝ်ႈ မၢၵ်ႇႁူဝ်ၸႂ်ၽြႃးပဵၼ်ၸဝ်ႈ ၵမ်းတိၵ်းပိတ်းယဝ်ႉၼႃႇ။ ၸၢႆးသၢင်ႇသိင်ႇ ၼၢင်းၼုမ်ႇ ၶဝ်တင်းႁိူၼ်း။ ၼၢင်းလႄႇ ၼၢင်းဢွၼ် လူႇတၢၼ်း။ လုၵ်ႈၵေးသီး လူႇတၢၼ်း 100 ဝၢတ်ႇ ၵပ်း 20 ဝၢတ်ႇ ႁင်းၽႂ်ၵေႃႈ ဢမ်ႇႁူႉၼႃႇ။ လူႇတၢၼ်း 100 ဝၢတ်ႇ ၸၢႆးသႅင်မိူင်း ၼၢင်းလီ ၼၢင်းလူႇၶိူဝ်း ၼၢင်းၶႃႈတၢင်း မူၺ်ၶိူဝ်း လူႇတၢၼ်း 20 ဝၢတ်ႇ။ ၸၢႆးၼေႃႇ ၼၢင်းမွၼ်း ၶႃႈတၢင်းဢိူၼ်း လူႇတၢၼ်း 100 ဝၢတ်ႇ။ ၸၢႆးမူၼ်း ၼၢင်းသႅင်လူင် ၼွင်ႉႁွမ် လူႇတၢၼ်း 20 ဝၢတ်ႇ ၼွင်ႉ ၸၢႆးတူၼ်း ၼၢင်းၶမ်းၵူင် ၶႃႈတၢင်းဢိူၼ်း လူႇ တၢၼ်း ၼၢင်းယီႈ လူႇတၢၼ်း 20 ဝၢတ်ႇ။ တီႈလၢတ်ႈၵေႃႈလၢတ်ႈ ဢိတ်းႁူသမ်ႉလီၼႆႉ။ 100 ဝၢတ်ႇ။ ၸၢႆးၼႃႉ လူႇတၢၼ်း ၶဝ်တင်းဢေႃႈတင်းငိုၼ်း 100 ဝၢတ်ႇ။ ၸၢႆးပၢၼ်းလူႇ ၼၢင်းယွၼ်း ၶဝ်တင်းဢိူၼ်း လူႇတၢၼ်း 200 ဝၢတ်ႇ။ ၼၢင်းၸိင်ႇဢူး ၸၢႆးၸၢမ်ၶမ်း လူႇတၢၼ်း 100 ဝၢတ်ႇ ၶဝ်တင်းဢေႃႈတင်းငိုၼ်း။ ၸၢႆးပီႈၼၢင်းထွၼ်း ၶဝ်တင်းဢိူၼ်း လူႇတၢၼ်း 100 ဝၢတ်ႇ။ ၸၢႆး တဵင်ႈလႆႈ ၶဝ်တင်းဢေႃႈတင်းငိုၼ်း 100 ဝၢတ်ႇ။ တေပိတ်းဢဝ်ယဝ်ႉၼႃႈ တေပိတ်းယဝ်ႉၼႃႈ။ မၢၵ်ႇႁူဝ်ၸႂ်လႄႈ မၢၵ်ႇတႃ ၽြႃးပဵၼ်ၸဝ်ႈ တေပိတ်းၵမ်းလီ ယၢမ်းၼမ်ႉၵၼ်ယဝ်ႉၼႆၼေႃႈၼေႃႈ။ လူႇတၢၼ်း 100 ဝၢတ်ႇ။ ၸၢႆးသေႃးယႃႉ ၼၢင်းပူင် ၶဝ်တင်းဢိူၼ်း လူႇတၢၼ်း 200 ဝၢတ်ႇ။ ၸၢႆးသေႃးယႃႉ ၼၢင်းပူင် လူႇတၢၼ်းမႃးထႅင်ႈ 100 ဝၢတ်ႇ။ မႄႈဢွၵ်ႇၸိုဝ်ႈဝႃႈ ၶဝ်တင်းဢိူၼ်း လူႇတၢၼ်း 100 ဝၢတ်ႇ။ ၼၢင်းသိင်ႇယုၼ်း ၶဝ် မႄႈဢွၵ်ႇလႃႉသူၺ်ႇ လူႇတၢၼ်းမႃးထႅင်ႈ 640 ဝၢတ်ႇ ႁႂ်ႈမၢၵ်ႇတူဝ်ႁူဝ်ၸႂ်ၸိုၼ်ႈၸၢင်ႇ ၸိုဝ်ႈဝႃႈႁိုဝ် လဵၵ်ႉ လူႇတၢၼ်းမႃးထႅင်ႈ 40 ဝၢတ်ႇၼေႃႈ ႁႂ်ႈမၢၵ်ႇတူဝ်ႁူဝ်ၸႂ်ၸိုၼ်ႈၸၢင်ႇၶႃႈၼႃႈ။ ဢဝ် တေပိတ်းယဝ်ႉၼေႃႈ။ လုင်းသၢင်ႇဢွင်ႇ ပႃႈသူၺ်ႇယု လူႇတၢၼ်းမႃးထႅင်ႈ 60 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈၼႃႈ။ ပေႃးၶႂ်ႈၶႂ်ႈလူႇၵေႃႈ လူႇမိူဝ်းလိုၼ်းဢဝ်ၼႃႈ။ ဢေႃႈ တၢင်းၼွၵ်ႈမီးယူႇၶႃႈ။ ဢေႃႈ တုင်းၵႂႃႇတၢင်းၼွၵ်ႈၼၼ်ႉၶႃႈၼႃႈ ႁပ်ႉတေယၢင်ႈဢႃႈ။ ႁႂ်ႈလႆႈဝိၼၢတ်ႈၵၢတ်ႈၵၢင် တီႈတူဝ်တီႈၶိင်း တီႈႁိူၼ်းတီႈယေး တီႈဢုတ်ႉၸႃႇပၸ်ႉၸေး ၸိူဝ်းတီႈၵၢၼ်တီႈမႃး ၸိူဝ်းတီႈလူတ်ႉတီႈၵႃး တီႈႁိူၼ်းဢမ်ႇၵႂႃႇတီႈၵေႃႇ မႃးပဵၼ်ၵၼ် ပဵၼ်ယႂ်ႇမႂ်ႇသုင်ၸိူဝ်းၼၼ်ႉ ႁႂ်ႈၸဝ်ႈတႃႇၼၶဝ် လႆႈလူႇလႆႈလူႇလႆႈပွႆႇသေလႄႈ ၸွမ်းၼင်ႇဢၼ်ၸဝ်ႈတႃႇၼၶဝ် သမ်ႉမုင်ႈမွင်းတွင်းတႆႈ သြႃႇသြႃႇ ၵၢၼ်ၵေႃႈ ႁွင်ႉသႂ်ႇ ၶႂ်ႈလႆႈၸိူဝ်းပဵၼ်ပဵၼ် မီးၸီႇဝၸွမ်းသႃႇ ၵေႃႈလႆႈယႅၼ်ႇယၢင်ႇ ၵႄႈသႂ်ႇ ၼိုင်ႈၶၢၼ်း ၸဝ်ႈၸေးၸူးၸိူဝ်းၼၼ်ႉ ငိုၼ်းၶမ်းၵေႃႈ မီးမႃး လူတ်ႉၵႃးၼႆႉၵေႃႈလႆႈ ၸဝ်ႈၶဝ်ႈၼမ်ႉၼႆႉၵေႃႈလႆႈ ၶဝ်ႈၵိၼ်ၶွင်တၢင်းၵႆႉ သင်ၵေႃႈမီး ဢၵႃႇသင်ၼႆႉၵေႃႈမီး ဢေႃးၸႃႇ ဢဝ်ၵၼ်ၼႆႉၵေႃႈ ဝၼ်းတၢင်းမိူဝ်းၼႃႈၼႃႈ ၸဝ်ႈတႃႇၼၶဝ် ၵူႈၵေႃႉၵူႈၵူၼ်း ယႃႇၵိၼ်လိူင်ႇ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 သေလႄႈ ႁဝ်းၵေႃႈလႆႈယူႇၼႂ်းဢႃႇယု ဝၼ်ႇၼ သုၶ ၽလ ပတိၽႃႇၼ ဢၵျူဝ်းလူင်ဢပိူင်ဢပႃး မိူဝ်ႈလႆႈလႆႈထိုင်မႃးပၼ် ၽြႃးပဵၼ်ၸဝ်ႈၶႃႈ ဢၼိယတေႇယ ၸႃႉသေမိူင်းပုသိၸႃႇ ၽိူၼ်ႇမိူင်းမၼ်း တီႈမၼ်းတွင်ႉၶွင် သဵင်ၵွႆးလမ်းယၢမ်းၼၼ်ႉ သင်သမ်ႉဝႃႈ ၸဝ်ႈတႃႇၼၶဝ် သမ်ႉလႆႈၵႂႃႇမီးယူႇတီႈၼၼ်ႈ မၼ်းၸင်ႇပဵၼ်ပဵၼ်သိုၵ်းယဝ်ႉ ဝႃႈၵၼ် တိူင်းမိူင်းၵူႈသွၼ်း 31 ၵူင်း တူၵ်းလူင်းၵႃႈထႃႈ ဢယႃႇတီႈတီႈၵေႃႈမီး ၵူၼ်းၵေႃႈမီး ၵူၼ်းသေတႃႉၵေႃႈ ၵူၼ်းလႆႈၵျူဝ်းတႃႇၼ လႆႈယူႇလႆႈတၢင်းၼႆႉ ၵေႃႈလႆႈၸႅင်ႈထႅင်ႈလူၺ်ႈ သႃႇသၼႃႇၶွင်ၽြႃးပဵၼ်ၸဝ်ႈၼႆႉ ၵႂႃႇသွၼ်ၶိုၼ်းၼွင်ႉသွင်ၵၼ် ၽႂ်ၶႅၼ်ႇၼၢင်းမႄႈ ၸဝ်ႈတႃႇၼၶဝ် ၵူႈၵေႃႉၵူႈၵူၼ်းသေလႄႈ ႁႂ်ႈၸဝ်ႈတႃႇၼၶဝ် ၵေႃႈလႆႈၵၢပ်ႈၵူဝ်လူင်းတူၼ်းမၢၼ်ႇ ပၢၼ်သႅင်ၶမ်း ၽြႃးပဵၼ်ၸဝ်ႈ ၵႅတ်ႇၶဝ်ႈဝႃႈ ထိုင်မိူင်းသႅင်မိူင်းၶမ်း မႃးၼႂ်းၵၢၼ်တီႈၼိုင်ႈတီႈလဵဝ် ယႃႇႁႃႉ ယႃႇႁႃႉ ယႃႇၵႃႇယႃႇၵၢၼ် ႁႂ်ႈမၼ်းၼႃႇ ပႃႇတၼႃႇ တၢင်းသူးတၢင်းယွၼ်း ၸဝ်ႈတႃႇၼၶဝ် ၶႂ်ႈလႆႈၸိူဝ်းပဵၼ်ၵႃႈလီ ၵူႈၵေႃႉၵူႈၵူၼ်း တင်းသဵင်ႈသေ တင်းမူတ်း တႃႇၼိပ်ႉပႃႇၼသ် ပၸ်ႉၸယေႃး ႁေႃးတု ၶႃႈ။ သႃႇထု သႃႇထု။ တီႈၼႆႈ ၸဝ်ႈတႃႇၼၶဝ် မီးလူတ်ႉမီးၵႃး ဝၼ်းထီႉ 16 ၼႆႉ ၸဝ်ႈတႃႇၼၶဝ် ပႃးၵႂႃႇ ဝၼ်းထီႉ 1 ဝၼ်းထီႉ 1 တေႃႇဝၼ်းထီႉ 1 တၢင်းၼႃႈၼႆႉ ၶႃႈ ၸဝ်ႈတႃႇၼၶဝ် ထိုင် ၽႂ်တီႈလူႇတီႈတၢၼ်းၵေႃႈ ၶဝ်ႈမႃးလႆႈယူႇၼႃႈ ၸဝ်ႈၶူးၶဝ်ၵေႃႈ တေ ၸဝ်ႈၶူးၶဝ်ၵေႃႈ တေသူတ်ႇမူၼ်းၵႂႃႇတိၵ်းတိၵ်းၼႆၶႃႈၼေႃႈ။ တၵႃႇၵေႃႉလႂ်မီးတဵၼ်းဝႆႉ ယိပ်းတဵၼ်းဝႆႉၶႃႈ။ တဵၼ်းတီႈပူႇၸေႃႇမိူဝ်ႈၵႆႈ တဵၼ်းမီးၵဵဝ်ႇမီးၶိင်း တဵၼ်းလၢပ်ႈ တဵၼ်းပူႇၸႃႇတႃႇ ယိပ်းဝႆႉ။ ၵမ်းၸဝ်ႈၶူးၶဝ်သူတ်ႇမူၼ်းယဝ်ႉၵေႃႈ တေႃႈၸဝ်ႈၶူးၶဝ်သူတ်ႇမူၼ်းယဝ်ႉၵေႃႈ ၵေႃႈတေတႆႈတဵၼ်း မီးႁူၵ်းၸုတ်ႉဝႃႈ ဢၼ်လႂ်ႁူႉၼၼ်ႉ။ ၵေႃႈမႃးၽွမ်ႉယဝ်ႉၼေႃႈ၊ ႁဝ်းတေဢွၼ်ၵၼ်ဝႆႈၽြႃး၊ ဝႆႈၽြႃးယဝ်ႉ ၵေႃႈတေလႆႈပၢင်းၸဝ်ႈၶူးၶဝ် သူတ်ႇၸရိူၼ်းၽြႃးပုတ်ႉထမုၼ်ႇ၊ လႄႈၵေႃႈ ႁဝ်းၶဝ်ၵေႃႈ တေၽွမ်ႉၸႂ်ၵၼ်တႆႈတဵၼ်း၊ ပေႃးတႆႈတဵၼ်းယဝ်ႉ ႁဝ်းတေလႆႈဢၢပ်ႇၼမ်ႉမၢၵ်ႇၶွၼ်။ ၶၼႃႉႁႄႇတူၼ်တြီး ပိူၼ်ႈၵေႃႈတေႁႄႇတေႃႇၸူဝ်ႈ ႁဝ်းတေဢၢပ်ႇၼမ်ႉမၢၵ်ႇၶွၼ်ၵၼ်ယဝ်ႉ ထူၼ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉ တီႈပီႈဝိၸႆးၼႆႉ တေဢဝ်လႆႈမႃးပဵၼ်သင်ႇၶႃႇၸေႇ လႄႈၵေႃႈ မႄႈသႃႇ လႄႈၵေႃႈ ၼွင်ႉဢူဝ်းႁွမ် ႁႂ်ႈႁၢင်ႈႁႅၼ်းငိုၼ်းဝႆႉၶႃႈၼႃႈ တႃႇတေလူႇတၢၼ်းၼႆၼေႃႈ ဢွၵ်ႇမႃးလူႇၵေႃႉလဵဝ်ၼႆၶႃႈဢေႃႈ။ ၽႂ်တေၶဝ်ႈမႃးလူႇၵေႃႈ သင်ဝႃႈ သင်ၶၸဝ်ႈၶဝ် သူတ်ႇမုၼ်းသေတႃႉၵေႃႈ ၶဝ်ႈမႃးလႆႈယူႇၶႃႈၼႃႈ၊ ၶဝ်ႈလႆႈယူႇၶႃႈၼေႃႈ။ ပီႈသွၼ် ၼႆႉ ၼႆႉ ပႆဢဝ်သွင်ႇသႂ်ႇငိုၼ်းမႃး တၢင်းၼိူဝ် တၢင်းၼိူဝ် ၼေႃႈ။ ၽွမ်ႉၵၼ်ဝႆႈၽြႃးၵွၼ်ႇၶႃႈၼႃႈ။ ဝႆႈၽြႃးၸွမ်းၵၼ်ၵွၼ်ႇ။ ဢိမိၼႃ သၵႃႇရေၼ ပုတ်ႉထင် ဢၽိပူၸယႃႇမ။ ဢိမိၼႃ သၵႃႇရေၼ ထမ်ႇမင် ဢၽိပူၸယႃႇမ။ ဢိမိၼႃ သၵႃႇရေၼ သင်ၶင် ဢၽိပူၸယႃႇမ။ ဢိမိၼႃ သၵႃႇရေၼ ပိတမတၵုၼင် ဢၽိပူၸယႃႇမ။ ဢိမိၼႃ သၵႃႇရေၼ ၶူးဝႃးဢၸႃႇရိယၵုၼင် ဢၽိပူၸယႃႇမ။ ဢရႁင် ပၸ်ၸတင် ယတိတင် ၼမေႃး ပုတ်ႉထႃႇယ ပၸ်ၸဝႃႇ သရၼင် ၵၸ်ၸႃႇမိ။ ဢရႁင် ပၸ်ၸတင် ယတိတင် ၼမေႃး ထမ်ႇမႃႇယ ၼိသဝႃႇ သရၼင် ၵၸ်ၸႃႇမိ။ ဢရႁင် ပၸ်ၸတင် ယတိတင် ၼမေႃး သင်ၶႃႇယ ဢသဝႃႇ သရၼင် ၵၸ်ၸႃႇမိ။ ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ ၼမေႃး တသ်သ ၽၵဝတေႃး သမ်မႃသမ်ပုတ်ထသ်သ။ ၼမေႃး တသ်သ ၽၵဝတေႃး ဢရ သမ်မႃသမ်ပုတ်ထသ်သ။ ပုတ်ထင် သရၼင် ၵၸ်ၸႃမိ။ ထမ်မင် သရၼင် ၵၸ်ၸႃမိ။ သင်ၶင် သရၼင် ၵၸ်ၸႃမိ။ တုတိယမ်ပိ ပုတ်ထင် သရၼင် ၵၸ်ၸႃမိ။ တုတိယမ်ပိ ထမ်မင် သရၼင် ၵၸ်ၸႃမိ။ တုတိ သင် သရၼင် ၵၸ်ၸႃမိ။ တတိယမ်ပိ ပုတ်ထင် သရၼင် ၵၸ်ၸႃမိ။ တတိယမ်ပိ ထမ်မင် သရၼင် ၵၸ်ၸႃမိ။ တတိယမ်ပိ သရၼင် ၵၸ်ၸႃမိ။ ၼမေႃး ဢရႁတေႃး သမ်မႃသမ်ပုတ်ထသ်သ မႁေႇသိၼင်။ ၼမေႃး ဢုတ်တမထမ်မသ်သ သဝႃႇၶႃႇတသ်သေဝ တိတိၶႃ သင်ၶသ်သ ပိရိသုတ်ထသီလတိတိ ၼမေႃး ဢေႃးမတႃယ ထရသ ရတၼတယသ သတုၵင်။ ၼမေႃး ဢေႃးမတႃတိ ထသ်သ ထသ်သ ဝတ်ႉထုတယသ ပိ ၽၽႃဝေၼ ဝိၵတ်ႉၸၼ်တု ဢုပတ်ထဝႃ ၼမေႃးၵႃလႃၼုၽႃဝေၼ သုဝတ်ႉတိ ႁေႃးတု သပ်ႉပတႃ။ ၼမေႃးၵႃလသ်သ တေၸေၼ တေႁေႃးမိ ၸေသဝႃ ရႃႇၸတေႃးဝႃ ၸူရတေႃးဝႃ မၼုသတေႃးဝႃ ဢမၼုသတေႃးဝႃ ဢၵိတေႃးဝႃ ဢုတၵတေႃးဝႃ ပိသႃႇၸတေႃးဝႃ ၵၼုၵတေႃးဝႃ ၵၼ်ႇထၵတေႃးဝႃ ၼၵ်ႉၶတတေႃးဝႃ Saddhammato vā asaddhiṭṭhito vā asappurisato vā caṇḍahatthiassamigagoṇakukkuraahivicchikamaṇisappadīpi acchataracchasūkaramahiṃsayakkharakkhasādīhi nānārogato vā nānāupaddavato vā ārakkhaṃ gaṇhantu. Yaṅkiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi paṇītaṃ etena saccena suvatthi hotu. Khayaṃ virāgaṃ amataṃ paṇītaṃ yadajjhagā sakyamunī samāhito na tena idampi dhamme ratanaṃ paṇītaṃ suvatthi hotu. Yaṃ buddhaseṭṭho parivaṇṇayī suciṃ samādhimānantarikaññamāhu samādhinā tena samo na vijjati idampi dhamme taṃ etena saccena suvatthi hotu. Ye puggalā aṭṭha sataṃ pasatthā cattāri etāni yugāni honti te dakkhiṇeyyā sugatassa sāvakā etesu te ratanaṃ paṇītaṃ etena saccena suvatthi hotu. Ye suppayuttā manasā daḷhena nikkāmino gotamasāsanamhi te pattipattā amataṃ vigayha laddhā mudhā nibbutiṃ saṅghe ratanaṃ paṇītaṃ etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā avirūḷhichandā idampi saṅghe ratanaṃ paṇītaṃ etena saccena suvatthi hotu. Mettañca sabbalokasmiṃ mānasambhāvaye aparimāṇaṃ uddhaṃ adho sambharaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho etaṃ satiṃ adhiṭṭheyya brahmametaṃ māhu diṭṭhiñca anupagamma sīlavā dassanena sampanno kāmesu vineyya gedhaṃ na hi jātu punaretīti. Karaṇīyamettasuttaṃ. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Yandunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ buddhānubhāvena vināsamentu. Yandunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ dhammānubhāvena tu. Yandunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ saṅghānubhāvena vināsamentu. Atthi uṇhissavijayo dhammo loke anuttaro purisadammasārathi. Atthi uṇhissavijayo dhammo loke anuttaro sabbasattahitatthāya taṃ tvaṃ gaṇhāhi devate. Parivajjo rājadaṇḍe khellake vise bhūte akālamaraṇena ca sabbasmā maraṇā mutto ṭhapetvā kālamāritaṃ tasseva ānubhāvena hotu devo sukhī samādhāya dhammaṃ sucaritaṃ care tasseva ānubhāvena hotu devo sukhī sadā. Likkhitaṃ cintitaṃ pūjaṃ dhāraṇaṃ paresaṃ desanaṃ sutvā tassa āyu pavaḍḍhati. Indajātā devajātā brahmajātā mahābrahmajātā isijātā mahāisijātā munijātā mahāmuni ၸတ်ႉတႃႇ မႁႃႇပုရိသ ၸတ်ႉတႃႇ ၸၵ်ႉၵဝတ်ႉတိ ၸတ်ႉတႃႇ မႁႃႇၸၵ်ႉၵဝတ်ႉတိ ၸတ်ႉတႃႇ ပုတ်ႉထ ၸတ်ႉတႃႇ ပၸေႇၵပုတ်ႉထ ၸတ်ႉတႃႇ ဢရႁၼ်ႇတ ၸတ်ႉတႃႇ သပ်ႉပတိ ၸိၸႃႇတရၼ ၸတ်ႉတႃႇ သပ်ႉပလေႃးၵႃ ၸရိယႃႇ ၸတ်ႉတႃႇ သပ်ႉပလေႃးၵႃႇထိပတိ ၺႃႇၼံ ၸတ်ႉတႃႇ ဢေႇတေၼ သၸ်ႉၸဝၸေၼ တုယံ သုဝတ်ႉတိ ႁူၼ်တု တုယံ သႂႃႇႁႃႇယ။ ၼမေႃး ထမ်ႇမသ်သ ၼမေႃး သင်ႇၶသ်သ သယတိထင် ႁူရု ႁူရု သႂႃႇႁႃႇယ။ သၵ်ႉၵတ်ႉတႂႃႇ ပုတ်ႉထရတၼင် ဢူဝ်ႇသထင် ဢုတ်ႉတမင် ဝရင် ႁိတင် ဢေႇဝမၼုသ်သၼင် ပုတ်ႉထ သေႃးထိၼႃႇ ၼသၼ်ႇတု ပတ်ႉတဝႃႇ သပ်ႉပေႇ တုၵ်ႉၶႃႇ ဢုပသမိၼ်ႇတု တေႇ။ သၵ်ႉၵတ်ႉတႂႃႇ ထမ်ႇမရတၼင် ဢူဝ်ႇသထင် ဢုတ်ႉတမင် ဝရင် ပရိလႃႇႁုပသမၼင် တေႇၼ သေႃးထိၼႃႇ ၼသၼ်ႇတု ပတ်ႉတဝႃႇ သပ်ႉပေႇ ၽယႃႇ ဢုပသမိၼ်ႇတု တေႇ။ သၵ်ႉၵတ်ႉတႂႃႇ သင်ႇၶရတၼင် ဢူဝ်ႇသထင် ဢုတ်ႉတမင် ဝရင် ဢႃႇႁုၼေႇယင် ပႃႇႁုၼေႇယင် သင်ႇၶတေႇၸေၼ သေႃးထိၼႃႇ ၼသၼ်ႇတု ပတ်ႉတဝႃႇ သပ်ႉပေႇ ရေႃးၵႃႇ ဢုပတု တေႇ။ ပုတ်ႉထေႃး မင်ႇၵလ သမ်ႇပုတ်ႉထေႃး သမ်ႇပုတ်ႉထေႃး တေႇ ပတုတ်ႉတမေႃး ပုတ်ႉထမင်ႇၵလမႃႇၵမ သပ်ႉပရေႃးၵႃႇ ပမုၸ်ႉၸရေႇ တမေႃး မင်ႇၵလ သမ်ႇပုတ်ႉထေႃး ၵမ်ႇၽီႇရေႃး တုတ်ႉထသေႃး ၸရမႃႇၵမ သပ်ႉပၽယႃႇ ပမုၸ်ႉၸရေႇ သင်ႇၶေႃး မင်ႇၵလ သမ်ႇပုတ်ႉထေႃး ဝရတၵ်ႉၶိၼေႇယေႃး ဢၼုတ်ႉတရေႃး သင်ႇၶမင်ႇၵလမႃႇၵမ ရေႃးၵႃႇ ပမုၸ်ႉၸရေႇ ၼတ်ႉထိ မေႇသရၼင် ဢၺ်ႇၺပုတ်ႉတေႃး မေႇသရၼင် ဝရင် ဢေႇတေၼ သၸ်ႉၸဝၸေၼ ႁေႃးတု တေႇ ၸယမင်ႇၵလင် ၼတ်ႉထိ မေႇ ထမ်ႇမေႃး မေႇသရၼင် ဝရင် ဢေႇတေၼ သၸ်ႉၸဝၸေၼ ႁေႃးတု တေႇ ၸယမင်ႇၵလင် ၼတ်ႉထိ မေႇသရၼင် ဢၺ်ႇၺ သင်ႇၶေႃး မေႇ လင် ဢေႇတေၼ သၸ်ႉၸဝၸေၼ ႁေႃးတု တေႇ ၸယမင်ႇၵလင်။ ၸယၼ်ႇတေႃး ပေႃးထိယႃႇ မူႇလေႇ သၵ်ႉၵႃႇယႃႇၼင်ႇ ၼၼ်ႇတိဝတ်ႉထၼေႃး ဢေႇဝင်ႇ တွင်ႇ ဝိၸယေႃး ႁေႃးႁိ ၸယသူ ၸယမင်ႇၵလေႇ ပလင်ႇၵေႇ သီႇသေႇ ပထဝီႇ ပုၵ်ႉၵလေႇ ဢၽိသေႇၵေႇ သပ်ႉပပုတ်ႉထႃႇၼင်ႇ ဢၵ်ႉၶပတေႃး ပမေႃးတတိ သုၼၵတင်ႇ သုမင်ႇၵလင်ႇ သုပၽႃႇတင်ႇ သုႁုတိတင်ႇ ပေႃးတေႃးၸ သုၺိတင်ႇ ပမ်ႇမၸႃႇရိသု ပတၵ်ႉၶိၼင်ႇ ၵႃႇယၵမ်ႇမင်ႇ ဝႃႇၸႃႇၵမ်ႇမင်ႇ ပတၵ်ႉၶိၼင်ႇ ပတၵ်ႉၶိၼင်ႇ မၼေႃးၵမ်ႇမင်ႇ ပၼိထိတေႇ ပတၵ်ႉၶိၼင်ႇ ပတၵ်ႉၶိၼင်ႇ ၼလပၼ်ႇတတေႇ ပတၵ်ႉၶိတေႇ ပုတ်ႉထေႃး ပုၺ်ႇၺင်ႇ ရၵ်ႉသႃႇ ထမ်ႇမေႃး ထမ်ႇမင်ႇ ရၵ်ႉသႃႇ သင်ႇၶေႃး သင်ႇၶင်ႇ ရၵ်ႉသႃႇ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ တုၵ်ႉၶပတ်ႉတႃႇ ၸ နိတ်ႉတုၵ်ႉၶႃႇ ၽယပတ်ႉတႃႇ ၸ နိတ်ႉၽယႃႇ သုၶပတ်ႉတႃႇ ၸ နိတ်ႉသုၶႃႇ ႁေႃးတု သပ်ႉပေႇ ပိ ပႃႇၼိၼေႃး ဢိတႃႇဝတႃႇ ၸ ဢမ်ႇႁေႇႁိ သမ်ႇပတႃႇ ပုၺ်ႇၺသမ်ႇပတႃႇ သမ်ႇပတိ သိတ်ႉထိယႃႇ ထႃႇၼင်ႇ ထႃႇၼၼ်ႇတု သတ်ႉထႃႇယ သီႇလင်ႇ ရၵ်ႉၶၼ်ႇတု သပ်ႉပတႃႇ ၽဝတႃႇ ပိရတေႃး ၵၸ်ႉၸၼ်ႇတု တေႇဝတႃႇ ၵတႃႇ သပ်ႉပေႇ ပုတ်ႉထႃႇ ပရပတ်ႉထႃႇ ပၸ်ႉၸေႇၵ ပလင်ႇ ဢရႁၼ်ႇတႃႇၼၼ်ႇတ တေႇၸေႇၼ ရၵ်ႉၶင်ႇ ပၼ်ႇထႃႇမိ သပ်ႉပသေႃး ဢရေႃးၵယႃႇ ပရမလႃႇၽ သၼ်ႇတု တိ ပရမင်ႇ ၵလင်ႇ ဝိသႃႇသ ပရမယတိ ပရမင်ႇ သု ၶင်ႇ။ ၽဝတ်ႉတၼ်ႇတရႃႇယေႃး သုၶီ တီႇၶေႃး ၽဝ ဢၽိဝႃႇတၼသီႇလိဿ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ၵမ်းႁဝ်းတေလူႇတၢၼ်း တေလူႇတၢၼ်းယဝ်ႉ။ သင်ဝႃႈလူႇတၢၼ်း သင်ႇၶႃႇ ၸဝ်ႈၶူးၶဝ်ႁႃႈပႃးယဝ်ႉ ၽႂ်တေမႃးမႂ်ႇ ယင်းဢမ်ႇလႆႈၶဝ်ႈမႃးလူႇမႃးတၢၼ်း ႁႂ်ႈၶဝ်ႈမႃးၵွၼ်ႇ။ သင်ဝႃႈလူႇတၢၼ်းၵၼ်မူတ်းယဝ်ႉ ၸဝ်ႈႁဝ်းတေၶိုၼ်ႈပၼ်လင် လႄႈဢၢပ်ႇၼမ်ႉမၢၵ်ႇၶွၼ်ပၼ်။ ပေႃးဢၢပ်ႇၼမ်ႉမၢၵ်ႇၶွၼ်ပၼ်ယဝ်ႉ ႁဝ်းတေဢမ်ႇလႆႈလူႇယဝ်ႉၶႃႈ။ ၵေႃႈယွၼ်ႉဝႃႈ မႄႈဢွၵ်ႇ ပေႃႈဢွၵ်ႇၵေႃႈယင်း ၸဝ်ႈႁဝ်းၵေႃႈယင်း ဢမ်ႇၸၢင်ႈႁဵတ်းႁိုဝ်လႃႇၼေႃႈ။ ပေႃးၼၼ် ပေႃးႁဝ်းလူႇတၢၼ်းတီႈၼႆႈယဝ်ႉၵေႃႈ ၽႂ်ၶႂ်ႈမႃးလူႇတီႈၸဝ်ႈႁဝ်းၵေႃႈ လူႇလႆႈယူႇမိူဝ်ႈလဵဝ်။ ၸဝ်ႈတႃႇၼထီး ၼိုင်ႈတွင် 1,000 ဝၢတ်ႇ ၼိုင်ႈတွင် 1,000 ဝၢတ်ႇ ၼႆႉႁႃႉၶႃႈ။ ၸဝ်ႈႁဝ်း ၵိုတ်းယူႇ 43 ၵွင် 43 သူႇ ၼိုင်ႈသူႇ ၼိုင်ႈတွင် 1,000 ဝၢတ်ႇ ၸဝ်ႈတႃႇၼထီး ၵွင်းမူးၶႃႈၼႃႇ ပွၵ်ႈဝႆႉၵွၼ်ႇၼေႃႈ။ မႄႈသႃႇ ဢွၵ်ႇမႃးၶႃႈ မႄႈသႃႇ မႃးၵၢပ်ႈလူႇ ၼွင်ႉဝူဝ်းႁွမ် မႄႈသႃႇ တႃႇသၢမ်ပႃး ၼွင်ႉဝူဝ်းႁွမ် ၼွင်ႉဝူဝ်းႁွမ်သွင်ပႃး ၽိတ်ႈၵွပ်ႇမႃးတီႈၼႆႈၶႃႈၼႃႇ မႃးၵၢပ်ႈလူႇ ၸဝ်ႈၶူးၶဝ်ၼႆႉၶႃႈ။ ဢေႃႈၶႃႈ တဵၼ်းဢၼ် တဵၼ်းၶျူတ်ႉတဵၼ်းလၢင်းႁဝ်းၶႃႈ လိူဝ်ယူႇထႅင်ႈႁူၵ်းၶျူတ်ႉၵူၺ်းဢေႃႈၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈပူႇၸႃႇၵႂႃႇၵႆႉမိူဝ်ႈလဵဝ်ၼႆႉၼႆၶႃႈၼႃႇ။ ၶိုၼ်း လူဝ်ႇထႅင်ႈႁူၵ်းသုတ်ႉၵူၺ်းယဝ်ႉၶႃႈ ႁူၵ်းသုတ်ႉ။ ယဝ်ႉၵေႃႈ တၢင်းမိူၼ်ၸဝ်ႈၶူးဝၢဝ်းၶႃႈ ၼႆႉၵေႃႈ လိူဝ်ယူႇထႅင်ႈ 39 သူႇၵူၺ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ လူႇတၢၼ်းငိုၼ်း 1,000 ဝၢတ်ႇ တႃႇတေၵႂႃႇသၢင်ႈၵွင်းမူးၼႆၼၼ်ႉၶႃႈၼႃႇ တေလိူဝ်ယူႇထႅင်ႈတႃႇ 39 သူႇၵူၺ်းယဝ်ႉၼႆၶႃႈ။ ယဝ်ႉၵေႃႈ တဵၼ်းၼႆၶႃႈ တဵၼ်းၶျူၵ်ႈတဵၼ်းလၢပ်ႈ ၼိုင်ႈၵူႈ 100 ၼႆၶႃႈ မီးယူႇထႅင်ႈတႃႇႁူၵ်းၸုမ်ႇၵူၺ်းယဝ်ႉၼႆၶႃႈ။ လိူဝ်ယူႇထႅင်ႈႁူၵ်းၸုမ်ႇၵူၺ်းယဝ်ႉၶႃႈ။ ယၢမ်းလဵဝ်မႃးႁပ်ႉယဝ်ႉသေ ၵႂႃႇတႆႈၵႃႈတီႈၵွင်းမူးလႆႈၵမ်းလဵဝ်ၼႆၶႃႈ။ သင်ၸိူဝ်ႉဝႃႈ ယၢမ်းလဵဝ်မႃးၵၼ်တေႃႇယဝ်ႉၼႆၸိုင် ႁဝ်းၶႃႈတေဢွၼ်ၵၼ် 100 ၶႃႈ။ ဢေႃႈ ႁဝ်းၶႃႈ ၵမ်းၼႆႉ တေလႆႈယၢင်ႇၼႆၶႃႈ တေလႆႈလူႇတၢၼ်းယဝ်ႉသေ တေဢၢပ်ႇၼမ်ႉဢႃႇႁၢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၢပ်ႇၼမ်ႉဢႃႇႁၢၼ်ယဝ်ႉၼႆၸိုင် ယဝ်ႉတူဝ်ႈလီငၢမ်းယဝ်ႉ တေဢမ်ႇမီးယဝ်ႉၼႆၶႃႈၼေႃႈ။ ၶတ်းၸႂ်ၶႃႈ လိူဝ်ယူႇထႅင်ႈသီႇၸုမ်ႇၵူၺ်းယဝ်ႉၶႃႈ သီႇၸုမ်ႇ ဢေႃႈ လိူဝ်ထႅင်ႈသၢမ်ၸုမ်ႇၵူၺ်းယဝ်ႉၶႃႈ။ ၵမ်းၼႆႉ ႁပ်ႉပွၼ်းၵွၼ်ႇၶႃႈၼႃႈ၊ ႁပ်ႉပွၼ်းၵွၼ်ႇၼေႃႈ၊ ပေႃးဝႃႈ လိူၵ်ႈတႃႇၸဝ်ႈၶူးၶဝ် ၸွတ်ႇတီႈလႂ် ႁူႉဝႃႈ ၸၵ်းၶဝ်ႈႁႃႉ။ ဢေႃႈၶႃႈ ပေႃႈၽယႃး မႄႈၽယႃးႁဝ်း တင်းမူတ်းတင်းသဵင်ႈၶႃႈ၊ ယၢမ်းလဵဝ် ႁဝ်းၶႃႈ တေဢွၼ်ၵၼ်ၵၼ်တေႃႇ ၽွမ်ႉၵၼ်ယဝ်ႉၼႆၶႃႈ။ ပေႃႈၽယႃး မႄႈၽယႃး ၼႆၶႃႈၼေႃႈ၊ မႃးတင်း တေၵၼ်တေႃႇ ၼႆၶႃႈ။ ၵေႃႉၼိုင်ႈ ၽႂ်မီးၼမ်ႉယၢတ်ႇ ၵႅမ်ယၢတ်ႇၼမ်ႉ ၼမ်ႉမီးၵေႃႈ ယၢတ်ႇၸႂ်ၼိူဝ်ႉ သၸ်ႉၸဢထိထၢၼ်ႁဝ်း ဝၼ်းၼႆႉပဵၼ်ဝၼ်းၽယႃးဝၼ်း ၶေႃႁႂ်ႈလႆႈယူႇလီမီးသုၵ်း ပႃႇသၸၢၵ်ႇတုၵ်ႉသူၵ်ႈရူၵ်ႈၽႆး သပ်ႉပၶေႃးသၼဵတ်ႇၸၼ်ႇလႆႈ ၸိုင်ႇလႆႈၵမ်လင်ႇၵတ်ႉပႆ ပရၵွပ်ႇပႆလူၺ်ႈ ဢႃႇယုပီ ဢႃႇယုဝၼ်း ဢႃႇယုလိူၼ် ဢႃႇယုယၢမ်း လႄႈၵေႃႈ ၶေႃႁႂ်ႈရူၺ်း ရူၺ်း ရူၺ်း ႁဵင်း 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 မိူၼ်ၵၼ်ၵူႈၵူၼ်း။ ယထႃႇ ဝႃႇရိဝႁႃ ပူႇရႃႇ ပရိပူႇရဵၼ်ႇတိ သႃႇၵရံ ဢေႇဝမေႇဝ ဢိတေႃး တိၼင်ႇ ပေႇတၼင်ႇ ဢုပၵပ်ႉပတိ ဢိၸိတင်ႇ ပတိတင်ႇ တုမ်ႁင်ႇ ခိပမေႇဝ သမိၸ်ႉၸတု။ သပ်ႉပေႇ ပူႇရဵၼ်ႇတု သင်ႇၵပႃႇ ၸၼ်ႇတေႃး ပၼ်ႇၼရသေႃး ယထႃႇ မၼိ ၸေႃးတိရသေႃး ယထႃႇ။ ယေႃး ဝိဝတ်ႉၸၼ်ႇတု သပ်ႉပရေႃးၵေႃး ဝိၼသ်ႉသတု မႃႇတေႇ ပဝတ်ႉဝၼ်ႇတရႃႇယေႃး သုၶီႇ တီႇၶႃႇယုၵေႃး ၽဝ ဢၽိဝႃႇ တိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဝၼ်ႇၼေႃး သုၶင်ႇ ပလင်ႇ။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းၵၼ်တေႃႇ ၸဝ်ႈၶူးၶဝ် ၵူႈၸဝ်ႈၵူႈပႃး ႁဝ်းတေဢွၼ်ၵၼ်ဝႃႈ တူၼ်ၶမ်းၸဝ်ႈၶူးဝႃးၵၼ် ၵူႈၵေႃႉၵူႈၵူၼ်းၶႃႈၼႃႈ။ ဢေႃးၵႃႇသ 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 တူၼ်ၶမ်း ၸဝ်ႈၶူးဝႃး ၼႂ်းၵမ်ႇၽြႃးသၢမ်ယိူင်ႈ ၵူဝ်လႆႈပိူင်ႈတီႈၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းဢၢႆႈမူတ်းၸၢင်ႇ ၵူဝ်လႆႈသွင်ၵေႃႉမၢင်ၵူႈဝႆႈ ႁႂ်ႈလႆႈတူၼ်သင်ႇၶႃႇ ပုၼ်ႈၼႃႇၵႂၢမ်းယိူင်း ယိူင်းၵၼ်ႇတေႃးဝႆႈတီႈၶႃႈဢေႃႈ။ ၵႃႇယၵမ်ႇမင်ႇ ဝၸီႇၵမ်ႇမင်ႇ မၼေႃးၵမ်ႇမင်ႇ ဢသၼ်ႇတိၸ တေႃးသင်ႇ ဢသၼ်ႇတိၸ တေႃးသင်ႇ သပ်ႉပင်ႇ တေႃးသင်ႇ ၶမၼ်ႇတုၼေႃး။ သႃႇထု သႃႇထု သႃႇထု။ ၵမ်းၼႆႉၶႃႈၼေႃႈ ၸဝ်ႈတႃႇၼၶီးၵွင်းမူး ၼိုင်ႈၵွင် 1,000 ဝၢတ်ႇ တေလႆႈႁပ်ႉဢဝ်ႁၢင်ႈမိူၼ် ၸဝ်ႈႁဝ်း ၸဝ်ႈၶူးပိၺ်ႇၺႃႇၼၼ်ႇတ ၼိုင်ႈသူႇ ပႅတ်ႈၵေႃႉၵႆႇ တီႈႁေႃတီႈႁိူၼ်း ၵိုတ်းထႅင်ႈသီႇ ႁႃႉ ၵိုတ်းထႅင်ႈ 38 သူႇၶႃႈ။ ၵိုတ်းထႅင်ႈ 38 သူႇၼႆၶႃႈၼေႃႈ။ ဢၼ်ၼႆႉပဵၼ်ႁၢင်ႈမိူၼ်ၸဝ်ႈႁဝ်း ႁဵတ်းပွၵ်ႈႁႅၵ်ႈပွၵ်ႈလဵဝ် လႄႈပွၵ်ႈသုတ်းထၢႆႉ တေႁဵတ်းထႅင်ႈယဝ်ႉ။ သင်ဝႃႈၸဝ်ႈႁဝ်းလူႉႁၢႆတၢႆၵႂႃႇဝႃႈၼႃႇၼႆ တေႁၼ်ထႅင်ႈဝႃႈ ပေႃးဢမ်ႇလႅတ်ႈဢဝ်မိူဝ်ႈလဵဝ် ဢၼ်ၼႆႉၵေႃႈမီးမႃးထႅင်ႈ ပီႈၸၢႆး ၸႂ်ၸမ်လူႇၼၢင်း ၸမ်ႁွမ် လူႇတၢၼ်းမႃးတႅၼ်း 1,000 ဝၢတ်ႇ ၼႆၶႃႈၼေႃႈ။ ပဵၼ်ၸဝ်ႈတႃႇၼတီႈၵွင်းမူး ယွၼ်းသႃႇထုၸွမ်း။ ၸဝ်ႈႁဝ်း ထႅင်ႈ 10 မိၼိတ်ႉၶႃႈ။ ထႅင်ႈ 10 မိၼိတ်ႉ ႁဝ်းတေဢၢပ်ႇၼမ်ႉမၢၵ်ႇၶေႃယဝ်ႉၶႃႈၼႃႈ။ ၽႂ်တေၶဝ်ႈမႃးလူႇ ၶဝ်ႈမႃးလူႇလႆႈဢွၼ်တၢင်းၼႆၶႃႈၼေႃႈ။ ပေႃးထႅင်ႈ 10 မိၼိတ်ႉ ႁဝ်းတေဢၢပ်ႇၼမ်ႉမၢၵ်ႇၶေႃလႄႈ ပွႆးၵေႃႈတေဝၢႆးယဝ်ႉၶႃႈ။ เอาไปจุดเลย เทียนไปจุดบนพระธาตุเลย ၵမ်းၼႆႉ ဢဝ်မႆႉၵမ်ႉၶဝ်ႈမႃးၼႃႈ၊ ဢဝ်မႆႉၵမ်ႉၶဝ်ႈမႃး ႁဝ်းတေလူႇတၢၼ်းမႆႉၵမ်ႉ လႄႈ တေဢၢပ်ႇၼမ်ႉမၢၵ်ႇၶေႃယဝ်ႉ။ တၵႃႇၶဝ် တဵမ်တူဝ်ယင်းလႆႈယဝ်ႉၼႃႈ။ โทรศัพท์ สั่นของเจริญพันหน้าพี่น้องเขา โทรศัพท์ เรื่องไผเอามันก็เก็บไว้ในกล่อง เก็บไว้ในกระเป๋า โทรศัพท์ใส่ในถุงพลาสติกข้างหน้า ฝนหลวงเริ่ม ฝนหลวงเย็นมา เริ่มหลวงแจ่มมี ไปโอกาสก็ หนึ่ง สอง สาม กราบเลย พ่อพญา แม่พญา หนึ่ง สอง สาม สาธุ สาธุ กราบเลย ႁဝ်းတေလႅၼ်ႈဢၢပ်ႇၼမ်ႉမၢၵ်ႇၶေႃပၼ်ၼႃႇ။ ႁိူၺ်း ပယႃႉ ႁဝ်းၶႃႈ ၸႅၵ်ႇၵုသူဝ်ႇၶႃႈ၊ ႁဝ်းၶႃႈ လႆႈယူႇၼႂ်းတၢင်းၼေႃႈ၊ ႁဝ်းၶႃႈ လူဝ်ႇၵုသူဝ်ႇ ႁွတ်ႈပၢၼ်ဝႆႉၼႆႉ သတ်ႉတဝႃႇ ၽီသၢင် သတ်းၵူၼ်းတင်းသဵင်ႈၶႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢင်းပႃႇရမီႇမႃး လႆႈသဵင်ႈၵမ်ႇၽႃႇ တင်းသဵင်ႈတင်းလူင် လႆႈသဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇလႃႇ ၼႂ်းသၵ်ႉၵဝႃႇလႃႇ ဢၼၼ်ႇတသၵ်ႉၵဝႃႇလႃႇ တင်းသဵင်ႈ ၶျၢမ်းၸေႃး ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်တင်းသဵင်ႈ သပ်းတင်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းႁၢႆ ၽီဢိမ်ႇဢမ်ႇလႆႈ ၵူၼ်းဢိမ်ႇဢမ်ႇလႆႈ သတ်ႉတဝႃႇဢိမ်ႇဢမ်ႇလႆႈ ယွၼ်းၽၢၵ်ႇၶႃႈဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝႃႇ တီႈဢသိသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သပ်းတင်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႇၼႆ ထူၼ်ႈတဵမ်တၢၼ်း ၽွၼ်းလီမၼ်းယႂ်ႇၵႂၢင်ႈ တၢင်းမႃးဝႃးယဵၼ်ၵႂႃႇ ပေႃးမီးသၢၵ်ႈၶီႈသူ ၺႃႇတိၵႃႇ ၸိူင်ႉၶိူဝ်း ၽီၵူၼ်းၸိူဝ်းႁူမ်ႈလူၺ်ႈ သၢမ်ပုင်ႇၽြႃးပဵၼ်ၶူင်း ၸွတ်ႇပၼ်လွင်ႈၵူႈလႃႈ ၵႃႇထႃႇၽြႃးသႂ်ႇၺၢၼ်ႇ ယႃႇႁႂ်ႈၸၢတ်ႈမၼ်းၽႂ် ၽွမ်ႉသၢၵ်ႈၽူႈလမ်းလမ်း ၼင်ႇသႂ်တၢင်းမႃးလႆႈတင်းသဵင်ႈ သပ်းတင်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တီႈၶႃႈၼေႃႈ တီႈၶႃႈ တွၼ်ႈၼင်ႇသင်လႆႈ ၸိူဝ်းၶႃႈ တၵႃႇတင်းၼမ် သမ်ႉၵႆႉလႆႈမႃး ၶဝ်ႈတဝ်ႈႁွတ်ႈ ဢွင်ႈတီႈ ဝတ်ႉၼွင်ပိူင် ဝၼ်းမိူဝ်ႈၼႆႉ ႁဝ်းၶႃႈလႆႈယူႇလႆႈတၢၼ်းၸဵမ် ယူႇတၢၼ်းထူၺ်ႈ တင်းမူတ်းတင်းသဵင်ႈသဵင်ႈ ၵႃႈယူႇတၢၼ်းၸဵမ် ၶဝ်ႈၽၵ်းလဵပ်ႈ ၽၵ်းလဵပ်ႈ ဢႃႇႁၢၼ်ၵၢၼ်ၵိၼ်တင်းသဵင်ႈသဵင်ႈ ႁဝ်းၶႃႈလႆႈၵႂႃႇလႆႈမႃးၸဵမ် တီႈႁဝ်းၶႃႈလႆႈဢဝ်လူတ်ႉဢဝ်ၵႃးမႃး ပႆၼႂ်းဢၼ်ၵၼ်ၸွင်ႇတင်းသဵင်ႈသဵင်ႈၵႃႈ ႁဝ်းၶႃႈလႆႈမႃးၶဝ်ႈၼႂ်းႁွင်ႈၼမ်ႉ ၸဵမ်တီႈသရွင်ႇသလႃး တင်းမူတ်းတင်းသဵင်ႈ ႁဝ်းၶႃႈလႆႈၵႂႃႇလႆႈပႆလႆႈဢႄႇလႆႈတႆႈ တင်းမူတ်းတင်းသဵင်ႈ ၸိူဝ်းၼႆႉ ႁဝ်းၶႃႈၵေႃႈလႆႈၽိတ်းၵၢမ်ႇ ဢယၵမ်ႇ ဝၸီႇၵမ်ႇ မၼေႃးၵမ်ႇ 13 10 ပိူင် တင်းမူတ်းတင်းသဵင်ႈ ၸိူဝ်းၼႆႉ ဢပျႅတ်ႈသႅၼ်ၼိုင်ႈၵေႃႈ ၶႃႈယွၼ်းတၢင်း တၢင်းလီသႅၼ်ၼိုင်ႈၼႆႉၵေႃႈ ယွၼ်းႁွတ်ႈၼင်ႇ ထိုင်တူဝ်ထိုင်ၶိင်းသေလႄႈ ၵႃႈၼႆႉၵႂႃႇဝၼ်းတၢင်းမိူဝ်းၼႃႈ ႁဝ်းၶႃႈ တၵႃႇလဵၵ်ႉယႂ်ႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆး ၶိင်းၼၢႆး ပူႇယႃႈ ၸဝ်ႈၶႃႈ တင်းၼမ်ၸမ်ၵႆ ဢမ်ႇဝႃႈ ႁဝ်းၶႃႈ ဢွၼ်ၵၼ်ၵၢၼ်ႇတေႃး ၶူးဝႃးထႅင်ႈၵမ်းၶႃႈဢေႃႈ။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး လႆႈၵၢမ်ႇတြႃးသၢမ်ယိူင်ႈ ၵေႃႈလႆႈပိူင်ႈၽိတ်းၵႂႃႇ ဢထမ်ႇမႃႇ 20 ယိူင်ႈ ၶိူင်ႈၼႂ်းဢဝတ်ႉသႃႇ တူဝ်ၶႃႈသင်ႇၵႂၢမ်းဝၢင်း ၶူပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႇ ဝတ်ႉတၼႃႇၵႂၢမ်းယေႃး ယွၼ်းတၢၼ်ႇတေႃးဝႆႈတီႈၶႃႈဢေႃႈ။ သႅၼ်ပဵၼ်ၵႂၢမ်းလီ ၵႂၢမ်းၵေႃႇၸမ်ႉမႅၼ်ႈ မီးပေႃႈပၺ်ႇၺႃႇ မႄႈပၺ်ႇၺႃႇ ၸွမ်းလွင်ႈၸိုင်ႈငဝ်း သေၼၼ်ႉ ၼင်ႇတႃႇၵၢၼ်မႃးတၢင်း ပေႃႈဢွၵ်ႇမႄႈဢွၵ်ႇ တၵႃႇသတ်ႉထႃး ၵူႈတီႈၵူႈတၢင်း မႄႈႁွင်ႈသွၼ် လမ်းၽူးလမ်းပၢင်း ၵဵင်းမႆႇ ၵဵင်းႁၢႆး တၢင်းၶူင်ႇယႅင်း တၢင်းမႄႈလိမ်း တၢင်းလွႆလေႃႇ တၢင်းမႄႈၸႅမ်ႇ လႆႈႁွတ်ႈလႅဝ်မႃး လုၵ်ႉတီႈၵႆ ပႆတီႈယၢဝ်းမႃး မႃးႁွတ်ႈမႃးထိုင် ပွႆးသွၼ်းၼၢမ်ႇ ပွႆးတၢင်ႇတေႃး ၸဝ်ႈႁဝ်း ပီ 2569 ဝႃႇ ၵမ်းတီႈၸွမ်းၼွင်ပိုင်ႈ တီႈၼႆႈ ဢဝ်ၼႆႉ ပၵႃႇဝတ်ႉတႃႇ မိူဝ်းၼႃႈ ႁႂ်ႈတၵႃႇ ပေႃႈပၺ်ႇၺႃႇ မႄႈပၺ်ႇၺႃႇ တၵႃႇသတ်ႉထႃးၶဝ် ၵူႈၵေႃႉၵူႈၵူၼ်း ၵူႈၵူၼ်းၵူႈၼၢင်း ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇပိ တင်းလင်ၵၢင် တၢင်းၸဵပ်းယႃႈလႆႈ တၢင်းၵႆယႃႈမီး တၢင်းလီသဵၼ်ႈပိူၼ်ႈၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသဵၼ်ႈပိူၼ်ႈ မႅင်ႇၵလႃႇမီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ် ၽၼ်းလႂ်သေ ၵႆႉၵိူတ်ႇထူပ်းၽူပ်ႉၺႃး သႃႇသၼႃႇၵႂၢမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယူႇလႄႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူၵ်ႈၵႅင်ႈဢပၢၵ်ႇ ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်းပိူင် သပ်ႉပၢၼ်ႇလိူဝ်တၢင်းၼိပ်ႉပၢၼ်ႇၼႃႇ ပိတ်ႉၸယေႃးတု။ သႃႇထု သႃႇထု သႃႇထု။ ဢဝ်ၵႃႈတၵႃႇတမ်းၼမ် ယွၼ်းလႆႈယူႇလီၵိၼ်ဝၢၼ် ႁႂ်ႈလႆႈမီးငိုၼ်းမီးၶမ်းမီးသႅင် ၵူႈၵေႃႉၵူႈၵူၼ်း မီးသိၼ်မီးထမ်းၶႃႈ။ သႃႇထု သႃႇထု သႃႇထု။ ဢဝ်ၵေႃႈၼႆႉ ဢွၵ်ႇၵႂႃႇတၢင်းၼွၵ်ႈ ႁဝ်းတေဢၢပ်ႇၼမ်ႉမၢၵ်ႇသွၼ်ယဝ်ႉၼႃႇ ယွၼ်းၸၢမ်းၵၼ်ယဝ်ႉၼႃႇ။ ၵုၼ်ႇၸႄႇလူတ်ႉၽႂ်တူၵ်းၼႃႇ မႃးဢဝ်တီႈၸဝ်ႈႁဝ်းလႆႈၼႃႇ။ ဢေႃႈ ၵုၼ်ႇၸႄႇလူတ်ႉတူၵ်းၼႆၶႃႈၼေႃႈ မႃးဢဝ်လႆႈၶႃႈ။ ၶႃႈ ၶႃႈ တေဢၢပ်ႇၼမ်ႉမၢၵ်ႇႁွမ် မၢၵ်ႇႁွမ်ယဝ်ႉ မၢၵ်ႇႁွမ်ယဝ်ႉ ၼႆၶႃႈၼေႃႈ။ မီးတၢင်းလႂ်ၵေႃႈမႃး ၼႆၶႃႈၼေႃႈ။ ၶႃႈ တေဢၢပ်ႇၼမ်ႉယဝ်ႉ ၼႆၶႃႈ။ Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgalaṃ. Aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. ၶၢင်ႈလင်မႆႈတွင်ႈ ၶၢင်ႈလင်မႆႈတွင်ႈ။ ၵွပ်ႈ ၶၢင်ႈလင်မႆႈတွင်ႈလူတ်ႉၼႃႇ။ တွင်ႈၵဵပ်းဝႆႉ။ Sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ padakkhiṇaṃ te padakkhiṇā yāva labhantatthe padakkhiṇe. Atthaladdhā sukhitā viruḷhā buddhasāsane arogā sukhitā hontu saha sabbehi ñātibhi. Jayanto bodhiyā mūle sakyānaṃ nandivaḍḍhano evameva jayo hotu jayassu jayamaṅgalaṃ. Aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ padakkhiṇaṃ manokammaṃ padakkhiṇaṃ te padakkhiṇā yāva labhantatthe padakkhiṇe. ตาถอยหน่อย ลูกใครน่ะ เนี่ย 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 เอาลง ลงเนี่ย ไปยืนข้างบนน่ะ เณร เณรน้อย ပဵၵ်ႇလႄႈၶႃႈ ပဵၵ်ႇ တူဝ်ထီးၼေႃႈ လိုမ်းပႆ။